ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇၽႃႈမိူဝ်ႈဝၼ်း ဢမ်ႇတၼ်းပူၼ်ႉယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႇ ၶိတ်းၵူၼ်းၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ သိင်ႇဝႅတ်ႉလွမ်ႉလီ တူဝ်မီးသၢႆၸႂ် ၸင်ႇယူႇလီလွတ်ႈၽေး။ ယႃႇတႅပ်းမႆႉၽဝ်ပႃႇ တႃႇလႆႈလူမ်းမူတ်းသႂ်ၵတ်းယဵၼ်၊ တႃႇႁႂ်ႈလႆႈလွတ်ႈၽေးၶဵၼ်သၽႃႇဝ ႁွမ်ၵၼ်ၽုၵ်ႇတူၼ်ႈမႆႉၼမ်ၼမ်တႃႉ။ မႂ်ႇသုင်ၶႃႈဢေႃႈ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၼႂ်းဝၼ်းမိူဝ်ႈၼႆႉၶိုၼ်းၼႆၶႃႈၼေႃႈ။ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇ ၵူႈၵေႃႉၵူႈတီႈၵူႈတၢင်းၶႃႈၼေႃႈ။ ဝၼ်းမိူဝ်ႈၼႆႉၶႃႈၵေႃႈ မႃးထူပ်းၵၼ်တီႈၼႂ်းတွၼ်ႈလၢႆးၵၢၼ် လႅၵ်ႈလၢႆႈပၼ်တၢင်းႁၼ်ထိုင်လႄႈ ဢုပ်ႇဢူဝ်းၸွမ်း ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇႁဝ်းၼႆၶႃႈၼေႃႈ။ ယွၼ်ႉပိူဝ်ႈ မိူဝ်ႈၼႆႉၵေႃႈပဵၼ်ဝၼ်းပုတ်ႉၶႃႈ ဝၼ်းထီႉ 1 လိူၼ်ဢွၵ်ႇထူဝ်ႇပႃႇ လိူၼ်ထူၼ်ႈ 10 ပီ 2025 ၶႃႈဢေႃႈ။ ပီတႆးႁဝ်းၶႃႈတႄႉၵေႃႈ 2119 ၼီႈ လိူၼ် 11 မႂ်ႇ 10 ၶမ်ႈ တီႈၼႂ်းဝၼ်းပုတ်ႉၼႆၶႃႈၼေႃႈ ၵေႃႈပဵၼ်လၢႆးၵၢၼ် လႅၵ်ႈလၢႆႈဢုပ်ႇဢူဝ်းတၢင်းႁူႉတၢင်းႁၼ်ၼႆၶႃႈ။ ဝၼ်းမိူဝ်ႈၼႆႉၶႃႈၵေႃႈ ပိုတ်ႇသဵၼ်ႈတၢင်းဝႆႉၵႂၢင်ႈၵႂၢင်ႈ ၼင်ႇဝႃႈၶႃႈၼေႃႈ ၵူႈၼင်ႇၵူႈပွၵ်ႈပူၼ်ႉမႃး မိူၼ်ၼင်ႇဢၼ်တီႈပီႈၼွင်ႉႁဝ်းၶႃႈ မႃးထွမ်ႇငိၼ်းဝူင်ႈပူၼ်ႉမႃးၼႆႉသေ ဢမ်ႇတၼ်းလႆႈဢုပ်ႇဢူဝ်း ဢမ်ႇတၼ်းလႆႈတွင်ႈထၢမ်ၼႆၸိုင် မိူဝ်ႈၼႆႉၵေႃႈၶိုၼ်းမႃး တူင်ႉတၵ်ႉမႃးလႆႈထႅင်ႈမိူၼ်ၵၼ်ၼႆၶႃႈၼေႃႈ။ ႁပ်ႉတွၼ်ႈ ၵူႈၵေႃႉၵူႈၵူၼ်းယူႇၼႆၶႃႈ။ ဢမ်ႇဝႃႈတေပဵၼ် ၼႂ်းႁူဝ်ၶေႃႈဢၼ်လႂ် ၼႂ်းလွင်ႈတၢင်းၸိူင်ႉႁိုဝ်ၶႃႈဢေႃႈ ႁဝ်းၶႃႈမႃးပိၼ်ႇပၢႆႇလႅၵ်ႈလၢႆႈၵႂႃႇၸွမ်းၵၼ်ၼႆၶႃႈ။ ယဝ်ႉၵေႃႈ သင်ဝႃႈၶဝ်ႈမႃးထွမ်ႇငိၼ်းပၼ်ႁႅင်းၼႆၸိုင် ယႃႇပေလိုမ်း ၸွႆႈလၢႆႉၸွႆႈသျႄးပၼ်ပႃး ယႃႇၼမ်သေၵမ်းၶႃႈၼေႃႈ။ ၼႆႉၵေႃႈ ၼင်ႇႁိုဝ်တေပဵၼ်ႁႅင်းၸႂ် ယဝ်ႉၵေႃႈ ပုၼ်ႈတႃႇၵူၼ်းတီႈပီႈၼွင်ႉႁဝ်းၶႃႈ ၸိူဝ်းပၼ်ႁႅင်းသေ ဢမ်ႇပႆႇတၼ်းတူၺ်းမႅၼ်ႈႁၼ်မႅၼ်ႈၺႃးၼႆၶႃႈ။ ၼင်ႇႁိုဝ်ပေႃးတေလႆႈတူၺ်းမႅၼ်ႈႁၼ်မႅၼ်ႈၺႃးလႄႈ မႃးထွမ်ႇငိၼ်း မႃးဢုပ်ႇဢူဝ်းၸွမ်းတီႈၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉၶႃႈဢေႃႈ။ ဢေႃႈၶႃႈ ပေႃးၸိူင်ႉၼၼ် တေဢွၼ်ဢဝ်ပီႈၼွင်ႉႁဝ်းၶႃႈ ၵႂႃႇတူင်ႉတၵ်ႉ ႁူဝ်ပဝ်ႈသေၵွၼ်ႇၼႆၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ဝူင်ႈၼႆႉတႄႉၵေႃႈ ႁဝ်းၶႃႈဢမ်ႇမီးၶပ်ႉမၢႆလႅၵ်ႈလၢႆႈၶႃႈၼေႃႈ ၵေႃႈထူပ်းၵၼ်ၼႂ်းဝၼ်းပုတ်ႉၼႆၶႃႈၼေႃႈ။ ၵေႃႈ ၸွမ်းၼင်ႇဝၼ်းပုတ်ႉၵူႈဝၼ်းၼႆႉတႄႉ ပေႃးဝႃႈမၼ်းမီးဢီႈသင်လမ်ႇလွင်ႈ လႄႈၵေႃႈ ႁဝ်းၶႃႈၵေႃႈ တၢမ်ၶတ်းၸႂ်ႁႂ်ႈမၼ်းပဵၼ်ၵႂႃႇၸွမ်းဝၼ်းပုတ်ႉ ဢၼ်ႁဝ်းၶႃႈလႆႈၼတ်ႉၽတ်းၵၼ် ၼတ်ႉဢုပ်ႇဢူဝ်းၵၼ် တေလႆႈ ၼႂ်းဝူင်ႈၼိုင်ႈ ဝူင်ႈၼိုင်ႈၵေႃႈ ႁဝ်းၵေႃႈလႆႈၶႆႈၸႂ် ဝူၼ်ႉႁႃလွင်ႈဢၼ် ၵၢၼ်ယူႇၵိၼ်ၼႆႉသင် ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းၼႆႉသင် ယဝ်ႉၵေႃႈ ဢၼ်တႆးႁဝ်းၶႃႈ ဢၼ်မီးယူႇၼႂ်းမိူင်းထႆးၼႆႉၵေႃႈ တေလႆႈတိတ်းတၢမ်းၸွမ်း ငဝ်းလၢႆးၶွင်မိူင်းထႆး ၵဵဝ်ႇၵပ်းၵၢၼ်မိူင်း ၵၢၼ်ႁႃၵိၼ်လဵင်ႉတွင်ႉ။ ပေႃးဝႃႈၵၢၼ်ႁႃၵိၼ်လဵင်ႉတွင်ႉၼႆႉ မၼ်းၵေႃႈယူႇတီႈၵၢၼ်မိူင်းၶဝ်။ ပေႃးၵၢၼ်မိူင်းၶဝ် ၼိမ်ယဵၼ် ၵတ်းယဵၼ်ၼႆၵေႃႈ ၵူၼ်းမိူင်းႁႃၵိၼ် ဢမ်ႇၵွမ်ႉၵႃႈ ပီႈၼွင်ႉၵူၼ်းထႆးၵူၺ်းၼေႃႈ ႁဝ်းဢၼ်မႃးႁဵတ်းႁႃၵိၼ်ၼႆၵေႃႈ မၼ်းၵေႃႈတေၶႅၼ်း တေလူမ်ၸႂ်ၵႂႃႇၸွမ်း။ ပေႃးဝႃႈမၼ်းသုၵ်ႉယုင်ႈဢူၼ်ႈမေႃးၼႆ မၼ်းၵေႃႈမိူၼ်ၸိူင်ႉမိူင်းႁဝ်း မိူၼ်ၸိူင်ႉမိူင်းမၢၼ်ႈၼၼ်ႉၼေႃႈ။ မၼ်းမီးၶုၼ်ဢၼ်လႂ်ပူၵ်းပွင်တႄႉတႄႉ ယဝ်ႉၵေႃႈ ၽႂ်ၵေႃႈႁိမ်ၵၼ်ပဵၼ်ၶုၼ်ၼေႃႈ။ ႁႂ်ႈၵူၼ်းၶိူဝ်းလဵၵ်ႉၶိူဝ်းဢွၼ်ႇ ၶိူဝ်းယွႆႈၶိူဝ်းယႅမ်ႉၵေႃႈ မၼ်းၵေႃႈႁိမ်ၵၼ်ပဵၼ်ၶုၼ်ၼၼ်ႉၼႃႇ။ ႁဵတ်းႁႂ်ႈၵူၼ်းမိူင်းႁဝ်းၶႃႈ ဢမ်ႇလႆႈလွင်ႈၵတ်းယဵၼ်၊ ႁဵတ်းႁႂ်ႈၵူၼ်းမိူင်းႁဝ်း လႆႈတုၵ်ႉလႆႈယၢၵ်ႈ လႆႈပၢႆႈလႆႈၼီ၊ ႁေႃႁိူၼ်းၸိူၼ်းတၢင်ႇႁဝ်းၵေႃႈ ထုၵ်ႇမၢၵ်ႇမႃးတူၵ်းသႂ်ႇ ပဵၼ်လုၵ်ႈပဵၼ်ၾႆး၊ ဢမ်ႇၼၼ်ၵေႃႈ ထုၵ်ႇၽူႈႁၢႆႉ ၽူႈဢမ်ႇႁၢၼ်ႉၸႂ် ႁႂ်ႈလႆႈၸုတ်ႇၽဝ် ၸိူဝ်းၼႆႉၵေႃႈ မီးတင်းၼမ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ဝၢၼ်ႈၵၢၼ်မိူင်းၼႆႉ မၼ်းႁူမ်ႈမႃး တၵ်းသမ်ႉဝႃႈ ၵၢၼ်ဝၢၼ်ႈၵၢၼ်မိူင်း မိူင်းထႆးၼႆႉ မၼ်းၵဵဝ်ႇၶွင်ႈၵၼ်တင်းႁဝ်း ဢၼ်ဝႃႈၼၼ်ႉ ယႃႇပေလၢတ်ႈလႃးလႃး ဢမ်ႇၵဵဝ်ႇၶွင်ႈ ဢၼ်ဝႃႈၼၼ်ႉ ႁဝ်းၵဵဝ်ႇၶွင်ႈပႃးလွင်ႈတူင်ႉၼိုင်ႁဵတ်းၸွမ်းဝႆႉ။ ၵူၺ်းၵႃႈ ဢၼ်ၶဝ်ႁဵတ်းယူႇၼၼ်ႉ မၼ်းၵေႃႈ တုမ်ႉတိူဝ်ႉထိုင် ၽွၼ်းလီၽွၼ်းၸႃႉ မၼ်းၵေႃႈ မႃးတုမ်ႉတိူဝ်ႉထိုင် ပီႈၼွင်ႉၵူၼ်းမိူင်းထႆး ႁူမ်ႈပႃးတင်းႁဝ်းၼၼ်ႉၼေႃႈ။ ပေႃးပီႈၼွင်ႉၵူၼ်းမိူင်း ပီႈၼွင်ႉၵူၼ်းၸႃႇတိၶဝ် လႆႈႁူပ်ႉထူပ်းလွင်ႈတုၵ်ႉယၢၵ်ႈၶၢၼ်ၸႂ်ၼႆၵေႃႈ ပုတိမိူၼ်ၼင်ႇႁဝ်းၶႃႈၼႆၵေႃႈ တိုၼ်းၺႃးၵိၼ်ၸွမ်းၼၼ်ႉၼေႃႈ။ ႁဝ်းၵေႃႈပဵၼ်ၵူၼ်းၵေႃႉထီႉသၢမ်ၼၼ်ႉၼႃႇ။ ႁဝ်းဢမ်ႇၸႂ်ႈၵေႃႉထီႉၼိုင်ႈ ၵေႃႉထီႉသွင် မၼ်းပဵၼ်ၵေႃႉထီႉသွင် ထီႉသၢမ် လႄႈၵေႃႈ မၼ်းၵေႃႈ ပေႃးဝႃႈၼမ်ႉၼႂ်းတၢင်းၼိူဝ်မၼ်းလႆမႃးၵေႃႈ တၢင်းတႂ်ႈမၼ်းၵေႃႈႁႅင်ႈ။ ပေႃးမိူၼ်ၼင်ႇၶၢဝ်းၽူၼ်ၼႆႉ ပေႃးၼမ်ႉတၢင်းၼိူဝ်မၼ်းမႃးၼႆၵေႃႈ တၢင်းတႂ်ႈမၼ်းၵေႃႈၼွင်းၼၼ်ႉၼႃႇ ထမ်ႇမတႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈလႆႈ ၽႂ်မီးသင်ၼေႃႈ ႁဝ်းၵေႃႈမႃးဢဝ်ၶူၼ်ႉၶႆႈၶွၵ်ႈဢွၵ်ႇမႃး ဢုပ်ႇပိုၵ်ႉသႃႁႃလိုဝ်းၵၼ်ၼေႃႈ မႃးၵွၼ်ႇ မႃးၼႄႉၼမ်းၵၼ် မႃးပၼ်တၢင်းၵၼ် လႄႈၵေႃႈ ယိင်ႈၶႅၼ်းလီၼႃႇၶႃႈၼေႃႈ။ ဢေႃႈၶႃႈ မိူၼ်ၼင်ႇဝႃႈၶႃႈၼေႃႈ ငဝ်းလၢႆး ၵူႈဢၼ်ၵူႈမဵဝ်းၶႃႈၼေႃႈ ဢမ်ႇဝႃႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၢၼ်သိူဝ် ၵၢၼ်ႁႃၵိၼ်လဵင်ႉတွင်ႉၶႃႈၼေႃႈ လွင်ႈၵႂႃႇလွင်ႈမႃး ၵူႈဢၼ်ၵူႈလွင်ႈၶႃႈ။ မိူဝ်ႈၼႆႉတႄႉၵေႃႈ တီႈႁဝ်းၶႃႈသႂ်ႇဝႆႉႁူဝ်ၶေႃႈတႄႉ တေပဵၼ်ၵဵဝ်ႇလူၺ်ႈ ပွႆးဢွၵ်ႇဝႃႇၶႃႈၼေႃႈ။ ၵူၺ်းၵႃႈ ၽႂ်လိူဝ်သေၼၼ်ႉၵေႃႈ ဢုပ်ႇမႃးလႆႈယူႇ လၢႆဢၼ်လၢႆမဵဝ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၸမ်မႃးၶၢဝ်းယဝ်ႉလႄႈ ၶၢဝ်းမၼ်းယဝ်ႉလႄႈ ႁဝ်းၶႃႈၵေႃႈ တေမႃးဢုပ်ႇပႃးဢၼ်ၼႆႉ ဢိတ်းဢွတ်းၼႆၶႃႈ။ ၶႃႈ မိူၼ်ၼင်ႇ ၶၢဝ်းဢွၵ်ႇဝႃႇၼႆႉၵေႃႈ ၶၢဝ်းၵိၼ် ၶၢဝ်းလူႇ ၶၢဝ်းတၢၼ်း ဝၼ်းဢွၵ်ႇဝႃႇၼႆႉ ဝၼ်းဢၼ် ၽြႃးပုတ်ႉထၸဝ်ႈ ၽြႃးပဵၼ်ၸဝ်ႈ ၽြႃးပုတ်ႉထၸဝ်ႈ ဢၼ်လုၵ်ႉတီႈမိူင်းတၢဝ်းၼိုင်ႈၼၼ်ႉၼႆႉၵေႃႈ သၼေႇလူင်းမႃး သၼေႇလူင်းမႃး မိူင်းၵူၼ်းဝၢႆးသေ ၵႂႃႇ ၶျွတ်ႈထမ်းဝုၼ်းပၼ်မႄႈၸဝ်ႈ လႄႈၵေႃႈ ၵႂႃႇထေးသၼႃး ယဝ်ႉၵေႃႈ လႆႈလူင်းမႃးထေးသၼႃး ၼႂ်းဝၼ်းဢွၵ်ႇၽႃႇသႃႇၼႆႉ ဝၼ်းပဵၼ်ၽြႃးပဵၼ်ၸဝ်ႈလူင်းမိူင်းၼႆႉၵေႃႈဝႃႈၼေႃႈ။ ယဝ်ႉၵေႃႈ ပေႃးဝႃႈဝၼ်း ၸင်ႇဝႃႈဝၼ်းထီႉ ဝၼ်းဢွၵ်ႇဝႃႇ ဝၢႆးဝၼ်းသဵင်ဝႃႇ ဢွၵ်ႇဝႃႇတႄႉတႄႉလႄႈ မၼ်းၵေႃႈတေပဵၼ်ဝၼ်းထီႉ 8 ၼၼ်ႉ။ ပေႃးဝႃႈၼႂ်းဝၼ်းထီႉ 7 ၼႆႉ ပဵၼ်ဝၼ်းသုတ်းသဵင်ႈ ၼႂ်းမိူင်းထႆးႁဝ်းၵၼ်ၼေႃႈ။ မိူင်းႁဝ်းတႄႉ မိူင်းတႆးႁဝ်းၵေႃႈ တေပဵၼ်ဝၼ်း မိူင်းထႆးႁဝ်း ၸွမ်းလၢႆးမၢၼ်ႈၼၼ်ႉၼႃႇ မၼ်းၵေႃႈတေပဵၼ်ဝၼ်းထီႉ 6 ဢွၵ်ႇဝႃႇ။ ဝၼ်းထီႉ 7 ၼႆႉၵေႃႈ ပဵၼ်ဝၼ်းၽြႃးလူင်းမႃးတႄႉတႄႉလႄႈ ဢၼ်ႁဝ်းၼပ်ႉႁဝ်းသွၼ်ဝႆႉ ၽြႃးတေလူင်းဝၼ်းထီႉ 7 ၼႆႉ ဝၼ်းထီႉ 8 ဢႃႈ မၼ်းၼၼ်ႉၼႃႇ။ ဢေႃႈၶႃႈ မၼ်းၵေႃႈဝႆႉၼႂ်းၸႂ်ၶွင်ႁဝ်းၼၼ်ႉၼႃႇၼေႃႈ။ တီႈတၢင်းမိူင်းထႆးလႄႈၵေႃႈ သႂ်ႇဝၢတ်ႇထေးပူဝ်းၼႆႉ သႂ်ႇဝၢတ်ႇထေးပူဝ်းၼႆႉ မၼ်းၵေႃႈပဵၼ်လႆႈလွင်းသွမ်း သႂ်ႇသွမ်း သႂ်ႇဝၢတ်ႇပၼ်ၽြႃးပဵၼ်ၸဝ်ႈၼၼ်ႉၼႃႇ မိူဝ်ႈပၢၼ်ၼၼ်ႉဝႃႈ။ ၵွပ်ႈပိူဝ်ႈၼႆ ၵၢၼ်ဢွၵ်ႇဝႃႇၼႆႉ တႆးႁဝ်းၶႃႈတႄႉၵေႃႈပဵၼ် မိူၼ်ၼင်ႇမိူင်းထႆးၼႆႉ ၶဝ်တႄႉ ပေႃးဝႆႉၼၵ်းၵႃႈႁိုဝ်ၼၼ်ႉၼႃႇ ပီႈၼွင်ႉမိူင်း ၵူၼ်းမိူင်းထႆးလႄႈ ၶဝ်ဢဝ်ဝၼ်းၶဝ်ႈဝႃႇၼၼ်ႉ ဝၼ်းသင်ႇၶၸဝ်ႈၶဝ် ထိုဝ်သိၼ် ၼေႃႈ ၶဝ်ႈဝႃႇသႃၼႆႉ ထိုဝ်သိၼ်ၼၼ်ႉ ဝၼ်းၼၼ်ႉ ယူႇတီႈၼႂ်းဝတ်ႉလႄႈၵေႃႈ ယူႇတီႈၼၼ်ႈဝႆႉ ဢမ်ႇၵႂႃႇၼွၼ်းတီႈတၢင်းၼွၵ်ႈ တၢင်းတၢင်ႇဝတ်ႉၵႂႃႇ ႁဝ်းဝႃႈ ၼွၼ်းတီႈၵဝ်ႇတီႈလဵဝ်ၵေႃႈလႆႈ ထိုဝ်သိၼ်တီႈၼၼ်ႈၼၼ်ႉ ဢမ်ႇဢွၵ်ႇဝတ်ႉဢွၵ်ႇဝႃး ဢမ်ႇဢွၵ်ႇ ဢမ်ႇၸႂ်ႈ ဢမ်ႇဢွၵ်ႇၵႂႃႇၼွၼ်းဝႃႈၼေႃႈ ႁဝ်းဝႃႈ ဢေႃႈၶႃႈ ပိူင်မၼ်းၼႆႉ ၵမ်းၼႆႉ ပေႃးဝႃႈ ဢွၵ်ႇၵႂႃႇၼႆ မၼ်းၵေႃႈ မၼ်းမီးၶၵ်ႉတွၼ်ႈမၼ်းယူႇ လမ်ၸမ်ပဵၼ် မီးလမ်ႇလွင်ႈၼႆ ဢွၵ်ႇၵႂႃႇၼႆ မၼ်းၵေႃႈတေလႆႈထွၼ်လႃႇသိၵ်ႉၶႃႇ ၼႆၶႃႈဝႃႈ။ ၸိူင်ႉၼၼ် ပဵၼ်ၸိူင်ႉၼႆၵေႃႈ ၶဝ်ၵေႃႈမီးတၢင်းၽိၼႆးၶွင်ပိူင်မုၼ်ၸဝ်ႈၼႆႉ မၼ်းၵေႃႈမီးၶွင်မၼ်းၼၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ် တႆးႁဝ်းၶႃႈၼႆႉ မၼ်းၵေႃႈထိုဝ်ဝၼ်းဢွၵ်ႇဝႃႇသႃၼႆႉ ပဵၼ်ဝၼ်းယႂ်ႇဝၼ်းလူင် ဝၼ်းလမ်ႇလွင်ႈၶွင်ပုတ်ႉထသႃႇသၼႃႇဝၼ်းၼိုင်ႈ။ ပေႃးပီႈၼွင်ႉထႆးတႄႉ ၶဝ်ၵေႃႈတေဢဝ်ဝၼ်းၶဝ်ႈဝႃႇၼၼ်ႉပဵၼ်ဝၼ်းထိုဝ်သိၼ် ၶဝ်ႈဝႃႇၼၼ်ႉပဵၼ်လၵ်း။ ႁဝ်းသမ်ႉ ဝၼ်းထိုဝ်သိၼ်ၼၼ်ႉတႄႉၵေႃႈပဵၼ် ဢၼ်ၼိုင်ႈၼႆႉ ဢၼ်ၵူၼ်းထဝ်ႈ ၵူၼ်းၵႄႇ ၵူၼ်းဢႃႇယု ဢၼ်တီႈၸႂ်ၶႂ်ႈသၢင်ႈ ၸႂ်ၵတ်းၸႂ်ယဵၼ်ၼၼ်ႉၵေႃႈ လႆႈမႃးထိုဝ်သိၼ်ၸွမ်း သင်ႇၶၸဝ်ႈၶဝ် ၼႂ်းဝၼ်းသိၼ် 8 ၶမ်ႈၼႆႉ လိူၼ်လပ်းလိူၼ်မူၼ်းၼႆႉ လႄႈ ၸိူဝ်းၼၼ်ႉၵေႃႈ မႃးၼွၼ်းဝတ်ႉလႄႈ လႄႈ ထိုဝ်သိၼ်ၸွမ်း။ မၢင်ၵေႃႉၵေႃႈ ယူႇတီႈငဝ်းလၢႆးမၼ်း ယူႇတီႈ မၢင်ၵေႃႉၵေႃႈ မႃးၶိုၼ်ႈဝတ်ႉၶိုၼ်ႈဝႃး ဢဝ်ပဵၼ်သိၼ်ႁႃႈၼႃႇ ပွတ်းၼႂ်ယဝ်ႉၵေႃႈ မိူဝ်းႁိူၼ်း။ မၢင်ၸိူဝ်းၵေႃႈ ဢဝ်ပဵၼ်သိၼ်ပႅတ်ႇ ပေႃးဝၢႆးဝၼ်းယဝ်ႉၵေႃႈ ဢဝ်သိၼ်ပႅတ်ႇ ယဝ်ႉၵေႃႈ မိူဝ်းႁိူၼ်း။ ဢၼ်မၢင်ၸိူဝ်းၵေႃႈ ဢဝ်သိၼ် 10 ပေႃးသိၼ် 10 ၵေႃႈ ၼွၼ်း ဢဝ်တင်းၶိုၼ်း ၵၢင်ၶိုၼ်းၵေႃႈ ဢဝ်သိၼ်ထႅင်ႈႁေၵေႃႈ မိူဝ်ႈလႅင်းမႃး ၸင်ႇမိူဝ်းႁိူၼ်းၼၼ်ႉ။ ဢၼ်ၼၼ်ႉ တႆးႁဝ်းတႄႉ မၼ်းၵေႃႈ မၼ်းမီးတင်းသိၼ်ႁႃႈ သိၼ်ပႅတ်ႇ သိၼ် 10 ၼၼ်ႉၼႃႇ။ ပီႈၼွင်ႉၵူၼ်းထႆးၶဝ်တႄႉၵေႃႈ မိူဝ်ႈလဵဝ်တႄႉ ၵမ်ႈၼမ်တႄႉ မၼ်းၵေႃႈ သိၼ်ႁႃႈၵမ်ႈၼမ် ပေႃးမႃးဝတ်ႉမႃးဝႃးယဝ်ႉ လူႇတၢၼ်းယဝ်ႉၵေႃႈ ႁပ်ႉသိၼ်ႁႃႈယဝ်ႉၵေႃႈ မိူဝ်းၶွင်ၽႂ်မၼ်းၼၼ်ႉ။ ၵမ်းၼႆႉ မၢင်ၸိူဝ်းၵေႃႈ ၵူၼ်းထဝ်ႈ မီးၶၢဝ်းယၢမ်းၼႆႉၵေႃႈ ယူႇထိုင်ဝၢႆးဝၼ်း ဢဝ်သိၼ် ထႅင်ႈသိၼ်ပႅတ်ႇ ၼႃႇ။ ၵေႃႈ ၵမ်ႈၼမ်လႄႈ ပီႈၼွင်ႉတႆးႁဝ်းတႄႉ ပေႃးမႃးတႄႉ မၼ်းၵေႃႈ ၵမ်ႈၼမ်လႄႈ တေဢဝ်ပဵၼ်သိၼ် 10 ၵူၺ်းၼၼ်ႉၼႃႇ။ ၼႂ်းဝႃႇ ၼႂ်းၶၢဝ်းတၢင်း ၼႂ်းဝႃႇၼႆႉ 3 လိူၼ်ၼႆႉ မိူဝ်ႈပေႃးႁဝ်းမႃးတူၺ်း ပီႈၼွင်ႉၵူၼ်းထႆးၼႆတႄႉ ဢၼ်ဢဝ်သိၼ် 10 ၼႆႉ မၼ်းပေႃးမီးဝႃႈ။ ၵမ်ႈၼမ်ၼႆႉ ပီႈၼွင်ႉတႆးႁဝ်းၶႃႈ ဢၼ်မႃးယူႇၸွမ်းလုၵ်ႈၸွမ်းလၢၼ်ၼႆႉ ဢၼ်လုၵ်ႈလၢၼ်မႃးႁဵတ်းၵၢၼ်ၼႂ်းမိူင်းထႆးၸိူဝ်းၼႆႉၼႆႉ မႃးၵေႃႈ ၵူၼ်းထဝ်ႈၵေႃႈ ဢမ်ႇၸၢင်ႈႁဵတ်းသင် ၵေႃႈလႆႈ ၼႂ်းဝႃႇၼႆႉၵေႃႈ ၸွမ်းၼင်ႇႁဝ်းယၢမ်ႈႁဵတ်းယၢမ်ႈပဵၼ်မႃး ၼႂ်းမိူင်းႁဝ်းၼၼ်ႉၼႆႉၵေႃႈ မႃးဢဝ်သိၼ်ဢဝ်ထမ်း။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ မၼ်းမီးလွင်ႈယၢပ်ႇၽိုတ်ႇ မၢင်ၸိူဝ်းယူႇၵႆဝတ်ႉၵႆဝႃးၵေႃႈ ပေႃးလုၵ်ႈလၢၼ်မႃးသူင်ႇၵေႃႈ ဢမ်ႇၸၢင်ႈမႃးၼၼ်ႉၼႃႇၼေႃႈ။ ဢေႃႈၶႃႈ။ ၵႂႃႇတႃႇၵႂႃႇတၢင်း ၸိူဝ်းၼၼ်ႉ မၼ်းယၢပ်ႇၽိုတ်ႇဝႆႉၽွင်ႈ။ ၵူၺ်းၵႃႈ မိူဝ်ႈလဵဝ်တႄႉ ၼႂ်းၵဵင်းမႆႇၼႆႉ ပီႈၼွင်ႉတႆးႁဝ်းၶႃႈ ၶႂ်ႈမီးၵႂႃႇၵူႈဢိူင်ႇ ၵူႈပွၵ်ႉၵူႈဝၢၼ်ႈ။ ယဝ်ႉၵေႃႈ ၼႂ်းၵဵင်းမႆႇၼႆႉ ဝတ်ႉမၼ်းမီးယူႇ 900 ပၢႆ။ ဢေႃႈၶႃႈ။ 900 လင်ပၢႆ။ ၵွပ်ႈပိူဝ်ႈၼၼ်လႄႈ တႃႇတေၵႂႃႇဝတ်ႉၵႂႃႇဝႃးလႄႈၼႆႉ မၼ်းၵေႃႈဢမ်ႇယၢပ်ႇ ၼႂ်းဝဵင်းၼၼ်ႉၼႃႇ။ ႁဝ်းၵေႃႈ တႃႇတေၵႂႃႇဝတ်ႉၼႆႉ မၼ်းၵေႃႈဢမ်ႇယၢပ်ႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ယူႇဝၢၼ်ႈလႂ်ၵေႃႈ ၶိုၼ်ႈဝတ်ႉႁိမ်းၼၼ်ႉ တေႃႈလဵဝ် ဝတ်ႉ ပႅၵ်ႉသမ်ႉဝႃႈ ဝတ်ႉပီႈၼွင်ႉထႆးၼႆႉသေတႃႉၵေႃႈ ပီႈၼွင်ႉတႆးႁဝ်းၵႂႃႇ ၶွၼ်ႈၵႂႃႇတဵမ်ၵၼ်မူတ်းၼေႃႈ။ ၵွပ်ႈပိူဝ်ႈ တၢင်းၽၢႆႇငိူဝ်ႈတႆးၼႆႉ သူင်ၵိၼ်သူင်လူႇ သူင်ႁဵတ်းတႃႇၼ တၢင်းလီၵုသူလ်ၼႆႉၶႃႈ။ ယၢမ်းၼႆႉၵေႃႈ ပဵၼ်သိင်ႇဢၼ်လီငၢမ်း ပုၼ်ႈတႃႇ ပီႈၼွင်ႉတႆးႁဝ်းလႄႈ ဢၼ်ပိူၼ်ႈႁၼ် ဢၼ်ပိူၼ်ႈယွမ်းႁပ်ႉ ဢၼ်ပိူၼ်ႈမၵ်းမၼ်ႈ ၵၢၼ်လီသၢင်ႈ ၵၢၼ်သၢင်ႈၵုသူလ် ၵၢၼ်သၢင်ႈၵုသူလ်ဝုၼ် ၼႃႈမုၼ်ၸိူဝ်းၼႆႉ ပဵၼ်ဢၼ်ပီႈ ဝႃႈဝတ်ႉလႂ်ၼႂ်းမိူင်းထႆး ပိူၼ်ႈၵေႃႈ ၸူမ်းႁပ်ႉၸူမ်းတွၼ်ႈ ဢမ်ႇဝႃႈဝၢၼ်ႈလႂ်ၶူင်ႇလႂ် ပူႇၵၢင်ႉပူႇၵႄႇဝႆႉ ယၢင်ႇၸိူဝ်းပိူၼ်ႈၵေႃႈ ႁၼ်လီၸူမ်းတွၼ်ႈ ယွၼ်ႉပိူဝ်ႈၼၼ်လႄႈ ၼႂ်းဝႃႇတင်း 3 လိူၼ်ၵေႃႈလီၼေႃႈ ၼႂ်းၵၢၼ်ယုမ်ႇယမ်ၼပ်ႉထိုဝ် ၶွင်ပုတ်ႉထသႃႇသၼႃႇ ၶွင်ပီႈၼွင်ႉတႆးႁဝ်းၶႃႈၼၼ်ႉၵေႃႈလီၼႆ ၼၼ်ႉၵေႃႈပဵၼ်မွၵ်ႇၼႃႇၶွင်တႆး ပဵၼ်သၼေႇၼၼ်ႉၼႃႇၼေႃႈ။ ပေႃးဝႃႈ ဢေႃႈၶႃႈ ထႆးၶဝ်ဝႃႈပဵၼ်သၼေႇ ပဵၼ်ၼႆ ပဵၼ်မွၵ်ႇၼႃႇဢၼ်ၼိုင်ႈၼႆ ၶႂ်ႈလၢတ်ႈၼႄ။ ဢေႃႈၶႃႈ ဢေႃႈ ပီႈၼွင်ႉႁဝ်းၶႃႈ ထၢမ်မႃးၶႃႈၼေႃႈ မိူဝ်ႈၵႆႈတႄႉၵေႃႈ လႆႈလၢတ်ႈၵႂႃႇပႃးဢိတ်းၼိုင်ႈယဝ်ႉ လႅပ်ႈတေဢမ်ႇပႆႇတၼ်းငိၼ်းၶႃႈၼေႃႈ။ မႂ်ႇသုင်ၶႃႈ ယူႇၵဵင်းမႆႇ ထွမ်ႇယူႇၶႃႈ ဢွၵ်ႇဝႃႇၼႂ်းမိူင်းထႆးၼႆႉ ဝၼ်းထီႉလႂ်ၼႆဢေႃႈ။ ဝၼ်းထီႉ 7 ၶႃႈ။ ဢေႃႈၶႃႈ။ ဝၼ်းတီႈ ဢၼ်ၼႆႉ ၼႂ်းၶပ်ႉမၢႆၶွင်ဢၼ်တီႈ ဝတ်ႉၶူတဝ်ႈၶႃႈၼေႃႈ တီႈ ဢေႃႈၶႃႈ ဝတ်ႉၶူတဝ်ႈ တီႈဢၼ်ၵေႃလိၵ်ႈလၢႆးၾိင်ႈငႄႈတႆးႁဝ်းၶႃႈ လႆႈပၵ်းလုမ်းပၵ်းႁွင်ႈၵၢၼ် ႁဵတ်းၵၢၼ်ယူႇတီႈၼႂ်းဝတ်ႉၶူတဝ်ႈၼႆႉ ဝၼ်းထီႉ 4 ထီႉ 5 ၼႆႉ ဝၼ်းထီႉ 4 ၼႆႉၵေႃႈ တႄႇဝၼ်းထီႉ 4 ၼႆႉၵေႃႈ ပိူၼ်ႈလႆႈသိုပ်ႇလၢႆးတႃ ၽႂ်ၶႂ်ႈမႃးသိုပ်ႇလၢႆးတႃ မိူၼ် ဝူင်ႈပုၼ်ႉၵေႃႈ လၢတ်ႈၵႂႃႇဝႃႈ ထၢပ်ႈၵၢမ်ႇ ဝႃႈယၢင်ႇၸိူင်ႉၼၼ်ၼေႃႈ။ ဢေႃႈၶႃႈ သိုပ်ႇလၢႆးတႃၼႆႉ ႁဝ်းဝႃႈ ၵႂၢမ်းမၼ်းၸႂ်ႉတၢင်းၼႆႉ သိုပ်ႇလၢႆးတႃၼၼ်ႉ သိုပ်ႇၸတႃႇၼၼ်ႉၼႃႇ သိုပ်ႇၸတႃႇ။ ပေႃးသိုပ်ႇၸတႃႇၼႆ တင်ႈတႄႇ 4 ၸိူင်ႉၼႆ ၽူႈၵူၼ်းႁိူၼ်းႁဝ်း ၶႂ်ႈဢိင်ၼိူဝ်ငဝ်းလၢႆးဢၼ်ၼႆႉလႄႈ မႃးႁဵတ်း မႃးထမ်းဝုၼ်း သိုပ်ႇၸတႃႇတူဝ်ၵဝ်ႇ ၼႆၵေႃႈလႆႈၼၼ်ႉၼႃႇၼေႃႈ။ ၵူၺ်းၵႃႈ ပေႃးဝၼ်းထီႉ 5 မၼ်း ၼၼ်ႉ သိုပ်ႇၸတႃႇလူင် သိုပ်ႇၸတႃႇၶွင်ၸဝ်ႈၶူးဝႃးၼေႃႈ။ ဢၼ်ၼၼ်ႉၵေႃႈ ပိူၼ်ႈၵေႃႈတေမႃးသိုပ်ႇၸတႃႇၸွမ်းၵေႃႈမီးယူႇ။ ဢၼ်ယဝ်ႉၵေႃႈ တေပေႃးဝၢႆးသေ သိုပ်ႇၸတႃႇလူင်ယဝ်ႉၼႆၵေႃႈ တေမီး ဢယၢပ်ႇၼမ်ႉၶွမ်ႈတဝ်ႈ လူႇတၢၼ်း ယဝ်ႉၵႂႃႇ ယဝ်ႉၵေႃႈ ၼႂ်းဢၼ်ၼႆႉ ၼႂ်းဝၼ်းထီႉ တင်ႈတႄႇဝၼ်းထီႉ 4 ဝၼ်းထီႉ 5 ၼႆႉၵေႃႈ ၽၢႆႇၼိုင်ႈၵေႃႈ ႁဝ်းၶႃႈတေမီးၵၢၼ်မႃးသတႅင်းထဝၢႆ ထႆးဝႃႈ ၼႆႉ မၼ်းၵေႃႈ ပိူဝ်ႈၵႂၢမ်းတႆးႁဝ်းမီးၵွၼ်ႇၼေႃႈ ႁဝ်းၵေႃႈတေလႆႈလၢတ်ႈမႃး ထဝၢႆၼႆႉ မႃးလူႇတၢၼ်း တၢင်းၵႃႈတၢင်းဝႅၼ် ႁႂ်ႈမၼ်းပေႃးပဵၼ်ပွႆးပဵၼ်လၢမ်း ပဵၼ်မီးငၢၼ်းၶိုၼ်ႈ ယွၼ်ႉပိူဝ်ႈပဵၼ်ငၢၼ်းၼႆလႄႈ ၼႆႉၵေႃႈတေမီးတၢင်းၸၢတ်ႈတႆးၼေႃႈ တေမီးၸၢတ်ႈတႆး ၶမ်ႈဝၼ်းထီႉ 4 ၼေႃႈ ၶမ်ႈဝၼ်းထီႉ 4 လႄႈ ဝၼ်းထီႉ 5 ၵၢင်ဝၼ်းၼိုင်ႈ လႄႈၵေႃႈ ပေႃးဝႃႈ ဝၼ်းထီႉ 4 ထီႉ 5 ၼႆႉယဝ်ႉၼႆ ဝၼ်းထီႉ 6 ၼႆႉ တေပဵၼ်ဝၼ်းတုမ် ဝၼ်းတုမ်ဢွၵ်ႇဝႃႇ ဝၼ်းၽိတ်ႈၵေႃႈဝႃႈၼေႃႈ ဝၼ်းၽိတ်ႈ ဢေႃႈ ၶႃႈ ၸွမ်းၵႂၢမ်းမၢၼ်ႈၼၼ်ႉၼႃႇ ဝၼ်းတုမ်ဢွၵ်ႇဝႃႇၼၼ်ႉ တေမီးၶဵင်ႇထၢင်ႇပုတ်ႈလႄႈၵေႃႈ မႃးလူႇႁွႆႈမၢၵ်ႇတဝ်ႈမၢၵ်ႇတႅင်ၼေႃႈ ၽူႈၼမ်းမႆႉၸိူဝ်းၼႆႉၵေႃႈ ယူႇတီႈပီႈၼွင်ႉသတ်ႉထႃးၶႃႈ တင်ႈတႄႇ တင်ႈဝၼ်းၼၼ်ႉ မႃးၶၢဝ်းလႂ် မႃးႁွႆႈ မႃးလူႇ မႃးတၢၼ်းၶၢဝ်းလႂ်ၵေႃႈလႆႈၼၼ်ႉ ဝၼ်းထီႉ 6။ ပေႃးဝၼ်းထီႉ 7 ၼႆႉၵေႃႈ ႁဝ်းၶႃႈတေလူႇၶဵင်ႇထၢင်ႇပုတ်ႈ ယဝ်ႉၵေႃႈ လူႇတၢၼ်းၶိုၼ်ႈဝတ်ႉၶိုၼ်ႈဝႃး ယဝ်ႉၵေႃႈ တေယၢတ်ႇၼမ်ႉၶွမ်ႈတဝ်ႈယဝ်ႉၼႆ ပေႃးဝႃႈၵၢင်ၶမ်ႈမႃး ၵၢင်ၶမ်ႈမႃးၼႆႉ ႁဝ်းၶႃႈတေႁႄႇတဵၼ်းႁဵင် လႄႈ တူၼ်ႈပႅၵ်ႇ တူၼ်ႈပႅၵ်ႇ ယဝ်ႉၵေႃႈ ပေႃးႁႄႇယဝ်ႉၼႆၵေႃႈ ၸင်ႇတေမႃးၸုတ်ႇတူၼ်ႈပႅၵ်ႇ။ ၼႂ်းဝၼ်းထီႉ 6 လႄႈ ဝၼ်းထီႉ 7 ၼႆႉၵေႃႈ တေမီးၵၢၼ်ၵႃႈႁွင်ႉၽဵင်းၵႂၢမ်းမိူၼ်ၵၼ်ၼေႃႈ။ တင်းဝၼ်းဢွၵ်ႇဝႃႇၼၼ်ႉ တေမီး ဢေႃႈၶႃႈ တင်ႈတႄႇဝၼ်းထီႉ 6 လႄႈ ဝၼ်းထီႉ 7 ၼၼ်ႉ မၼ်းၵေႃႈ တင်းသွင်ၶမ်ႈၼၼ်ႉ တင်းသွင်ၶမ်ႈၼၼ်ႉၵေႃႈ ဢၼ်ၼၼ်ႉၵေႃႈ တေမီးၵၢၼ်မႃးထဝၢႆ မႃးလူႇ မႃးၸွႆႈလူႇတၢၼ်းပၼ် တၢင်းၵႃႈတၢင်းလႅၼ် မႃးႁွင်ႉၵႂၢမ်းပၼ် ႁႂ်ႈငၢၼ်းဢွၵ်ႇဝႃႇႁဝ်းၶႃႈ လႆႈၵိုၼ်း ယဝ်ႉၵေႃႈ မီးတင်းၼူၵ်ႉတူဝ် လၢႆတီႈလၢႆၸုမ်းၼေႃႈ။ ၸိူင်ႉၼႆ မၼ်းၵေႃႈ မၼ်းလူၺ်ႈၼမ်ႉၸႂ် လူၺ်ႈၸေႇတၼႃႇ ၶွင်ၵုမ်ႇလႂ် ၸုမ်းလႂ် တီႈလႂ်ၼႆ မၼ်းၵေႃႈပဵၼ်ထမ်ႇမၸၢတ်ႈ ၶွင်မိူၼ်ၸိူင်ႉႁဝ်းယူႇမိူင်းတႆးၼၼ်ႉၼႃႇ ပိူၼ်ႈၵႂႃႇၵဝ်ႇႁွမ်း ၵႂႃႇဝၢင်ႇ ၵႂႃႇလူႇ ၵႂႃႇထဝၢႆ ၸိူင်ႉၼႆ။ ဢၼ်ၸိူင်ႉၼႆ ၼႂ်းသွင်ၶိုၼ်းၼႆႉ ၼၼ်ႉၵေႃႈ တေမီးဝၼ်းထီႉ 4 လႄႈ 5 ၼႆႉ မၼ်းၵေႃႈတေမီးႁူင်းထၢၼ်း ႁူင်းထၢၼ်းၼႆႉ ပေႃးဝႃႈ ဢၼ်ၶဝ်မႃးပေႉၸွမ်းၵႂၢမ်းမၢၼ်ႈဝႃႈပဵၼ် ၵၢတ်ႇၼိပ်ႉပၢၼ်ႇ။ ဢေႃႈ ၵၢတ်ႇၼိပ်ႉပၢၼ်ႇ ၶႃႈ ၼၼ်ႉဝႃႈၼၼ်ႉ ၵၢတ်ႇၼိပ်ႉပၢၼ်ႇၼၼ်ႉဝႃႈၼၼ်ႉ တင်ႈသိုဝ်ႉၵိၼ်ၼၼ်ႉၼႃႇ ဢဝ်ၵိၼ်လႆႈ ယိပ်းၵိၼ်လႆႈၼႃႇ ပဵၼ်ဝႃႈ ဢၼ်ၼၼ်ႉ ၶႃႈ ၵၢတ်ႇၼိပ်ႉပၢၼ်ႇၼႃႇ။ ပေႃးတၢင်းထႆးတႄႉၵေႃႈဝႃႈၶဝ် ႁူင်းထၢၼ်းၼႆႉ ႁူင်းထၢၼ်းၼႆႉ ႁူင်းထၢၼ်းၼႆႉၵေႃႈ ႁူင်းဢၼ်တီႈ ႁႂ်ႈထၢၼ်းၼႆႉ တၢင်းၵိၼ်တၢင်းယႅမ်ႉၼႃႇ ၵိၼ်ၼၼ်ႉၼႃႇ။ ၼႆႉ ပေႃးဝႃႈတၢင်းဢၼ်မႃးၼိပ်ႉပၢၼ်ႇသေႇ ဢေႃႈ မႃး ၶႃႈ လႆႈဝႃႈၼိပ်ႉပၢၼ်ႇသေႇၼႃႇ တႆးၵေႃႈပိၼ်ႇဢဝ်တီႈၼၼ်ႈမႃးဝႃႈ ၵၢတ်ႇၼိပ်ႉပၢၼ်ႇ ၵၢတ်ႇၼိပ်ႉပၢၼ်ႇ။ ၼႆႉ တီႈၼႆႈမၼ်းၵေႃႈပဵၼ်ဝႃႈ ႁူင်းထၢၼ်း ႁူင်းထၢၼ်းၼႆႉၼႃႇ ႁူင်းထၢၼ်းၼႆႉၵေႃႈပဵၼ်ႁူင်းၸႃႇၵႃႉ ပဵၼ် ဢေႃႈၶႃႈ ပဵၼ်တီႈၸႃႇၵႃႉ တၢင်းၵိၼ်တၢင်းယႅမ်ႉ ၼမ်ႉတဝ်ႈ မၢၵ်ႇၶဝ်ႈတဝ်ႈၼမ်ႉ တၢင်းၵိၼ်တၢင်းၼၼ်ႉ မၢၵ်ႇမႆႉမၢၵ်ႇတွၵ်ႇတၢင်းၼၼ်ႉၵေႃႈ တင်ႈတႄႇဝၼ်းထီႉ 4 ၼႆႉၵေႃႈ တေမီးၸဝ်ႈတႃႇၼမၼ်းၽွင်ႈ ဢၼ်မႃးႁဵတ်းၸဝ်ႈတႃႇၼ ႁူင်းထၢၼ်းၼႆႉလႄႈ ပိူဝ်ႈတႃႇလဵင်ႉလူၵူၼ်း ဢၼ်မႃးၸွႆႈၵၢၼ်ၸွႆႈငၢၼ်း။ ယဝ်ႉၵေႃႈ ဢၼ်ၼမ်ၼမ်တႄႉၵေႃႈ တေပဵၼ်ဝၼ်းထီႉ 5 ၼေႃႈ ဢေႃႈ ဝၼ်းထီႉ 5 တၢင်းၵၢင်ဝၼ်းၼၼ်ႉၼႃႇ ၵၢင်ဝၼ်းၼႆႉၵေႃႈ တေႃႇထိုင်ပိူၼ်ႈပေႃးၵၢပ်ႈသွမ်းၼၼ်ႉၼႃႇ တႄႇပိူၼ်ႈပေႃးလႆႈလဵင်ႉၽဵၼ်းသင်ႇၶၸဝ်ႈၶဝ်ၼႆႉၵေႃႈ ဝၢႆးသေၼၼ်ႉၵေႃႈ ယၢတ်ႇၼမ်ႉၼႆႉၵေႃႈ ၸိူင်ႉ ပေႃးယဝ်ႉၵေႃႈ တေတႄႇငၢၼ်းဢွၵ်ႇဝႃႇၼၼ်ႉ မၼ်း ဢေႃႈၶႃႈ မၼ်းတုမ်ႉဢွၵ်ႇဝႃႇ ဝၼ်းႁွႆႈမၢၵ်ႇမႆႉမၢၵ်ႇတႅင် ဝၼ်းလူႇတၢၼ်းၶိင်ႇတၢင်ႇပုတ်ႈ မၢၵ်ႇမႆႉမၢၵ်ႇတႅင် ၸိူဝ်းၼၼ်ႉ တေပဵၼ်ဝၼ်းထီႉ 6 ၼေႃႈ။ ပေႃးၵႃႉမႄႈၵႃႉၼႆႉ ပေႃးဝႃႈမႃးၶၢႆၶူဝ်း ဝၼ်းထီႉ 4 ထီႉ 5 ၼႆႉ ပိူၼ်ႈတေပဵၼ်ႁူင်းထၢၼ်းၵႂႃႇ တေပဵၼ်ၵၢၼ်လဵင်ႉလူ တေပဵၼ်ၵၢၼ်ၸႃႇၵႃႉၵႂႃႇၼႃႇ။ ၵွပ်ႈပိူဝ်ႈၼႆ ၶႂ်ႈၽၢၵ်ႇထိုင် ပေႃႈၵႃႉမႄႈၵႃႉၶဝ်ဝႃႈ ဝၼ်းထီႉ 4 ထီႉ 5 ၼႆႉ ပေႃးမႃးၶၢႆလႆႈပႆႇလႆႈၼၼ်ႉၼႃႇၼေႃႈ။ ဢေႃႈ ပေႃးမႃးလူႇတၢၼ်းလႆႈလႆႈ ပေႃးမႃးၸႃႇၵႃႉၸိူဝ်းၼၼ်ႉလႆႈၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ဝၼ်းၼၼ်ႉပဵၼ်ဝၼ်းပိူၼ်ႈၸႃႇၵႃႉၵူၺ်း မၼ်းဢမ်ႇၸႂ်ႈဝၼ်းၶၢႆ။ လႄႈၵေႃႈ ပေႃးဝၼ်းၶၢႆၼႆႉ တေပဵၼ်ဝၼ်းထီႉ 6 ဢၼ်ၼၼ်ႉပဵၼ်ပွႆးဢွၵ်ႇဝႃႇၼႆ။ ဢၼ်ၼၼ်ႉၵေႃႈ မွၵ်ႇထိုင်ပႃး ပေႃႈၵႃႉမႄႈၵႃႉၶဝ် ဢၼ်ၶၢႆတၢင်းၵိၼ်တၢင်းဝႃႈ တၢင်းၶူဝ်းၼုင်ႈတၢင်းဝႆႉ ၸိူဝ်းၼၼ်ႉ ၵူႈသမ်ႇၵူႈပိူင်ၼေႃႈ။ ၼႆၵေႃႈ ၶပ်ႉမၢႆၶွင် ပွႆးဢွၵ်ႇဝႃႇ။ ယဝ်ႉၵေႃႈ ပေႃးဝႃႈၵၢင်ၶမ်ႈမႃးၼႆ ႁဝ်းၶႃႈဝဵၼ်းထႅင်ႈၼႆ မၼ်းၵေႃႈတေမီးသင်ႇၶၸဝ်ႈဢွၼ်ၼမ်းၼႃႈ ၶူးဝႃးၸဝ်ႈၼွၼ်းၼႃႈ ၵေႃႈတေမီးပူႇသိၼ်ၼၢႆးသိၼ် ယဝ်ႉၵေႃႈတေမီးပီႈၼွင်ႉ ဢၼ်မႃးႁူမ်ႈလူႇတဵၼ်းႁဵင် မႃးဝဵၼ်းထႅင်ႈ မႃးလဵပ်ႈဝတ်ႉၼၼ်ႉၼႃႇ ႁဝ်းၵေႃႈတေမီးတူၼ်ႈပႅတ်ႇ တူၼ်ႈၵႄႉ တူၼ်ႈဢၼ်ထႆးဝႃႈတူၼ်ႈၵႄႉၼႃႇ တူၼ်ႈပႅတ်ႇၶဝ်ၼၼ်ႉ မၼ်းၵေႃႈႁႄႇၸဝ်ႈမႄႈၵေႃႈ မႃးၸုတ်ႇ တူၼ်ႈပႅတ်ႇၼႆႉ မိူဝ်ႈၵူႈပွၵ်ႈၼႆႉ ႁႅင်းလႄႈ ပိူၼ်ႈႁဵတ်းတူၼ်ႈပႅတ်ႇၼႆႉ ၼႂ်းၵဵင်းမႆႇၼႆႉ မီးတီႈဝတ်ႉၵူႈတဝ်ႈယဝ်ႉ ၼႂ်းၵဵင်းမႆႇၼႆႉ ၼႂ်းဝဵင်းဝႃႈၼေႃႈ။ ဢေႃႈၶႃႈ။ ၼွၵ်ႈၸၢၵ်ႇၼၼ်ႉ တီႈပီႈၼွင်ႉတႆးႁဝ်းၶႃႈ ဢၼ်တီႈမိူင်းၾၢင်ဝႃႈ တီႈလႂ်ဝႃႈ ၸိူင်ႉၼႆၵေႃႈ ႁဵတ်းယူႇထႅဝ်မႄႈသၢႆ ၸိူင်ႉၼႆ ၶဝ်ၵေႃႈမီးၵၢၼ်ၶႄႉၵၢၼ်ၶႅင်ႇၵၼ်ၵေႃႈ တူၼ်ႈပႅတ်ႇၽႂ် ၶႅမ်ႉၽႂ် လဝ်ႈယဝ်ႉၵေႃႈ ဢၼ်မူႇလႂ် ဝၢၼ်ႈလႂ် ပွၵ်ႉလႂ် ၸိူင်ႉၼႆ ပိူၼ်ႈတင်းမီးၶႅင်ႇၵၼ်ၼၼ်ႉၼႃႇ တီႈမႄႈၾႃႉလူင်ၼႆႉ တီႈႁဝ်းတႄႉၵေႃႈ မၢင်တီႈၼႆႉ မိူၼ်ၸိူင်ႉဝတ်ႉဝႃးဝႃႈ ၸိူင်ႉၼၼ် မၼ်းတီႈမၼ်းၵႅပ်ႈပႆလႄႈ ပိူၼ်ႈၸၢင်ႈၸုတ်ႇ မူၵ်းတူၼ်ႈပႅၵ်ႇ တူၼ်ႈပႅၵ်ႇၼႆႉ ပေႃးၸုတ်ႇၵေႃႈ မၼ်းၵေႃႈပဵၼ်တင်းၶိုၼ်းဢႃႈ။ ဢႃႈ လႄႈ ၶႃႈ လမ်းမၼ်းၵေႃႈပႅၵ်ႇၼိုင်ႈလႅမ်ႈ ၼိုင်ႈလႅမ်ႈၼႆႉ မၼ်းၵေႃႈပႅၵ်ႇ မၼ်းၵေႃႈပဵၼ်ပၢၵ်ႇပၢၵ်ႇၵီႇလူဝ်ႇပၢႆၼၼ်ႉ။ ယွၼ်ႉပိူဝ်ႈၼၼ်လႄႈ ၼႂ်းဝၼ်းထီႉ 7 ၼၼ်ႉ ၵၢင်ၶမ်ႈၼၼ်ႉ မိူဝ်ႈဝဵၼ်းထႅင်ႈၵွၼ်ႇ ႁဝ်းတေမီးၵၢၼ်ၵႃႈၵၢၼ်ဝႅၼ် ၵၢၼ်သတႅင်း ၵူႈလွင်ႈလွင်ႈ ၸိူဝ်းၼၼ်ႉ မၼ်းၵေႃႈ ႁဝ်းၶႃႈၵေႃႈ ဝဵၼ်းထႅင်ႈယဝ်ႉ ႁဝ်းၶႃႈတေမႃးၸုတ်ႇတူၼ်ႈပႅၵ်ႇ။ မိူင်းႁဝ်းၵူႈပွၵ်ႈၼႆႉ ႁဵတ်းႁႂ်ႈပိူၼ်ႈႁဵတ်းတူၼ်ႈပႅၵ်ႇၼၼ်ႉၼႃႇ ၵွပ်ႈပိူဝ်ႈဝႃႈ မၼ်းမီးၾူင်း မီးၾႆး မီးၾႆးၾႃႉသင် ၵႃႈၼႆႉ ပိူၼ်ႈသမ်ႉ ၵူၼ်းသမ်ႉ ပိူၼ်ႈမႃးႁႅၼ်း ၶဝ်ႈၼမ်ႉၽၵ်းသွမ်းဢႃႈ ၶဝ်ႈၼမ်ႉတၢင်းၵိၼ်ဝႃႈ တႃႇတေလဵင်ႉလူဝႃႈ ၸိူင်ႉၼႆ ၵူၼ်းၵေႃႈသမ်ႉမႃးၵၼ် မႃးၸွႆႈမႃးထႅမ်ၵၼ်ႁႂ်ႈလႆႈ မၼ်းၵေႃႈမီးၾိၼ်းမီးၾႆးၵၼ်ၼႆ ပိူၼ်ႈၸင်ႇႁဵတ်း တူၼ်ႈပႅၵ်ႇ ၼိုင်ႈပွၵ်ႉလႂ် ၼိုင်ႈတူၼ်ႈႁႃႉ ၸိူင်ႉၼႆ ၼိုင်ႈဝၢၼ်ႈလႂ်ၵေႃႈ မီးသီႇႁႃႈပွၵ်ႉၵေႃႈ သီႇႁႃႈတူၼ်ႈ ၸိူင်ႉၼၼ် မၼ်းပေႃးလဵပ်ႈဝတ်ႉလဵပ်ႈဝႃး မိူၼ်ၸိူင်ႉၼၼ် မၼ်းၵေႃႈလႅင်းၵႂႃႇသဵင်ႈၼၼ်ႉၼေႃႈ။ ဢေႃႈၶႃႈ။ ၵွပ်ႈပိူဝ်ႈၼၼ် ဢၼ်ၼၼ်ႉၵေႃႈ ပဵၼ်ၽွၼ်းလီဢၼ်ၼိုင်ႈ။ ယဝ်ႉၵေႃႈ မိူၼ်ၸိူင်ႉႁဝ်းလူႇတဵၼ်းၼႆႉၵေႃႈၸႂ်ႈ မၼ်းၵေႃႈပဵၼ်ၽွၼ်းလီ ႁဵတ်းႁႂ်ႈပိူၼ်ႈလႆႈၽွၼ်းလီ တႃသဝၢင်ႇ တႃပၢင်ႇၸိုၼ်ႈ။ ပေႃးဝႃႈလပ်းသိင်ႇၼႆႉ မၼ်းၵေႃႈယၢပ်ႇၼၼ်ႉၼႃႇ ငုမ်းငမ်း တေငုမ်းငမ်း ငုမ်းငမ်းၵႂႃႇ ဢၢႆႈၶီႈလိတ်ႉပိုတ်းတေႃႇဝႃႈ ၸိူင်ႉၼၼ် မၼ်းၵေႃႈတေၸၢင်ႈမီးတင်းၼမ်။ ၵွပ်ႈပိူဝ်ႈၼၼ်လႄႈ တူၼ်ႈပႅၵ်ႇၼႆႉ မၼ်းၵေႃႈမီးတင်းၽွၼ်းလီၽွၼ်းၸႃႉမၼ်းၼႆလႄႈ ပိူၼ်ႈၵေႃႈ လႆႈႁၼ်ၸိူင်ႉၼႆ ပိူၼ်ႈၵေႃႈႁဵတ်းမႃး ႁဵတ်းမႃးတင်း မိူင်းတႆးႁဝ်းၵၼ်ၼေႃႈ။ ၵေႃႈလႆႈမႃးထိုင်ဝၼ်း မႃးထိုင်မိူင်းထႆးၼႆႉ မၼ်းၵေႃႈ ပေႃးဝႃႈၼႂ်းဝဵင်းၼႆႉ မၼ်းလိူဝ်သေဝႃႈ တီႈဝတ်ႉၵူႇတဝ်ႈၼႆႉ မၼ်းၵေႃႈဢမ်ႇမီးၵႃႈလႂ်ဢႃႉၼေႃႈ။ ပိူၼ်ႈၵေႃႈ မၢင်တီႈၵေႃႈ မၼ်းၵေႃႈ ဝတ်ႉမၼ်းၵေႃႈၵႅပ်ႈဢေႃႈ ယဝ်ႉၵေႃႈ ပိူၼ်ႈသမ်ႉၵူဝ်ၾႆးပႅၵ်ႇလႄႈ ၵေႃႈႁုမ်းသႂ်ႇဝတ်ႉမၼ်း ဢဝ်မူၼ်ႇသႃႇၵႂႃႇ ၸိူင်ႉၼၼ်ၵႂႃႇၼေႃႈ။ ဢၼ်ၼၼ်ႉၵေႃႈ ႁူမ်ႈမၼ်း ၵွပ်ႈၼႆလႄႈ ဢၼ်ၼၼ်ႉၵေႃႈ ယွၼ်းၵၢဝ်ႇဝၢၵ်ႇၸိူၼ်း ပီႈၼွင်ႉႁဝ်းၶႃႈ မႃးႁူမ်ႈၼႃႈဝုၼ် ၼႂ်းတီႈဝတ်ႉၵူႇတဝ်ႈၼေႃႈ။ ၵွၼ်ႇလိၵ်ႈလၢႆးႁဝ်းၶႃႈၵေႃႈ ယွၼ်ႉပိူဝ်ႈဝႃႈ ႁဝ်းၶႃႈလႆႈ ၸဝ်ႈၶူးဝႃး ဢၼုၺၢတ်ႈပၼ်ႁဝ်းၶႃႈယူႇ ပၵ်းၼႂ်း ပၵ်းလုမ်း ပၵ်းႁွင်ႈၵၢၼ် ယူႇၼႂ်းဝတ်ႉၵူႇတဝ်ႈၼႆလႄႈ ႁဝ်းၶႃႈၵေႃႈ ပဵၼ်သုၼ်ႇၼိုင်ႈ တီႈလႆႈၶပ်းၶိုင် တီႈလႆႈၸွႆႈ ဢမ်ႇဝႃႈငၢၼ်းဝၼ်းၵိူတ်ႇၸဝ်ႈၶူးဝႃးၵေႃႈလီ ငၢၼ်းဢွၵ်ႇဝႃႇ ဢၼ်ပဵၼ်တၢင်းၾိင်ႈသႃႇသၼႃႇၵေႃႈလီ ဢမ်ႇဝႃႈပွႆးသၢင်ႇလွင်း ဢၼ်ပဵၼ် ၼၼ်ႉၵေႃႈ သႃႇသၼႃႇမိူၼ်ၵၼ် လိူဝ်သေဝႃႈ ပွႆးပီမႂ်ႇတႆး ငၢၼ်းပီမႂ်ႇတႆးၼၼ်ႉပဵၼ် ဢၼ်ၼၼ်ႉပဵၼ်ၵေႃလိၵ်ႈလၢႆးႁဝ်းၶႃႈ ၸတ်းႁဵတ်းၵမ်းသိုဝ်ႈ ယဝ်ႉၵေႃႈ လႆႈဢၼုၺၢတ်ႈ တင်းဝတ်ႉ တင်းၶုမ်ၶျူၼ်း ၶုမ်ၶျူၼ်းဢၼ်ဝႃႈ ၵေႃႇၵမ်ၵၢၼ်ၶွင်ဝတ်ႉ ၼႂ်းဝၢၼ်ႈၵူႇတဝ်ႈၼၼ်ႉၼႃႇၼေႃႈ ပိူၼ်ႈၵေႃႈ ဢၼုၺၢတ်ႈပၼ်ႁဝ်းဝႆႉလႄႈ ပီမႂ်ႇတႆးၼႆႉ ပဵၼ် ၵေႃလိၵ်ႈလၢႆးလႄႈ ၾိင်ႈႁဝ်းၶႃႈ ၸတ်းၶိုၼ်ႈမႃး ဢွၵ်ႇဝႃႇ ၶဝ်ႈဝႃႇ ဢွၵ်ႇဝႃႇ ပွႆးသၢင်ႇလွင်းဝႃႇ ၸိူဝ်းၼႆႉ ပဵၼ်ငၢၼ်း ပုၼ် ငၢၼ်းၵုသူဝ်ႇၼႆႉလႄႈ ပဵၼ်တၢင်းဝတ်ႉၸတ်းၶိုၼ်ႈ။ ဢမ်ႇဝႃႈၽႂ်ၸတ်းၶိုၼ်ႈ တၢင်းၼႂ်းဝတ်ႉၵူႇတဝ်ႈၼႆႉ မၼ်းၵေႃႈတေမီးတင်း သင်ႇၶၸဝ်ႈဝတ်ႉၵူႇတဝ်ႈ ၸဝ်ႈၶူးဝႃးဢွၼ်ႁူဝ် တင်းၽၢႆႇသင်ႇၶၸဝ်ႈလႄႈ တင်း ပူႇၵၢင်ႉပူႇၵႄႇ ၼႂ်းမူႇဝၢၼ်ႈၵူႇတဝ်ႈ ဝၢၼ်ႈၵူႇတဝ်ႈၼႆႉ ႁဵတ်းလႄႈ တင်းၵေႃလိၵ်ႈလၢႆးၼႆႉ သၢမ်ၽၢႆႇၼႆႉ ႁဝ်းၶႃႈ တိုၼ်းလႆႈႁူမ်ႈမႆႉႁူမ်ႈမိုဝ်းၵၼ်။ ပေႃးႁဝ်းႁူမ်ႈမႆႉ ပေႃးႁဝ်းသမ်ႉႁူမ်ႈမႆႉႁူမ်ႈမိုဝ်းၵၼ်ၼႆ မၼ်းၵေႃႈၸၢင်ႈပဵၼ်မိူၼ်ၸိူင်ႉ ဝတ်ႉၵုမၢၼ်ႇၼၼ်ႉၼႃႇ။ ဢေႃႈၶႃႈ။ ပေႃးဝႃႈႁူမ်ႈမႆႉႁူမ်ႈမိုဝ်း ၽၢႆႇၼိုင်ႈၽၢႆႇလႂ် ဢမ်ႇႁၼ်လီၼႆ ႁဝ်းၵေႃႈတေတိုဝ်ႉတေၽိုၼ်ႁဵတ်းယူႇၼႆ မၼ်းၵေႃႈ ၵႂႃႇၶတ်းၸႂ် ၵႂႃႇၶွင်ႈၸႂ် ၽၢႆႇၼိုင်ႈၽၢႆႇလႂ်ၵေႃႈ ႁဵတ်းႁႂ်ႈငၢၼ်းၼႆႉ လူႉလႅဝ်ၵႂႃႇပႅတ်ႈ ႁဵတ်းႁႂ်ႈ ႁဝ်းယုမ်ႇလႆႈ။ ၵမ်းၼႆႉ ထႅင်ႈတီႈၵေႃႈ ၼႂ်းဝတ်ႉၵူႇတဝ်ႈၼႆႉ မၼ်းၵေႃႈပဵၼ်တီႈ ပီႈၼွင်ႉတႆးႁဝ်း မႃးၶွၼ်ႈၵၼ် ဢမ်ႇဝႃႈၶႅၵ်ႇလီပၢင်ၸႃႉ ဢမ်ႇဝႃႈၵူၼ်းတၢႆ ပီႈၼွင်ႉတႆးႁဝ်း မၼ်းၸၢင်ႈဢဝ်ၵႂႃႇဝႆႉၵႃႈလႂ်ၼေႃႈ။ ၵူၼ်းတၢႆမႃး မိူဝ်ႈပီႈမိူဝ်ႈၼွင်ႉ မိူဝ်ႈပေႃႈမိူဝ်ႈမႄႈ ၵူၼ်းထဝ်ႈၵူၼ်းၵႄႇလႄႈ ၼၼ်ႉၵေႃႈပဵၼ်ၵိူတ်ႇႁဵတ်ႇ ဢၼ်တရၢႆး ပတိႁဵတ်ႇဝႆႉ ယၢင်ႇၸိူဝ်းၼႆႉ လႆႈလူမ်ႉတၢႆၵႂႃႇၸိူဝ်းၼႆႉ ႁဝ်းၶႃႈ ပေႃးလႆႈၵႂႃႇဝႆႉဝတ်ႉ မၢင်ဝတ်ႉၼႆႉ ၵႃႈဝႆႉ ၵႃႈၸႂ်ႉၸၢႆႇမၼ်းသုင်ၼႃႇၼေႃႈ။ ၶိုၼ်းၼိုင်ႈၵေႃႈ ဝႆႉၶၢပ်ႈတူဝ် ဝႆႉ သူပ်းၼၼ်ႉ တေႃႇတေသဵင်ႈပဵၼ်ထႅင်ႈ သွင်သၢမ်မိုၼ်ႇၸိူဝ်းၼႆႉၼေႃႈ ၵႃႈၸႂ်ႉၸၢႆႇဝႆႉ ဢၼ်ၼၼ်ႉတႄႉ ပီႈၼွင်ႉတႆးႁဝ်းၵမ်ႈၼမ် ဢၼ်ပိူၼ်ႈႁူႉၸၵ်းဝတ်ႉၵူႇတဝ်ႈၼႆႉ ၵေႃႈတိတ်းတေႃႇတင်း ၸၢႆးလိူၼ်ၶမ်းၼႆႉၼေႃႈ ဢေႃႈၶႃႈ ၵေႃႈမႃး ၸတ်းပၼ်ၸွႆႈပၼ်တူၺ်းပၼ်ၸိူဝ်းၼၼ်ႉ မၼ်းၵေႃႈပဵၼ်တႃႇပီႈၼွင်ႉတႆးႁဝ်း ဢၼ်ယၢပ်ႇၽိုတ်ႇၼၼ်ႉ မၼ်းၵေႃႈငၢႆႈလူမ်မႃး ၵမ်ႈၼမ် ဢမ်ႇဝႃႈတီႈလႂ်ၵေႃႈၼေႃႈ ႁဝ်းဝႃႈဢၼ်ယူႇဝတ်ႉတၢင်းၼွၵ်ႈ မႄႈႁွင်ႈသွၼ်ၵေႃႈလီ တၢင်းပွတ်းမိူင်းၾၢင် မိူင်းယၢင်ႇၸိူဝ်းၼၼ်ႉၵေႃႈလီ ပိူၼ်ႈမႃးယုတ်းမႃးယၢႆႈ သုတ်းထၢႆႉမၼ်းၸွႆႈဢမ်ႇလႆႈလႄႈၵေႃႈ လူႉႁၢႆတၢႆၵႂႃႇ တီႈႁူင်းယႃၸိူဝ်းၼၼ်ႉၵေႃႈ မၼ်းၵေႃႈဢဝ်မႃးတီႈဝတ်ႉၵူႇတဝ်ႈၼႆႉ ငၢႆႈၼႆလႄႈ ဢၼ်ၼၼ်ႉၵေႃႈ ဢမ်ႇဝႃႈသူပ်း ဢမ်ႇဝႃႈ ၵူၼ်းပဵၼ်ဝႃႈမီးဝႃႈၽၢၼ်ၼေႃႈ ဢမ်ႇလိူၵ်ႈၼႃႈ ဢမ်ႇတူၺ်းၼႃႈ တေႃႈၼင်ႇမိူဝ်ႈၶူဝ်ႇဝိတ်ႉၼႆႉ မၢင်ဝတ်ႉမၢင်ဝႃးၼႆႉ ပိူၼ်ႈပေႃးဢမ်ႇႁပ်ႉၵူၼ်းတၢႆဢႃႈ ပိူၼ်ႈပေႃးဢမ်ႇႁပ်ႉ ၵွပ်ႈပိူဝ်ႈလႄႈ ၼၼ်ႉလႄႈ ဝတ်ႉၵူႇတဝ်ႈၼႆႉ မၼ်းၵေႃႈဢမ်ႇပႅတ်ႈၵၼ်လႆႈၼၼ်ႉၼႃႇ ပီႈၼွင်ႉတႆးႁဝ်း ဢမ်ႇၸၢင်ႈၵႂႃႇပိုင်ႈဢိင်ၵၼ်လႆႈၼႆၵေႃႈ ၵႃႈလႆႈဢဝ်မႃးၵေႃႈ ၵႃႈလႆႈႁပ်ႉ ဢေႃႈ လႄႈၵေႃႈ ၶႃႈ လႆႈၸတ်းၽိထီ ငၢၼ်းသူပ်း ႁဝ်းဝႃႈ ပၢင်ၸႃႉ ပၢင်မႃႇသႃႇ ၸိူဝ်းၼၼ်ႉမႃး ယူႇတလွတ်ႇ တေႃႇထိုင်ဝၼ်းမိူဝ်ႈၼႆႉ။ မၼ်းၵေႃႈ ဢၼ်ၼိုင်ႈၵေႃႈ ၵူၼ်းႁဝ်းဢမ်ႇမီးၽႂ်ဝႃႈ တေဢမ်ႇတၢႆလႆႈ၊ ဢမ်ႇမီးၽႂ်တေလၢတ်ႈဝႃႈ ၵဝ်တေဢမ်ႇတၢႆတီႈၼၼ်ႈတီႈၼႆႈၼႆ မၼ်းၵေႃႈဢမ်ႇလိူၵ်ႈလႆႈႁေၵေႃႉၼၼ်ႉၼႃႇ။ ဢမ်ႇႁူႉ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉၵေႃႈပဵၼ် ဝတ်ႉၵူႇတဝ်ႈၼႆႉၵေႃႈ ဝၢႆးသေႁဝ်းၶႃႈ ၵေႃလိၵ်ႈလၢႆး လႆႈၶဝ်ႈမႃးၸတ်းႁဵတ်းပွႆးပီမႂ်ႇ တင်ႈတႄႇပီ 2003 တေႃႇထိုင်မိူဝ်ႈလဵဝ်ၵေႃႈ 2025။ ၵေႃႈ 22 ပီယဝ်ႉ။ ပိူၼ်ႈၵေႃႈႁူႉၸၵ်းၼမ်မႃး မိူဝ်ႈၵူႈပွၵ်ႈၼႆႉ ပိူၼ်ႈၵေႃႈဢမ်ႇႁူႉၸၵ်းဝႃႈ ဝတ်ႉၵူႈတဝ်ႈ မီးၵႃႈလႂ် ယူႇၵႃႈလႂ်ၼႆ မၼ်းယူႇၼႂ်းၸွၵ်း ပိူၼ်ႈၵေႃႈဝႃႈယူႇၼႂ်းၸွၵ်း ဢူႈတီႈ ၶၢင်ႈသၼၢမ်ၵီႇလႃး ဢၼ်ၼၼ်ႉ ပိူၼ်ႈတေႁူႉၸၵ်းဝတ်ႉပႃႇပဝ်ႇဝႆႉၵမ်ႈၼမ်ၼေႃႈ။ ဢေႃႈၶႃႈ။ ပိူၼ်ႈႁူႉၸၵ်းဝတ်ႉၵူႈတဝ်ႈ။ ၵမ်းၼႆႉ ဝၢႆးသေၵေႃႈလီလၢႆး ႁဝ်းၶႃႈၵေႃႈ ၶၢႆႉဢဝ်တီႈဝတ်ႉပႃႇပဝ်ႇ မႃးယူႇတီႈဝတ်ႉၵူႈတဝ်ႈ ပီ 2003 ၼႆႉ မႃးတႄႇၸတ်းပီမႂ်ႇတႆး ငၢၼ်းပီမႂ်ႇတႆး ပီ 2003 ၼႆႉၵေႃႈ ႁဝ်းၶႃႈႁဵတ်းႁႂ်ႈပီႈၼွင်ႉတႆးႁဝ်းၶႃႈၵေႃႈ ႁူႉၸၵ်းမႃးႁႂ်ႈလႆႈဢွၼ်ၵၼ်ၶဝ်ႈမႃး ဝႃႈၵဵဝ်ႇၵပ်းၵိတ်ႉၸၵမ်ႇဢီႈသင် လွင်ႈလီလွင်ႈၸႃႉၼေႃႈ ၶႅၵ်ႇလီပၢင်ၸႃႉ ၸိူဝ်းၼၼ်ႉၵေႃႈ တေႃႇထိုင်ဝၼ်းမိူဝ်ႈၼႆႉၵေႃႈ တိုၵ်ႉမႃးၸတ်းၵၼ်ယူႇၼၼ်ႉၼႃႇၼေႃႈ။ ဢမ်ႇဝႃႈ မိူၼ်ၼင်ႇ ၸဝ်ႈၶူးဝႃးၵေႃႈ ယၢမ်ႈၵႂႃႇၽႅဝ်မိူင်းတႆးၵေႃႈ ၶႂ်ႈၵူႈတီႈၵေႃႈ ပိူၼ်ႈမၢင်ၸိူဝ်း ပိူၼ်ႈၵေႃႈ လႆႈဢဝ်လုၵ်ႈဢဝ်လၢၼ်ၼႆႉ ဢၼ်ပေႃႈၼႆႉမႄႈၼႆႉ ဢၼ်လႆႈလူႉႁၢႆတၢႆၵႂႃႇၼၼ်ႉ မႃးဝႆႉတီႈၼႆႈ မႃးႁဵတ်းပၢင်သွမ်းတီႈၼႆႈၼႆႉၵေႃႈ မီးတင်းၼမ်။ ဢေႃႈၶႃႈ ဢၼ်ၼႆႉၵေႃႈ မိူၼ်ၼင်ႇဝႃႈၶႃႈၼေႃႈ သင်ဝႃႈပီႈၼွင်ႉႁဝ်းၶႃႈ မႃးယူႇသဝ်းတၢင်းမိူင်းထႆးႁိုင်ၼႆတႄႉၵေႃႈ တၢမ်ႁူႉတႄႉ တိုၼ်းတေဢမ်ႇလႅပ်ႈမီးၶႃႈၼေႃႈ။ ၵမ်ႈၼမ်တႄႉၵေႃႈ ႁူႉၸၵ်းယၢမ်ႈၵႂႃႇထိုင်ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ်ၼိုင်ႈၼႃႇၶႃႈ ၵဵဝ်ႇလူၺ်ႈလွင်ႈဢွၵ်ႇဝႃႇၶႃႈၼေႃႈ။ မိူဝ်ႈၵႆႈၵေႃႈဝႃႈၵႂႃႇ တီႈဝႃႈဝၼ်းထီႉ 6 ၼႆႉ ပေႃးဝႃႈၽႂ်ၶႂ်ႈမႃးလူႇမႃးတၢၼ်း မၢၵ်ႇၶဝ်ႈတဝ်ႈၼမ်ႉ ၸိူဝ်းၼႆႉၶႃႈၼေႃႈ မၢၵ်ႇတဝ်ႈမၢၵ်ႇတႅင် တီႈၶဵင်ႇတၢင်ႇပုတ်ႈၶႃႈၼေႃႈ ၼၼ်ႉၵေႃႈလႆႈၼႃႇၶႃႈ။ ပုၼ်ႈတႃႇပီႈၼွင်ႉႁဝ်းၶႃႈ မၢင်ၸိူဝ်း တႃႇတေႁႂ်ႈႁဵတ်းမိူၼ်ၸိူင်ႉမိူင်းႁဝ်း မၼ်းၵေႃႈတေဢမ်ႇၸၢင်ႈၼၼ်ႉၶႃႈၼေႃႈ ႁဵတ်းၶဵင်ႇႁဵတ်းသင် မၼ်းမိူၼ်မိူင်းႁဝ်းတႄႉ ၵမ်ႈၼမ်ၼႆႉ ပိူၼ်ႈႁဵတ်းႁိူၼ်းၽႂ်ႁိူၼ်းမၼ်းၼၼ်ႉၼႃႇၼေႃႈ။ ၸႂ်ႈၶႃႈ။ ၵမ်းၼႆႉ တီႈၼႆႈၼႆႉ မၢင်ၵေႃႉ ႁဝ်းယူႇၶွၼ်ႇတူဝ်ႇၼႆႉ ႁဝ်းတေႁဵတ်းၵၼ်လႄႈ ႁဝ်းယူႇၼႂ်းၶၢတ်ႈႁွင်ႈ ယူႇၸွမ်း ဢၽၢတ်ႉမႅၼ်ႉဝႃႈ ယၢင်ႇၸိူဝ်းၼၼ်ႉ မၼ်းၸၢင်ႈၵေႃႈႁဵတ်းၵၼ် တေႁဵတ်းမႆႉသဵပ်ႇလူင်းဢွၵ်ႇႁူးၼႃႈတၢင်းလူင်းၵႂႃႇ မၼ်းၵေႃႈဢမ်ႇလွႆး ၵေႃႈတူၵ်းသႂ်ႇတၢင်းတႂ်ႈတၢင်း ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းႁဵတ်းတီႈ ဢၼ်ပီႈၼွင်ႉတႆးႁဝ်းသူင် ဢၼ်ပီႈၼွင်ႉတႆးႁဝ်းယၢမ်ႈႁဵတ်း ဢၼ်ပီႈၼွင်ႉတႆးႁဝ်း ထိုဝ်ပဵၼ်သိင်ႇႁဝ်းၼၼ်ႉၼႆႉ ပေႃးဝႃႈႁဝ်းၶႂ်ႈလူႇ မၢၵ်ႇတဝ်ႈမၢၵ်ႇတႅင် မၢၵ်ႇမႆႉမၢၵ်ႇတွၵ်ႇၼၼ်ႉၼႃႇ ပိူၼ်ႈတေႁဵတ်းႁႂ်ႈလႆႈလူႇမၢၵ်ႇမႆႉမၢၵ်ႇတွၵ်ႇၼႆ ဢၼ်ၼၼ်ႉၵေႃႈ မၼ်းၵေႃႈမီးပိုၼ်းမၼ်းၼၼ်ႉၼႃႇ။ ပေႃးဝႃႈ ၽြႃးပဵၼ်ၸဝ်ႈတေလူင်းမႃးထိုင်ၶၢဝ်းလႂ် မၼ်းႁူႉ ၸင်ႇဝႃႈ ပေႃးဝႃႈပွၵ်ႇၵႂႃႇယၢင်ႇၼႆ မၼ်းတေၼဝ်ႈ တေယၢင်ႇ တေမႅင်း တေတွမ် ယၢင်ႇၸိူဝ်းၼၼ်ႉၵေႃႈ ၸင်ႇဝႃႈဢဝ်မၢၵ်ႇ ဢၼ်ၼၼ်ႉလိပ်းမၼ်း ဢၼ်လိပ်းပႆႇပွၵ်ႇပႆႇယႃႉ ယင်းၵေႃႈၶႂ်ႈၽၢၵ်ႇထိုင်ဢၼ်မၢင်ၸိူဝ်းလႆႈ ဢဝ်တွၵ်ႇသွႆႈဢဝ်ၵၼ်ၼေႃႈ။ ဢေႃႈၶႃႈ ဢဝ်တွၵ်ႇသွႆႈ မၼ်းၼိုင်ႈ မၢၵ်ႇၸွၵ်းဝႃႈ မၢၵ်ႇၶိူဝ် မၢၵ်ႇတႅၵ်ႇ မၼ်းၸႂ်ႈ မၢၵ်ႇတႅင် မၢၵ်ႇတွၵ်ႇၼၼ်ႉ ဢဝ်ပေႃးၶဵမ်သွႆႈၵႂႃႇၼႆ မၼ်းၵေႃႈပဵၼ်ႁူးပဵၼ်ႁွင်ႈၵႂႃႇ မၼ်းၵေႃႈဢမ်ႇႁၢင်ႈလီ။ တႆးႁဝ်းၶႃႈၼႆႉ ဢၼ်ႁဝ်းတေၵႂႃႇလူႇၼႆႉ ႁဝ်းလိူၵ်ႈဢၼ်ႁၢင်ႈလီတီႈသုတ်းဢႃႈ။ ဢၼ်ႁၢင်ႈလီၼၼ်ႉ ႁဝ်းယွမ်းၵိၼ်ဢၼ်ႁၢင်ႈလီၼၼ်ႉၼႃႇ။ ၽၵ်းၶဝ်ႈလီ ၽၵ်းဝၢၼ်ၵေႃႈ ႁဝ်းယွမ်းၵိၼ်ဢၼ်လႅမ်လုပ်ႈၼၼ်ႉၼႃႇ။ ႁဝ်းယွမ်းဢဝ်ၼိူဝ်ႉၼႆႉ ၵႂႃႇလူႇၵႂႃႇတၢၼ်းၼႆႉ တႆးႁဝ်း ၸေႇတၼႃႇၶွင်ႁဝ်း ၵၢၼ်လူႇၵၢၼ်တၢၼ်းၼႆႉ မၼ်းဝႆႉယႂ်ႇလူင်တႄႉတႄႉ။ ၵွပ်ႈၸိူင်ႉၼႆ မၢင်ၸိူဝ်းဢၼ်ပိူၼ်ႈမႃးႁဵတ်းၶၢႆဝႃႈ ၶႂ်ႈလၢတ်ႈၼႆႉ ပိူၼ်ႈႁဵတ်းၶၢႆၼႆႉ ဢဝ်တွၵ်ႇသွႆႈ သွႆႈ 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 မိူၼ်ၸိူင်ႉပိူၼ်ႈသွႆႈ ဢီႈသင် သွႆႈပူသွႆႈပႃၼၼ်ႉမႃး ၸိူင်ႉၼၼ် မၼ်းႁၢင်ႈၵေႃႈဢမ်ႇႁၢင်ႈလီ။ ပေႃးႁဝ်းမႃးတူၺ်း ပေႃးႁဝ်းသမ်ႉတေလႆႈၵိၼ်ဝႃႈၼႆ ႁဝ်းယႃႇဝႃႈပဵၼ်ၽြႃးၵေႃႈလီ ဢုပၶုတ်ႉၵေႃႈလီၵႂႃႇ ၽႂ်ႁဝ်းတေဢဝ်ၵၼ်ၸိူင်ႉၼၼ်ၵႂႃႇလူႇၼႆ မၼ်းဢမ်ႇၸႂ်ႈႁဝ်းဢဝ်ၵႂႃႇႁဵတ်းႁၢင်ႈ မၼ်းဢမ်ႇၸႂ်ႈႁဝ်းဢဝ်ၵႂႃႇပႅတ်ႈ ႁဝ်းဢဝ်ၵႂႃႇလူႇ။ ပေႃးႁဝ်းဢဝ်ၵႂႃႇလူႇၼႆ ဢၼ်ပိူၼ်ႈႁဵတ်းဝႆႉ မၼ်းမီးမိူၼ်တူၺ်း မၢၵ်ႇမႆႉမၢၵ်ႇတွၵ်ႇၶဝ် ဢၼ်ပိူၼ်ႈၶၢႆၼႆႉ ပိူၼ်ႈယင်းသၢၼ်သွင်းၼႆႉ။ ဢေႃႈၶႃႈ။ သၢၼ်သွင်းၼႆႉ မိူၼ်ၸိူင်ႉဢၼ်ပိူၼ်ႈလုၵ်ႈ ပဵၼ်လုၵ်ႈမၼ်းဢႅပ်ႉပိူဝ်ႇဝႃႈ ယၢင်ႇၸိူင်ႉၼႆ ပိူၼ်ႈယင်းမီးဢၼ်ပလၢတ်ႉတိၵ်ႉႁုမ်ႈပဵၼ်သွင်းပဵၼ်ၼၼ်ႉၼႃႇၼေႃႈ။ ႁဝ်းၵေႃႈႁဵတ်းၼၼ်ႉပဵၼ်လီလီ ပေႃးဢမ်ႇၼၼ်ၵေႃႈ မၼ်းမီးထႅင်ႈ မိူဝ်ႈႁဝ်းတႄႉ ပိူၼ်ႈၵေႃႈသႂ်ႇသႃႉသႂ်ႇသွင်းၼၼ်ႉၼႃႇ ပေႃးဢၼ်ယွႆႈၵႂႃႇ။ ဢေႃႈၶႃႈ။ ပေႃးဢၼ်ပဵၼ်လုၵ်ႈပဵၼ်ၼၼ်ႉ ပိူၼ်ႈဝႃႈမတ်ႉၵႅၼ်ႈမၼ်း မတ်ႉၵႅၼ်ႈမၼ်းႁွႆႈၸိူင်ႉၼၼ်ၼႃႇ။ ၸိူင်ႉၼႆ ႁဝ်းၶႃႈ ၵမ်းၼႆႉ ပေႃးမႃးတူၺ်းဢမေႇရိၵႃႇ မၢင်ၸိူဝ်းၼႆႉ ၶဝ်ၶႂ်ႈၶၢႆ မႃးၶၢႆၽူင်းၼိုင်ႈ 20 ဝၢတ်ႇဝႃႈ 20 ဝၢတ်ႇဝႃႈ ၸိူင်ႉၼႆ ၶဝ်ၵေႃႈသိုဝ်ႉမႃးႁႂ်ႈ ဢဝ်တွၵ်ႇမႃးသဵပ်ႇ သဵပ်ႇ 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 ပေႃးသဵပ်ႇၼႆ မၼ်းၵေႃႈပဵၼ်ႁူးပဵၼ်ႁွႆးၵႂႃႇ ၽႂ်မၼ်းတေၶႂ်ႈၵိၼ်။ ယႃႇပေဝႃႈ ၽြႃးပဵၼ်ၸဝ်ႈ ႁဝ်းၵေႃႈဢမ်ႇၶႂ်ႈၵိၼ်ၼႃႇ။ ပိူၼ်ႈမႃးတၢင်ႇ ပိူၼ်ႈၼႆႉ ဢၼ်မၼ်းလူႇၽြႃးပဵၼ်ၸဝ်ႈ မၼ်းလူႇသင်ႇဢုပုပ်ႉၼၼ်ႉၼႃႇ ၶဵင်ႇသၢင်ႇပုတ်ႉၼႆႉ မၼ်းလူႇသင်ႇဢုပုပ်ႉ။ ပေႃးလူႇသင်ႇဢုပုပ်ႉၼႆ ႁဝ်းၵေႃႈတွင်ႈလူႇ တေလႆႈႁဵတ်းႁႂ်ႈမၼ်းႁၢင်ႈလီ။ သမ်ႉႁဝ်းၶႂ်ႈႁၢင်ႈလီ ပိူၼ်ႈဝႃႈလူႇဢၼ်လီၵေႃႈႁၢင်ႈလီ။ ၵူၼ်းႁဝ်းၶႃႈ ၼႂ်းပုတ်ႉထသႃႇသၼႃႇၶွင်တႆးႁဝ်းၶႃႈ လႆႈယုမ်ႇယမ်ဝႃႈ လူႇဢၼ်ႁၢင်ႈလီလီၼၼ်ႉ ၸၢတ်ႈၼႃႈၸၢတ်ႈၼႂ်းမႃး ႁဝ်းၵေႃႈတေလႆႈႁၢင်ႈလီ။ ၸိူင်ႉၼၼ်ၼႃႇ။ ပေႃးႁဝ်းလႆႈၵႂႃႇ ႁဝ်းလူႇဢၼ်မိူၼ်ၸိူင်ႉဢၼ်ပဵၼ်ႁူးပဵၼ်ႁွႆး မူင်ႈၸီးမႅင်းၸီး ဢႃႈ ၸိူင်ႉၼႆ ၼႃႈႁဝ်းပဵၼ်မိူၼ်မူင်ႈၸီးမႅင်းၸီးဢႃႈ ပဵၼ်ၽႃႉပဵၼ်ၵႃႇပဵၼ်ဢီႈသင် မိူၼ်ၸိူင်ႉၼၼ်။ ၵမ်းၼႆႉ တေမႃးသဵင်ၵႃႈဢၼ် ပႅင်ႇမုၼ်ဢီႈသင် ၶိမ်းတႃၵမ်းၼႆႉ ၵမ်းၼႆႉ ၵေႃႈပဵၼ်ၸိူင်ႉၼၼ်လႄႈ ပေႃးႁဝ်းလူႇဢၼ်လီလီၵေႃႈ ဢၼ်ၶႅမ်ႉၶႅမ်ႉၼႆႉ ႁၢင်ႈလီၼႆႉ ၸၢတ်ႈၼႆႉမႃး ႁဝ်းၵေႃႈဢမ်ႇလႆႈၶိမ်းၵေႃႈလႆႈဢႃႈ၊ ႁဝ်းဢမ်ႇလႆႈဢဝ်ၶိမ်းတႃ ၼႃႈၽႃႉၼႃႈမူဝ်း ၼႃႈဢီႈသင် ၼႃႈပဵၼ်လုၵ်းပဵၼ်လုမ် ၸိူင်ႉၼၼ်ၵေႃႈလႆႈ။ ၵေႃႈ ပေႃးၸိူင်ႉၼၼ်လႄႈ ၵေႃႈဝႃႈ ပေႃးဝႃႈႁၼ်ၸိူင်ႉၼၼ်ၼႆ ၶႂ်ႈႁႂ်ႈဝဵၵ်ႈဢၼ်ၼႆႉ မၼ်းၵေႃႈဢမ်ႇႁၢင်ႈလီၼႃႇ။ ပိူၼ်ႈမႃးႁၼ်ၼႃႇ ဢေႃႈ တႆးၶဝ်ၼႆႉ ႁဵတ်းၸိူင်ႉၼႆႁႃႉၼႆ ပိူၼ်ႈမႃးႁၼ်။ ပီႈၼွင်ႉထႆးၶဝ်ၵေႃႈ မီးတင်းၼၵ်ႉၶၢဝ်ႇတင်းသင် မႃးထၢႆႇၶဵင်ႇလင်ၽူႈထဝ်ႈၵူႈပီ။ ဢေႃႈ ၶဝ်မႃး ၶႃႈ ၶဝ်မႃးတူၺ်း ၶဝ်မႃးထၢႆႇၼႃႇ ပိူၼ်ႈထၢႆႇဢဝ်ၵႂႃႇ ပိူၼ်ႈ ၶဝ်ၵေႃႈ မိူင်းထႆး မၼ်းယၢမ်ႈမီးလႃႇ ၶဝ်ၵေႃႈမႃးတူၺ်းၶဵင်ႇလင်ၽူႈထဝ်ႈ ပိူၼ်ႈထၢႆႇၵႂႃႇ။ ပေႃးႁၼ်ၸိူင်ႉၼၼ်ၼႆ မၼ်းၵေႃႈႁၢင်ႈၸႃႉ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉႁဝ်းၶႃႈၵေႃႈ ယႃႇပေမၵ်ႉငၢႆႈၼႃႇ။ ပေႃးဝႃႈ ဢမ်ႇတၼ်းသိုဝ်ႉ တီႈၼႂ်းၵၢတ်ႇၼႂ်းၼႆႉ ဢၼ်ပိူၼ်ႈမႃးၶၢႆ တီႈႁိမ်းၼွၵ်ႈဝတ်ႉ ၼႃႈဝတ်ႉ ၼႂ်းဝတ်ႉ ၸိူဝ်းၼၼ်ႉၵေႃႈ မၼ်းမီးယူႇ။ ၵူၺ်းၵႃႈ ဢၼ်ပေႃးဝႃႈ ဢဝ်တွၵ်ႇ ဢဝ်သင် သဵပ်ႇဢဝ် သဵပ်ႇဢဝ် ၸိူဝ်းၼၼ်ႉ ၵူႈလုၵ်ႈၵူႈ ဢၼ်ၵၼ်ၼၼ်ႉ ၼၼ်ႉၼႆႉ ယႃႇပေသိုဝ်ႉ။ ပေႃးၸၢတ်ႈၼႃႈမႃးၵေႃႈ ဢၼ်တႆးႁဝ်းယုမ်ႇယမ်ၵၼ်ၼေႃႈ၊ ၸၢတ်ႈၼႃႈမႃး ပေႃးႁဝ်းသဵပ်ႇၵႂႃႇၼႃႈ ႁဝ်းတေပဵၼ်ႁူးပဵၼ်ႁွႆး ၸိူင်ႉၼၼ်။ ၵွပ်ႈပိူဝ်ႈၼၼ် ႁဝ်းၶႃႈဢမ်ႇပၼ်ႁႅင်းလွင်ႈဢၼ်ၼၼ်ႉၼႆ။ ယဝ်ႉထႅင်ႈဢၼ်ၼိုင်ႈ ပေႃးပဵၼ်လႆႈၶႃႈဝႃႈ သင်ႇၶထၢၼ်းၼႆႉ ထႆးၶဝ်ယုမ်ႇယမ်ၼမ်ၼႃႇၼႆႉ ပေႃးႁွပ်ႇဝတ်ႉမႃး ႁွပ်ႇဝတ်ႉ ႁွပ်ႇႁႂ်ႈၶဝ်ႈဝတ်ႉမႃး ႁွပ်ႇၶဝ်ႈဝတ်ႉမႃး ႁဝ်းၵေႃႈႁဵတ်းတၢင်းလီၵုသူဝ်ႇၼႃႇ။ တီႈတႄႉမၼ်းၼႆႉ ႁဝ်း ၼႂ်းသင်ႇၶထၢၼ်းၼႆႉ ၵူႈၵေႃႉၵေႃႈတေႁူႉယူႇဝႃႈ မၼ်းမီးသင် မၼ်းမီးၵရၢတ်ႈထိထု ဢၢႆႈမူၼ်းၼိုင်ႈ ပဵၼ်ၼမ်ႉႁေၶူတ်ႇၼႆႉ ယဝ်ႉၵေႃႈ ဢၼ်ယႃ ဢီႈသင် ၽႃႇရႃႇသီႇတမေႃးဝႃႈ ဢီႈသင် ဢဝ်တိတ်းၸွမ်းၶၢင်ႈဢေႃႈၼႆ ၼၼ်ႉၵေႃႈ မၼ်းမီးသင် ၵွပ်ႈပိူဝ်ႈၼၼ် ဢၼ်လႆႈငိုၼ်းၼႆႉ ပဵၼ်မႄႈၵႃႉ ဢၼ်ႁဝ်းၵႂႃႇလူႇၼႆႉပဵၼ် ႁဝ်းဢမ်ႇလႆႈလူႇသင် မၼ်းပွင်ႇဝႃႈ ႁဝ်းဢမ်ႇလႆႈလူႇသင်ၼၼ်ႉၼႃႇ။ ႁဝ်းလႆႈလူႇၶယႃႇ ဢၼ်ဢဝ်ပႅတ်ႈဝႆႉၼႂ်းဝတ်ႉဝႆႉ မၼ်းထၢင်ႇၸိူင်ႉၼၼ် ပိူၼ်ႈမႃးၶၢႆ ပိူၼ်ႈၶၢႆၸွမ်း ဢၼ်ၼႆႉလႄႈ မႄႈၵႃႉၶဝ်ဢမ်ႇယိၼ်းၵွၼ်ႇလႄႈလၢတ်ႈ ႁဝ်းဝႃႈ ၶႂ်ႈႁႂ်ႈပီႈၼွင်ႉၽူႈထွမ်ႇငိၼ်းႁဝ်းလႆႈႁူႉဝႃႈ ပေႃးသွင်ႇၼႃႈၶဝ်တီႈဝတ်ႉ တီႈႁိမ်းဝတ်ႉၼၼ်ႉၼႃႇ ဢမ်ႇၸၢင်ႈလၢတ်ႈၼၼ်ႉၼႃႇ ႁဝ်းၵေႃႈဝႃႈ ႁဝ်းယႃႉၶဝ်ၼႆ။ ဢၼ်ၼႆႉ ပေႃးၸိူင်ႉၼၼ်ၼႃႇ ဝူၼ်ႉဢဝ်တူၺ်းၼၼ်ႉၼႃႇ မၼ်းဢၼ်ႁဝ်းလႆႈလူႇဢၼ်ဝႃႈၼၼ်ႉ မၼ်းဢမ်ႇလႆႈသင် ႁဝ်းၵေႃႈသိုဝ်ႉ 100 ၽိူဝ်ႇႁဝ်းတေသိုဝ်ႉ 100 ၼၼ်ႉ တႃႇႁဝ်းဢဝ်ငိုၼ်း 100 ၵႂႃႇလူႇ ဢၼ်ၼၼ်ႉတေပဵၼ်ၵႃႈၼမ်ႉၵႃႈၾႆး ၵႃႈၼမ်ႉၼိုင်ႈ ၵႃႈၾႆး 1 လိူၼ်ၼၼ်ႉ တူၵ်းယူႇ 20,000 ပၢႆ တီႈဝတ်ႉၼေႃႈ။ ၶႃႈ ၵႃႈၼမ်ႉပႆႇဝႃႈၵွၼ်ႇ ၵႃႈၼမ်ႉပႆႇဝႃႈၵွၼ်ႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ဝတ်ႉယႂ်ႇၵေႃႈ ၶိတ်းဢဝ်ႁိူၼ်းႁဝ်းၵေႃႈ သဵင်ႈၵႃႈႁိုဝ်လႃႇ။ ပေႃးႁိူၼ်းႁဝ်းႁွင်ႈႁဝ်းၼႆႉ သဵင်ႈၵႃႈၼႆႉၼႆ တီႈဝတ်ႉၼၼ်ႉ ယႂ်ႇမွၵ်ႈၵႃႈၼၼ်ႉ တေသဵင်ႈၵႃႈႁိုဝ်ၼႆ ဢၼ်ၼၼ်ႉၵေႃႈ မၼ်းၵေႃႈႁူႉယူႇ။ ၵွပ်ႈပိူဝ်ႈၼၼ်လႄႈ ဢၼ် ပေႃးဝႃႈဢၼ်ၼၼ်ႉတႄႉ ထႅင်ႈဢၼ်ၵေႃႈ ပိူၼ်ႈၵေႃႈၵူဝ်မုၼ်ၸဝ်ႈမီးငိုၼ်း။ ဢေႃႈၶႃႈ။ ၵူဝ်မုၼ်ၸဝ်ႈမီးငိုၼ်းၼႃႇ မုၼ်ၸဝ်ႈ မိူၼ်ၸိူင်ႉႁဝ်းယဝ်ႉ ႁဝ်းႁၼ်ၶၢဝ်ႇၼၼ်ႉၼႃႇၼေႃႈ။ ဢၼ်ၼႆႉ ၸွင်ႇလႅပ်ႈပဵၼ်ၸိူင်ႉၼၼ်ၼႆ သူၸဝ်ႈၵေႃႈ တူၺ်း လဵပ်ႈႁဵၼ်းတူၺ်း လွင်ႈၸဝ်ႈၶူးဝႃးႁဝ်း ဝၢင်းၸၢင်ႈပဵၼ်ၸိူင်ႉၼၼ်ၼႆ ၼၼ်ႉ ႁဝ်းၶႃႈၶႂ်ႈမွၵ်ႇထိုင်ၼၼ်ႉၼႃႇ။ ဢမ်ႇၸႂ်ႈဝႃႈ မုၼ်ၸဝ်ႈမီးငိုၼ်းၼႆ ၵေႃႈလႆႈ မႄႈယႃႈမႄႈယိင်းမႃးၵျေႃႇဢဝ်ႁႄႉႁႅင်းၸိူင်ႉၼၼ်။ ဢၼ်ၼႆႉ ၸဝ်ႈၶူးဝႃးႁဝ်းၶႃႈၼႆႉ ယုမ်ႇယမ်မႃး တိုၼ်းမီးၸိူင်ႉၼၼ် လွင်ႈၸိူင်ႉၼၼ်ၵေႃႈ လိူဝ်သေ ဢၼ်ပိူၼ်ႈမႃးလူႇမႃးတၢၼ်းၸိူဝ်းၼႆႉ မၼ်းၸဝ်ႈ တီႈဝတ်ႉၵူႇတဝ်ႈသွင် တီႈသၼ်ၵမ်ႇပႅင်းၼႆႉ ဝတ်ႉၵူႇတဝ်ႈသွင်ၼႆႉ မၼ်းပဵၼ်တီႈလိၼ်မၼ်းၸဝ်ႈမီးဝႆႉ ၶဝ်မီးမရတူၵ်ႈဝႆႉ ၶဝ်မီးၶႃႈၵုၼ်ၶွင်ၶဝ်ဝႆႉ ပေႃႈမႄႈၶဝ်ပၼ်ဝႆႉဝႃႈ ဢၼ်ၼႆႉၶွင်ပီႈ ဢၼ်ၼႆႉၶွင်ၼွင်ႉၼႆ ၶဝ်ၸႅၵ်ႇၵၼ်ပၼ်ဝႆႉ။ ၵူၺ်းၵႃႈ တီႈလိၼ်ၶွင်ၸဝ်ႈၶူးဝႃးၼႆႉ မီးတၢင်းၼႂ်း တီႈလိၼ်ပီႈၼၢင်းမၼ်းၸဝ်ႈသမ်ႉ မီးတၢင်းၼွၵ်ႈ တီႈဝတ်ႉၵူႇတဝ်ႈသွင်ၼႆႉ။ ယွၼ်ႉပိူဝ်ႈၼၼ်လႄႈ မၼ်းၵေႃႈဝႃႈသူ မၼ်းၵေႃႈဝႃႈပီႈၼၢင်းဝႃႈ သူလႆႈလူဝ်ႇၽုၵ်ႇလူဝ်ႇသွမ်ႈၵိၼ် ၵဝ်လႆႈၵေႃႈလူဝ်ႇၽုၵ်ႇလူဝ်ႇသွမ်ႈၵိၼ် ၵွပ်ႈၼၼ်ၵေႃႈ တေဢဝ်ႁဵတ်းဝတ်ႉၼၼ်ႉလႄႈ ႁဝ်းလႅၵ်ႈၵၼ် သူဝႃႈႁဵတ်းသူၼ်ၼႆႉ ႁဵတ်းတၢင်းၼႂ်းၵေႃႈလႆႈ ၼၼ်ႉၼႃႇၼေႃႈ။ ၵေႃႈလႄႈ ၸင်ႇဝႃႈ မၼ်းၸဝ်ႈၵေႃႈမႃးပိၼ်ႇလႅၵ်ႈဢဝ်တင်းတီႈလိၼ် ၶွင်ပီႈၼၢင်းမၼ်းၸဝ်ႈ ၵေႃႈဢဝ်မႃးသၢင်ႈဝတ်ႉ။ ဢၼ်လုၵ်ႉတီႈဝတ်ႉၵူႇတဝ်ႈၼႆႉ လုၵ်ႉတီႈၼႆႈၵေႃႈ ဢဝ်ဢၼ်ပိူၼ်ႈလူႇပိူၼ်ႈတၢၼ်းၸိူဝ်းၼႆႉ မၼ်းၸဝ်ႈၵေႃႈ ၵႂႃႇသၢင်ႈဝတ်ႉတီႈၼၼ်ႈ တေႃႇထိုင်မႃး ပဵၼ်မႃးဝတ်ႉၵူႇတဝ်ႈသွင်ၼႆႉ။ လိူဝ်သေဝတ်ႉၵူႇတဝ်ႈသွင်ၼႆႉ မၼ်းၵေႃႈယင်းမီးထႅင်ႈလၢႆလၢႆဝတ်ႉၼၼ်ႉၼႃႇ၊ ဝတ်ႉသီဢွၼ်းတႂ်ႈဝႃႈ ဝတ်ႉလဝ်ႇ ၸၼ်ထရၢင်ႇသီႇဝႃႈ ယၢင်ႇၸိူဝ်းၼႆႉ မၼ်းမီးထႅင်ႈ ဢၼ်မၼ်းၸဝ်ႈၵႂႃႇသၢင်ႈပၼ် သၢင်ႈပၼ်ၵွၼ်ႇၼေႃႈ။ ၵူၺ်းၵႃႈ ဢၼ်တီႈ ဢၼ်ၸႂ်ႉ ဢၼ်တီႈမၼ်းၸဝ်ႈတိုၵ်ႉလူလႄလွမ် လူလႄ လူလွမ်ယူႇၼႆႉ မိူၼ်ၼင်ႇဝတ်ႉၵူႇတဝ်ႈသွင်ၼၼ်ႉ ဝတ်ႉၵူႇတဝ်ႈသွင်ၼၼ်ႉ လႆႈပဵၼ်တီႈလိၼ်ၶွင်မၼ်းၸဝ်ႈ မၼ်းၵေႃႈလူတီႈလိၼ်ၼၼ်ႉၼႃႇ လူတီႈလိၼ်ၼႆႉၵေႃႈ မီးတၵႃႇသတ်ႉထႃးမႃး ႁွမ်းမႃးလူႇၵေႃႈဢိတ်းၵေႃႈဢီႈၵေႃႈ ဢဝ်ပဵၼ်ဝတ်ႉမႃးထႅင်ႈ လိူဝ်သေသၢင်ႈသႃႇသၼႃႇ လိူဝ်သေသၢင်ႈပိုၼ်ႉတီႈသႃႇသၼႃႇၼႃႇ ၸဝ်ႈၶူးဝႃးၼႆႉ ဢမ်ႇမီးသင် မၼ်းၸဝ်ႈၵေႃႈ ဢမ်ႇမုင်ႈမွင်းသင် ယဝ်ႉၵေႃႈ ပီၼႆႉၵေႃႈ ဢႃႇယုၵေႃႈ ၶဝ်ႈ 76 ၼေႃႈ 76 ၼႆလႄႈ တေသိုပ်ႇၸႃႇတႃႇၼႆႉ မၼ်းၵေႃႈပဵၼ်ၾိင်ႈဢၼ်ၼိုင်ႈၼႃႇ ပဵၼ်ၾိင်ႈဢၼ်ၼိုင်ႈ ပွင်ႇဝႃႈ ႁဵတ်းတၢင်းလီ လူႇတၢၼ်းပၼ် ပေႃႈမႄႈပီႈၼွင်ႉ ႁႂ်ႈလႆႈသိုပ်ႇၸႃႇတႃႇတူဝ်ၵဝ်ႇ ပေႃးႁဝ်းႁဵတ်းပၼ်ၽွၼ်းလီၶွင် ၶိူဝ်းယၢတ်ႈတၵုၼ်းၶွင်ႁဝ်းၼႆၵေႃႈ မိူၼ်ၼင်ႇႁဝ်းၵေႃႈလႆႈၶိုၼ်ႈၸွမ်း လီၸွမ်း။ ႁဝ်းပဵၼ်ၽူႈမီးပုၼ်ႉၶုၼ်းၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႂ်းဝၼ်းထီႉ 4 ထီႉ 5 ၼႆႉၵေႃႈ ပဵၼ်ဝၼ်းဢၼ်သိုပ်ႇၸႃႇတႃႇ ၸဝ်ႈၶူးဝႃးႁေ ဝၼ်းထီႉ 6 ထီႉ 7 ၼႆႉၵေႃႈ ပဵၼ်ဝၼ်းဢွၵ်ႇဝႃႇ ၼႆ တၢင်းၵေႃလိၵ်ႈလၢႆးႁဝ်းၶႃႈၵေႃႈ တေၸတ်းပၼ် ၵွင်ႈၵၢႆႇတၢင်းဝႅၼ်မၼ်း ထီႉ 6 လႄႈ ထီႉ 7 သွင်ၶိုၼ်း ယဝ်ႉၵေႃႈ တေမီး ပုၵ်ႉၵ မႄႈၵ မႃးၵေႃႈ ၼၼ်ႉ ပေႃးဝႃႈ ဝၼ်းထီႉ 4 ထီႉ 5 ၼႆႉ တေပဵၼ် ႁူင်းၸႃႇၵႃႉ ႁူင်းတၢၼ်ႇ ႁူင်းၸႃႇၵႃႉဝႆႉ မၼ်းတေ လၢၼ်ႉၶၢႆ ပေႃးဝႃႈမႃးၶၢႆၼႆ ပိူၼ်ႈတေၵိၼ်ၾရီး ဝၼ်းၼၼ်ႉ ပိူၼ်ႈၸၢႆႇငိုၼ်းၵၼ် ဝၼ်းၼၼ်ႉ ပိူၼ်ႈၸၢႆႇငိုၼ်းၵၼ် ၵေႃႈဝႃႈ ၵၢတ်ႇၼိပ်ႉပၢၼ်ႇၼႃႇ။ ဢေႃႈၶႃႈ ဢၼ်ၼၼ်ႉၵေႃႈ ပဵၼ်ၵပ်းမၢႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၵႂႃႇမိူဝ်ႈၵႆႈၶႃႈၼေႃႈ လွင်ႈလူႇလွင်ႈတၢၼ်း ၸိူဝ်းၼႆႉၵေႃႈ ဢၼ်လမ်ႇလွင်ႈမဵဝ်းၼိုင်ႈၶႃႈၼေႃႈ။ မိူၼ်ၸိူင်ႉၵူၼ်းၶၢႆမၼ်းတႄႉ ပိူၼ်ႈၵေႃႈတေႁဵတ်းႁႂ်ႈမၼ်းလီတူၺ်း ႁၢင်ႈလီၼၼ်ႉၶႃႈၼႃႇၼေႃႈ လီယၵ်ႉလီတူၺ်း။ ၵူၺ်းၵႃႈ ႁဝ်းၵေႃႈဝူၼ်ႉဝႃႈ ပေႃးဝႃႈဢဝ်သိုဝ်ႉဢၼ်ၼႆႉၵႂႃႇလူႇလူး ၸွင်ႇတေမီးၶဝ်ႈတၢင်းတိုဝ်းၸိူင်ႉႁိုဝ်ၽွင်ႈ မီးၽွၼ်းလီၸိူင်ႉႁိုဝ် ၼင်ႇႁိုဝ်ၼင်ႇႁဝ်းသဵင်ႈငိုၼ်းႁေသိုဝ်ႉယူႇၶႃႈၼေႃႈ ၵေႃႈႁႂ်ႈမၼ်းမီးၽွၼ်းလီတင်းသွင်ၽၢႆႇၼၼ်ႉၶႃႈၼႃႇၼေႃႈ။ ၼႆႉတႄႉၵေႃႈ တေတိူဝ်းလီၶႃႈ။ ယဝ်ႉၵေႃႈမၼ်း ထႅင်ႈဢၼ်ၼႆႉၵေႃႈ လွင်ႈသင်ႇၶထၢၼ်းၼႆႉ သင်ၶႂ်ႈဝႆႈ ၶႂ်ႈဝႃႈလၢတ်ႈၼႄထႅင်ႈဢိတ်းၵႂႃႇ။ ဢေႃႈၶႃႈ ၼေႃႈ မိူၼ်ၸိူင်ႉၼွၵ်ႈဝတ်ႉ ၼွၵ်ႈဝတ်ႉၼႆႉ မၼ်းပဵၼ်ဢၼ်ၵူၼ်းလႆႈ မၼ်းပဵၼ်ၸဝ်ႈၶွင် ဢၼ်ၵူၼ်းၶၢႆၼၼ်ႉၼႃႇ ပေႃႈၵႃႉမႄႈၵႃႉ။ ၵမ်းၼႆႉ ပေႃးၸိူင်ႉၼၼ်ၼႆ ၼႂ်းမိူင်းထႆးၼႆႉ မၼ်းၸင်ႇမႃးဝူၼ်ႉလႆႈဝႃႈ တၢင်းဝတ်ႉၶဝ် ၵူႈဝတ်ႉဝတ်ႉၵႂႃႇ ဢမ်ႇၸႂ်ႈဝတ်ႉၵူႈၸဝ်ႈဝႆႉ။ ဢေႃႈၶႃႈ မႃးလႆႈဝႃႈ ဢဝ်သင်ႇၶထၢၼ်းၼႆႉ ဢဝ်ၶိုၼ်းမႃးပၼ်ပူႇၸႃႇ ဢဝ်ၶိုၼ်းမႃးပၼ်ပူႇၸႃႇၶိုၼ်း ႁေလႄႈ ဢဝ်ၶိုၼ်းဢၼ်ၼၼ်ႉၵႂႃႇလူႇ။ ၵွပ်ႈပိူဝ်ႈဝႃႈ ၶိူင်ႈသင်ႇၶထၢၼ်းၼႆႉ မၼ်းမီးသင်ၼႂ်းမၼ်းၼၼ်ႉၼႃႇ။ ၸင်ႇဝႃႈ ဢၼ်မႃးပူႇၸႃႇၼၼ်ႉ ငိုၼ်းဢၼ်ပူႇၸႃႇၼၼ်ႉ မၼ်းၸင်ႇၵႂႃႇပဵၼ်ၵႃႈၼမ်ႉၵႃႈၾႆးၵူၺ်းၵေႃႈ မၼ်းၸင်ႇဢဝ်လႅၵ်ႈၶိုၼ်းမၼ်းၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးပီႈၼွင်ႉႁဝ်းၶႂ်ႈလူႇၶႂ်ႈတၢၼ်းၼႆ ႁႂ်ႈလႆႈၵုသူၼ်ၽွၼ်းလီမၼ်းၼႆ လူႇငိုၼ်းၵမ်းလဵဝ်ၵေႃႈလႆႈ။ ဢမ်ႇၼၼ်ၵေႃႈ ပေႃးၶႂ်ႈလူႇ ပေႃးယိပ်းၽၢင်ႁၢင်ႈၼႆ ယိပ်းထၢင်လိူင်ၼႆလႄႈ ထၢႆႇႁၢင်ႈယုမ်ႉသၢႆႉယုမ်ႉၶႂႃ ဢၼ်ၼၼ်ႉ မၼ်းၵေႃႈမီးၼၼ်ႉ။ ပေႃးယိပ်းသွင်ႇၼႆ မၼ်းတေဢမ်ႇႁၼ်ၼႃႇ။ ဢၼ်ၼၼ်ႉၵေႃႈမီး လႅဝ်ႉတႄႇ ပေႃးၸိူင်ႉၼၼ် လူဝ်ႇၵႂႃႇသိုဝ်ႉၶွင်ဝတ်ႉ။ ဢေႃႈၶႃႈ။ ဢမ်ႇဝႃႈဝတ်ႉလႂ်ၵႂႃႇ တီႈဝတ်ႉၵူႈၸဝ်ႈၵေႃႈယဝ်ႉ ဝတ်ႉဢိုၼ်ႇၵေႃႈ ပေႃးၸိူင်ႉၼၼ် ငိုၼ်းၸွင်ႇတေၶဝ်ႈဝတ်ႉ။ ပေႃးဝႃႈ ၵႂႃႇသိုဝ်ႉသင်ႇၶထၢၼ်းမၼ်း တင်းတီႈၵၢတ်ႇဢေႃႈလႄႈ ဢဝ်ၵႂႃႇလူႇၼႆ တီႈၵၢတ်ႇၼၼ်ႉၵေႃႈ လၢၼ်ႉၼၼ်ႉ တီႈၵၢတ်ႇၼၼ်ႉၵေႃႈ လႆႈငိုၼ်း။ တႄႇတီႈဝတ်ႉၼႆႉ ဢမ်ႇလႆႈသင်။ သူၸဝ်ႈၵႄႇတူၺ်းၵေႃႈလႆႈ ၼႂ်းသင်ႇၶထၢၼ်းၼၼ်ႉ မၼ်းႁူႉ ၵမ်ႈၼမ်ၼႆႉ ပိူၼ်ႈတေႁူႉဝႃႈ မၼ်းမီးသင်။ ပေႃးၼၼ် ဢဝ်ၼၼ်ႉၵႂႃႇလူႇၼႆ သူၸဝ်ႈၵႂႃႇလူႇဢၼ်ပဝ်ႇမၼ်းၼႃႇ သူၸဝ်ႈတေလႆႈၵုသူဝ်ႇဢၼ်လီမႃးၸိူင်ႉႁိုဝ် မၼ်းၵေႃႈတေလႆႈၵုသူဝ်ႇဢၼ်ပဝ်ႇမႃးၼၼ်ႉဝႆႉၼႃႇ။ မၼ်းၸႂ်ႈဝႃႈ ၵူၼ်းႁဝ်းၼႆႉလူႇ ဢၼ်ပိူၼ်ႈ ယႃႇပေၵႂႃႇယုမ်ႇဝႃႈ ဢၼ်မူႇၸဝ်ႈၼႃႇ မူႇၸဝ်ႈဝႃႈ လႆႈလူႇၼမ် လႆႈၼမ် လူႇဢေႇ လႆႈဢေႇၼၼ်ႉ ဢၼ်ၼၼ်ႉမၼ်းၸႂ်ႈ လူႇလူၺ်ႈၸေႇတၼႃႇ ဢၼ်လႆႈၽွၼ်းလီ ဢၼ်ႁဝ်းလူႇတၢၼ်းၼၼ်ႉ မၼ်းပဵၼ်ၸေႇတၼႃႇတႄႉတႄႉ။ ဢမ်ႇၸႂ်ႈ သိုဝ်ႉထၢင်ၼိုင်ႈဝႆႉ ဢၼ်ၵေႃႈ ဢၼ်ၼၼ်ႉပဵၼ်ၽၢင်ႁၢင်ႈၼႆၼၼ်ႉၼႃႇ။ ၸွင်ႇႁဝ်းမီးၸေႇတၼႃႇတႄႉ ထၢင်လိူင်ၼၼ်ႉ မၼ်းၸွင်ႇ တင်းၸွင်ႇၶဝ်ႈၵၢၼ်ၶဝ်ႈငၢၼ်း ၸွင်ႇၶဝ်ႈၽွၼ်းလီသင် တၢင်းဝတ်ႉ မၼ်းၶဝ်ႈ ပေႃးမၼ်းၶဝ်ႈၵေႃႈ မၼ်းၸင်ႇလႆႈပွင်ႇ ၸေႇတၼႃႇႁဝ်းၵေႃႈ မၼ်းၵေႃႈမီးၼၼ်ႉ။ ဢီႈသင်ၵေႃႈလႆႈ ဝႃႈၵႂႃႇလူႇ ဝႃႈယုၵ်ႉမိုဝ်းဝႆႈၼႆၵေႃႈယဝ်ႉ ၼၼ်ႉၸႂ်ႈ။ ၵူၺ်းၵႃႈ ပေႃးယုၵ်ႉမိုဝ်းဝႆႈလၢႆလၢႆၵေႃႈယဝ်ႉ ပေႃးဝႃႈၸေႇတၼႃႇႁဝ်း ၼပ်ႉထိုဝ်တႄႉတႄႉၼႆ မၼ်းၵေႃႈပဵၼ်ပုၼ်ႇၵုသူဝ်ႇဝႆႉ။ ဢမ်ႇၸႂ်ႈဝႃႈ ပေႃးဢမ်ႇလူႇပဵၼ်လၢၼ်ႉပဵၼ်သႅၼ် ဢမ်ႇၸႂ်ႈဝႃႈ လူႇ 20 ဝၢတ်ႇ ၶႂ်ႈၶိုၼ်ႈၼိပ်ႉပၢၼ်ႇဝႃႈ လူႇလၢၼ်ႉ ပိူၼ်ႈဢမ်ႇပႆႇၶိုၼ်ႈၼႆ မၼ်းၸိူင်ႉၼၼ်ၵေႃႈ မၼ်းၵေႃႈပႆႇၸႂ်ႈၵႂႃႇ။ ဢၼ်ၼၼ်ႉၼႃႇ ၵၢၼ်လူႇတၢၼ်း မၼ်းပဵၼ်ၸႂ်ႁဝ်း ႁဝ်းလႆႈႁဵတ်းတၢင်းလီၼႆႉ ႁဝ်းႁၢၼ်ႉၸႂ်ႁဝ်း လီၸႂ်ၼၼ်ႉၵူၺ်း။ မၼ်းၸႂ်ႈဝႃႈ ယႃႇပေၵႂႃႇမုင်ႈဝၢင်းဝႃႈ 20 ဝၢတ်ႇလႆႈၵႂႃႇၼိပ်ႉပၢၼ်ႇလႆႈ လၢၼ်ႉၵႂႃႇၼိပ်ႉပၢၼ်ႇလႆႈၵေႃႈဢမ်ႇၸႂ်ႈ လၢၼ်ႉၵေႃႈဢမ်ႇၵႂႃႇလႆႈ 20 ဝၢတ်ႇၵေႃႈ မၼ်းၵေႃႈဢမ်ႇၵႂႃႇလႆႈ။ ၵူၺ်းၵႃႈ ပေႃးႁဝ်းႁဵတ်းလီၼၼ်ႉ ၽွၼ်းလီမၼ်း မိူင်းၵူၼ်းၼႆႉၵေႃႈ ၼိပ်ႉပၢၼ်ႇၵေႃႈမီးမိူင်းၵူၼ်းၼႃႇ တႄႉလဵဝ်ၼႃႇ ၼရူၵ်ႉငရၢႆးၵေႃႈမီးမိူင်းၵူၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈတေၶႂ်ႈၵႂႃႇလူႇၼႆ ၵႂႃႇ ၶႂ်ႈယိပ်းထၢႆႇႁၢင်ႈထၢင်လိူင်ၼၼ်ႉၼႆၵေႃႈ ၵႂႃႇသိုဝ်ႉၶွင်တီႈဝတ်ႉၼၼ်ႉ။ ၵႂႃႇဝတ်ႉလႂ်ၵေႃႈ သိုဝ်ႉၶွင်တီႈဝတ်ႉ ၶဝ်တေမီးၶၢႆၵူႈဝတ်ႉဢႃႈ။ ႁဵတ်းသင်ၼႆ ၶဝ်ဢဝ်မႃးပိၼ်ႇပဵၼ်ငိုၼ်းၶႃႈၵူၺ်း။ ပွင်ႇဝႃႈ ထၢင်သင်ႇၶထၢၼ်းၸိူဝ်းၼၼ်ႉ မၼ်းၸႂ်ႉသင်လႆႈၼႆ ၶဝ်ၸင်ႇဢဝ်မႃးပိၼ်ႇပဵၼ်ငိုၼ်းဢႃႈ။ ပေႃးဢၼ်သူၸဝ်ႈၵႂႃႇလူႇလႄႈ မၼ်းၸႂ်ႉၵၢၼ်လႆႈၼႆ ပိူၼ်ႈမုၼ်ၸဝ်ႈၵေႃႈဢဝ်ၸႂ်ႉဢဝ်ၼၼ်ႉၼႃႇ။ မၼ်းၸႂ်ႉလႆႈၼၼ်ႉၼႃႇ လၢႆမုၼ်ၸဝ်ႈၵေႃႈဢမ်ႇၸၢင်ႈဢဝ်ၸႂ်ႉ။ မီးၽႃႈႁေပွၼ်ႉ ၽႃႈသၢင်ႇပိူင်ႇၼႆႉ ၽႃႈဢၢပ်ႇၼမ်ႉၼႆႉ ၽႃႈဢၢပ်ႇၼမ်ႉၽူၼ်ပွတ်းၼႆႉ မီးၵႃႈထိသူႇဝႆႉ မီးႁၢင်ႈသိင်ႇၼႆႉ ၸွင်ႈၵေႃႈ တေလႆႈဝႃႈပဵၼ်ႁၢင်ႈၸွင်ႈဝႆႉၼႃႇ။ ပေႃးမႃးၵၢင်ပလူပ်ႉ တေၵေႃႈ ပေႃးၵီႈပိၼ်ႈၶိုၼ်ႈတၢင်းၼိူဝ် ၵေႃႈ ပေႃးၸိူင်ႉၼၼ် ပေႃးဝႃႈၶႂ်ႈသိုဝ်ႉၼႆ ပေႃးဝႃႈၶႂ်ႈလူႇၶႂ်ႈတၢၼ်းတႄႉတႄႉၼႆ ဢဝ်ငိုၼ်းၼႆႉ သႂ်ႇသွင်းၼႆႉ လူႇၵေႃႈလႆႈ။ ဢမ်ႇၼၼ်ၵေႃႈ ၵႂႃႇသိုဝ်ႉဢဝ်ၶွင်ဝတ်ႉ ဝတ်ႉၼၼ်ႉ ႁဝ်းၵႂႃႇဝတ်ႉလႂ်ၵေႃႈ ႁဝ်းသိုဝ်ႉဝတ်ႉၼၼ်ႉ ဢၼ်ၼၼ်ႉလူႇ ငိုၼ်းၵေႃႈတေၶဝ်ႈတီႈဝတ်ႉ။ ၶူဝ်းလူႇၼၼ်ႉ ၸဝ်ႈၶဝ် မုၼ်ၸဝ်ႈၶဝ်ဢမ်ႇဢဝ်ယဝ်ႉ ၵွပ်ႈပိူဝ်ႈၼၼ် တေဢဝ်မႃးဝၢင်းၶိုၼ်းၼႃႇ ပေႃးသူၵႂႃႇလူႇၵေႃႈ တေဢဝ်မႃးဝၢင်းၶၢႆၶိုၼ်းၼၼ်ႉၵေႃႈ တေတႄႉၼႆႉ ဢဝ်ငိုၼ်းၼၼ်ႉၵေႃႈ ပဵၼ်ၵႃႈၼမ်ႉၵႃႈၾႆး ၵႃႈၸႂ်ႉၸၢႆႇ မိူၼ်ၸိူင်ႉ ၸဝ်ႈသၢင်ႇမုၼ်ၸၢင်းၶဝ် မၢင်ၸဝ်ႈမၢင်ပႃးၼႆႉ ၶဝ်ၵေႃႈႁဵၼ်း ၵွပ်ႈပိူဝ်ႈၼႆ ဢၼ်လူႇပဵၼ်သုၼ်ႇတူဝ်ၼၼ်ႉ ပဵၼ်လူႇသုၼ်ႇတူဝ် ဢၼ်ၼၼ်ႉၵေႃႈ ၶဝ်ႈၸႂ်ဝႃႈ ဢၼ်လူႇတီႈဝတ်ႉၵေႃႈ ၶဝ်ႈၸႂ် မုၼ်ၸဝ်ႈဢမ်ႇလူဝ်ႇလႆႈမီးငိုၼ်းၼႆၵေႃႈ ဢမ်ႇၸႂ်ႈ မၢင်ၸိူဝ်းမၢင်ပွၵ်ႈၼႆႉ ႁဝ်းထွမ်ႇတၢင်းလၢတ်ႈ လူင်ပွင်ၸိုင်ႈၶဝ် ထတ်းသၢင်မႃး လွင်ႈဝတ်ႉလွင်ႈဝႃး လွင်ႈမုၼ်ၸဝ်ႈၸိူဝ်းၼႆႉ ၶဝ်ၵေႃႈၵႂႃႇမိပ်ႇၵမ်ပႅတ်ႈမူတ်း မၼ်းၵေႃႈဢမ်ႇၸႂ်ႈၼၼ်ႉၼႃႇ။ ဢေႃႈၶႃႈ မုၼ်ၸဝ်ႈၵေႃႈ မၼ်းဢမ်ႇၸႂ်ႈပၢၼ်ၽြႃးပဵၼ်ၸဝ်ႈ ပေႃးတေႃႈလဵဝ် မၼ်းမီးႁူင်းႁဵၼ်း မုၼ်ၸဝ်ႈၵေႃႈ ၼွၵ်ႈသေ ႁဵၼ်းဝိၼႄးယဝ်ႉ ၵေႃႈႁဵၼ်းတၢင်းလူၵ်ႈထႅင်ႈ ၼေႃႈ ႁဵၼ်းတၢင်းထမ်ႇမယဝ်ႉ ႁဵၼ်းတၢင်းလူၵ်ႈ မၢင်ၸဝ်ႈမၢင်တူၼ်ၼႆႉ ၸူပ်းတင်း ပယွၵ်ႇၵဝ်ႈ တၢင်းၽၢႆႇထမ်း ယဝ်ႉၵေႃႈ ၸူပ်းတၢင်းၽၢႆႇမိူင်းၼႆႉ ၽၢႆႇၵူၼ်းႁိူၼ်းၼႆႉ ပရိၼ်ႇၺႃႇဢဵၵ်ႇ တွၵ်ႇတိူဝ်ႇဝႃႈ ၸိူင်ႉၼၼ် မၼ်းၵေႃႈမီးတင်းၼမ်ၼၼ်ႉၼႃႇ။ ၵွပ်ႈပိူဝ်ႈၵႂၢမ်းႁူႉၼႆႉ မၼ်းယင်ႇတိုၵ်ႉလႆႈ။ ၵွပ်ႈပိူဝ်ႈၼၼ် ၽႂ်ၾႂ်ႇၽႃ ၽႂ်ၾႂ်ႇႁႃ ၽႂ်ၶတ်းၸႂ်ၼႆ မၼ်းၵေႃႈတေႁဵၼ်းလႆႈၵႂႃႇတိၵ်းတိၵ်း။ ၵွပ်ႈပိူဝ်ႈၼႆ ငိုၼ်းၵၢၼ်ႁဵၼ်းၼႆႉၵေႃႈ မၼ်းၵေႃႈတေလႆႈၸႂ်ႉငိုၼ်းၼၼ်ႉ။ ၸဝ်ႈသၢင်ႇမုၼ်ၸၢင်းၵေႃႈ တေလႆႈၸႂ်ႉငိုၼ်း။ မိူၼ်ၼင်ႇ မိူင်းထႆးၼႆႉ ဢၼ်ၼိုင်ႈၵေႃႈ ပိူၼ်ႈလူႇငိုၼ်းပၼ်ၸဝ်ႈသၢင်ႇမုၼ်ၸၢင်းဝႃႈ ယဝ်ႉၵေႃႈ ဢၼ်ပိူၼ်ႈသႂ်ႇဝၢတ်ႇသွင်ႇသွမ်းဝႃႈ ၸိူင်ႉၼႆၵေႃႈ မၼ်းၵေႃႈမီးငိုၼ်းယူႇ ၸိူင်ႉၼႆၵေႃႈ မၼ်းၵေႃႈပဵၼ်ၽွၼ်းလီတႃႇၼၼ်ႉယူႇ။ ၵူၺ်းၵႃႈ မၢင်ၸဝ်ႈၵေႃႈ ပေႃးမီးၽွၼ်းလီၼႆ ၵႂႃႇၵဝ်းသၢဝ်ၵဝ်းမႄႈယိင်း ဢၼ်ၼၼ်ႉၵေႃႈမီးၼၼ်ႉၼႃႇ။ ဢၼ်မိူၼ်ၸိူင်ႉဢၼ်ပဵၼ်ၶၢဝ်ႇၼၼ်ႉၵေႃႈ မၼ်းၵေႃႈမီးတင်းလီတင်းႁၢႆႉ။ ၵူၺ်းၵႃႈ ႁဝ်းတေလူႇမုၼ်ၸဝ်ႈ မုၼ်ၸၢင်းၼႆႉ တွင်ႈလူဝ်ႇလဵပ်ႈႁဵၼ်းတူၺ်းလီလီၼႃႇ။ ၶဝ်ၸဝ်ႈၼႆႉ ထိုဝ်သိၼ်တႄႉတႄႉႁႃႉ ၼၼ်ႉၵေႃႈ မႃးႁဵတ်းဢဝ်ၽႃႈလိူင်ႁူမ်ႇၼႆၵေႃႈ ႁႃၵိၼ်ႁႃႉၼႆ မၼ်းၵေႃႈတေမီးလၢႆသႅၼ်းလၢႆပႅပ်ႇၼၼ်ႉ။ ၵွပ်ႈပိူဝ်ႈၼႆ ဢၼ်ၸိူဝ်းၼႆႉ ႁဝ်းၶႃႈထုၵ်ႇလႆႈတူၺ်း။ ၵမ်းၼႆႉ မိူၼ်ၸိူင်ႉမွၵ်ႇၵေႃႈမိူၼ်ၵၼ် မွၵ်ႇဝႃႈ သင်ႇၶထၢၼ်း ဢၼ်ၶၢႆယူႇၸွမ်းၼွၵ်ႈဝတ်ႉၼႆႉ မၼ်းဢမ်ႇၸႂ်ႈၶွင်ဝတ်ႉၼၼ်ႉၼႃႇ၊ ငိုၼ်းမၼ်းၶဝ်ႈဝတ်ႉၼၼ်ႉၼႃႇ၊ ဢၼ်ၵႂႃႇလူႇၼၼ်ႉၵေႃႈ မၼ်းၵေႃႈဢမ်ႇၸႂ်ႈၵၢၼ်လႆႈၼၼ်ႉၼႃႇ။ ဢၼ်ၼၼ်ႉ ၶႂ်ႈလၢတ်ႈၼႄတီႈ ဢၼ်ၼၼ်ႉ ဝႃႈသေ ဢၼ်ၽႂ် ဢၼ်မႄႈၵႃႉ ဢၼ်တေယူႇတၢင်းၼွၵ်ႈၼၼ်ႉ တေၶႂ်ႈလၢတ်ႈၵေႃႈ ဢမ်ႇပဵၼ်သင်၊ ႁဝ်းၶႃႈၵေႃႈ ဢမ်ႇဝႃႈၵၼ်။ ၵေႃႈ ဢၼ်ၼၼ်ႉၵေႃႈ ႁဝ်းၵေႃႈ ဢၼ်ႁဝ်းသၼ်ႁႃလွင်ႈပဵၼ်တႄႉမၼ်းၼၼ်ႉ မိူဝ်ႈႁဝ်းလူႇ ႁဝ်းၵေႃႈ ႁႂ်ႈလႆႈဝုၼ်းၵုသူၼ်မၼ်း။ မိူဝ်ႈႁဝ်းလူႇၼႆႉ ႁဝ်း ဢမ်ႇၸႂ်ႈႁဝ်းလွၵ်ႇႁႂ်ႈလူႇဝႆႉလႃႇ။ ဢဝ်ထၢင်လိူင်ၼၼ်ႉၵႂႃႇ မုၼ်ၸဝ်ႈ ပေႃးၽႂ်ႁွပ်ႇထၢင်လိူင်မႃး မုၼ်ၸဝ်ႈၵေႃႈဢမ်ႇၸူမ်း။ မၼ်းပေႃးဝႃႈ မၼ်းမီးသင်ၼၼ်ႉၼႃႇ။ ၵွပ်ႈပိူဝ်ႈ ငိုၼ်းၼႆႉ 10 ဝၢတ်ႇ 20 ဝၢတ်ႇၵေႃႈ ယင်းမီးၵႃႈ၊ ထၢင်လိူင်ၼၼ်ႉ မၼ်းမီးၵႃႈ။ ဢဝ် ပေႃးဢဝ်ၵႂႃႇလူႇမုၼ်ၸဝ်ႈ ၵႂႃႇထၢမ်သိုဝ်ႉမုၼ်ၸဝ်ႈလႃႇ 20 ဝၢတ်ႇ မုၼ်ၸဝ်ႈၶၢႆမၼ်းၼႆႉ မၼ်းမီးၵႂၢမ်းမၢႆယင်။ ၵွပ်ႈပိူဝ်ႈၼၼ်လႄႈ ဢၼ်ၵၢၼ်တၢင်းလူႇတၢင်းတၢၼ်းၼႆႉ ႁဝ်းၶႃႈၵေႃႈ ထုၵ်ႇလႆႈမီးလၵ်းမီးၵဵၼ်မၼ်းၼေႃႈ။ ယဝ်ႉၵေႃႈ ဢၼ်ၼႂ်းဝၼ်းမိူဝ်ႈၼႆႉၼႆႉ ဢၼ်ႁဝ်းၶႃႈၶႂ်ႈလၢတ်ႈၼႆႉ ၵဵဝ်ႇၵပ်းလိူဝ်သေဝၼ်းဢွၵ်ႇဝႃႇ ဝၼ်းၵိူတ်ႇၸဝ်ႈၶူးဝႃးယဝ်ႉၼႆ ၵေႃႈၵဵဝ်ႇၵပ်းလွင်ႈပီႈၼွင်ႉၵူၼ်းတႆးႁဝ်း ပေႃးဝႃႈမီးပွႆးမီးလၢမ်းၼႆ တင်ႈတႄႇၼႆႉၵႂႃႇ မၼ်းၵေႃႈတေပဵၼ်မီးငၢၼ်းမီးယင် ဝႃႈထႆး ဝႃႈလူင် တင်းလူင်ပွင်ၸိုင်ႈၵေႃႈလီ တေမီးငၢၼ်း တေမီးပွႆးၵၼ်မႃးၼမ်ၵႂႃႇ။ ပေႃးဝႃႈဝၢႆးၽူၼ်ဝၢႆးႁိူၵ်ႈၵႂႃႇ ဝၢႆးဢွၵ်ႇဝႃႇၵႂႃႇၼႆႉ ပဵၼ်ပွႆးၵႂႃႇတႄႉတႄႉ တေႃႇထိုင်လိူၼ် 12 တေႃႇထိုင် လိူၼ် သူင်ႇၵၢၼ်း သင်ၶၢၼ်ႇၼႆႉပုၼ်ႉၼေႃႈ။ ၵွပ်ႈပိူဝ်ႈၼၼ် တၢင်းၽၢႆႇၼႆႉ ၵူၼ်းၼုမ်ႇႁဝ်းၶႃႈ ၶႂ်ႈပၼ် တွင်ႈတၵ်ႉၵူၼ်းၼုမ်ႇႁဝ်းၶႃႈဢိတ်းၼိုင်ႈၼေႃႈ။ မၼ်း ဢၼ်ၼိုင်ႈဢႃႈ ၽိူဝ်ႇႁဝ်းမႃးယူႇမိူင်းထႆးၼႆႉ ပဵၵ်ႉသမ်ႉဝႃႈ ႁဝ်းၵိူတ်ႇယႂ်ႇၵႃႈၼႆႈၵေႃႈလီ ႁဝ်းၵိူတ်ႇယႂ်ႇမႃးၼႂ်းမိူင်းတႆးၵေႃႈလီ ဢၼ်ႁဝ်းမႃးႁဵတ်းႁၢႆႉတေႃႇပိူၼ်ႈ ႁဝ်းဝႃႈႁဝ်းႁဵတ်းလီ ၵူၺ်းၵႃႈ ဢၼ်ပိူၼ်ႈႁၼ်ၼႆႉ ႁဝ်းႁဵတ်းႁၢႆႉတေႃႇပိူၼ်ႈ ဢၼ်မႃးၽိတ်းႁူဝ်ၵၼ်ဝႃႈ မႃးၶႃႈမႃးၵႅင်မႃးၽၼ်းၵၼ်ဝႃႈ ႁဝ်းၼင်ႇၵၼ်ၵူၺ်း ဢမ်ႇၵႃးၽၼ်းပႃးပိူၼ်ႈဝႃႈ ႁႅမ်ပႃးပိူၼ်ႈဝႃႈ ၸိူင်ႉၼႆ ႁဵတ်းႁႂ်ႈပိူၼ်ႈၸင်းတႆးတင်းမူတ်းဢႃႈ။ ၽိူဝ်ႇႁဝ်းတေႁဵတ်းၼၼ်ၼႆႉ တႃႇႁဝ်းမႃးႁူမ်ႈမႃးၵုမ်ႇ မႃးၸွႆႈၵၼ်ၼႂ်းၵၢၼ်တူင်ႇဝူင်းၵူၼ်းႁဝ်းလူးၼေႃႈ ၵၢၼ်ၶႅၵ်ႇလီပၢင်ၸႃႉဝႃႈ ၵၢၼ်ၸိူဝ်ႉၵၢၼ်ၸၢတ်ႈ ၵၢၼ်လိၵ်ႈၵၢၼ်လၢႆး ၵၢၼ်ၽိင်ႈငႄႈႁိတ်းႁွႆးဝႃႈ ၸိူင်ႉၼႆ ႁဝ်းၶႃႈဢမ်ႇလီႁိုဝ် ၽိူဝ်ႇတေမႃးတင်ႈၸုမ်းႁတ်းတႃႉ ႁတ်းမၢင်ၸိူင်ႉၼႆ တႃႇႁဝ်းမႃးတင်ႈၸုမ်းၽိင်ႈငႄႈ တင်ႈ ႁဝ်းမႃးတင်ႈၸုမ်းဢၼ်ၸွႆႈလိူဝ်ပိူၼ်ႈ ႁဝ်းမႃးတင်ႈၸုမ်းဢၼ်မီးမဵတ်ႉတႃႇတေႃႇပိူၼ်ႈ ဝႃႈၸိူင်ႉၼႆ ဢမ်ႇလီႁိုဝ်ၼႆ ဢၼ်ၼႆႉပိူၼ်ႈၵေႃႈတေႁၵ်ႉယူႇ ဝႃႈယူႇတီႈလႂ်ဝၢၼ်ႈလႂ်ၶူင်ႇလႂ် ပိူၼ်ႈၵေႃႈတေႁၵ်ႉတေပႅင်း။ ပေႃးႁဝ်းမႃးတင်ႈၵူၼ်းၸုမ်းႁတ်းႁၢၼ်ဝႃႈ ၸုမ်းႁတ်းႁၢႆႉဝႃႈၸိူင်ႉၼႆ မၼ်းယူႇၵႃႈလႂ်ၵေႃႈ ပိူၼ်ႈၸင်းဢႃႈ။ ဝၼ်းၼိုင်ႈဝၼ်းၼိုင်ႈ မိူဝ်ႈလဵဝ်ၼႆႉ ပေႃးဝႃႈႁဝ်းပဵၼ်တႆးယူႇၼႆ ၵူၺ်းဝႃႈႁဝ်းပဵၼ်တႆး တၵုၼ်းၶွင်ႁဝ်း ဢမ်ႇၵိူတ်ႇၼႂ်းမိူင်းထႆးမႃးၼႆ ၼွၵ်ႈၸၢၵ်ႇလိုပ်ႈဢွၵ်ႇမိူင်းဢဝ် တေထွၼ်သၼ်ၸၢတ်ႈ။ ပေႃးဝႃႈႁဝ်းလႆႈသၼ်ၸၢတ်ႈၵေႃႈယဝ်ႉ ႁဝ်းလႆႈသၼ်ၸၢတ်ႈထႆးမႃးၵေႃႈယဝ်ႉ ၶဝ်ၵေႃႈတေထွၼ်၊ လႆႈဝႂ်ႁႅင်းၵၢၼ်ၵေႃႈ ၶဝ်ၵေႃႈတေထွၼ်ဢွၵ်ႇယဝ်ႉၵေႃႈ ပဵၼ်မၢႆႁူဝ် တိတ်းမၢႆလမ်ဝႆႉတလွတ်ႇၼၼ်ႉၼႃႇ။ ပလႅၵ်ႉလိတ်ႉၼႆႉၼႃႇ ႁဝ်းဝႃႈ တိတ်းၼၼ်ႉဝႆႉတလွတ်ႇ လၢႆးၸိုဝ်ႈလမ်ၽိုတ်ႉၽိုတ်ႉၼၼ်ႉ ႁဝ်းတေၶဝ်ႈမိူင်းထႆးဢမ်ႇလႆႈထႅင်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼၼ်ႉၵေႃႈ ၶႂ်ႈမွၵ်ႇၼွင်ႉၼွင်ႉၶဝ်ဝႃႈ ၽိူဝ်ႇႁဝ်းတေႁဵတ်းၼၼ် တႃႇႁဝ်းမႃးၸွႆႈထႅမ်ၵၼ် လွင်ႈယူႇလွင်ႈသဝ်း လွင်ႈတူင်ႇဝူင်းၵူၼ်းႁဝ်းၶႃႈ တူင်ႇဝူင်းပီႈၼွင်ႉတႆးႁဝ်းၶႃႈ တူင်ႇဝူင်း ၵဵဝ်ႇၵပ်းလွင်ႈ ဢၢႆႈပၢႆးမွၼ်းၼႆႉ ၽိင်ႈငႄႈႁိတ်းႁွႆးႁဝ်းၼႆႉ ယဝ်ႉၵေႃႈ ၵၢၼ်လိၵ်ႈလၢႆး ၵၢၼ်လၢႆးႁဝ်းၼႆႉၼႃႇ ႁဝ်းပဵၼ်လႆႈ ႁဝ်းပွင်လႆႈၸိူင်ႉႁိုဝ်ၼႆႉ ယဝ်ႉၵေႃႈ မႃး ၶႂ်ႈလၢတ်ႈၼၼ်ႉလႄႈ မႃးထိုင်ပၢင်ပိုၵ်းသႃ ၶၢင်ႈတီႈၵေႃလိၵ်ႈလၢႆးႁဝ်းၶႃႈၵေႃႈလႆႈၼေႃႈ။ ႁဝ်းၶႃႈၵေႃႈၸၢင်ႈ ၵူၺ်းၵႃႈ ၵၢၼ်ၸိူဝ်းၼႆႉ ၵၢၼ်တူင်ႇဝူင်းၸိူဝ်းၼႆႉ မၼ်းမီးငိုၼ်းလိူၼ်ငိုၼ်းလၢဝ် ၵူၺ်းၵႃႈ ၵၢၼ်ငၢၼ်းလႆႈႁဵတ်း ႁဵတ်းၽႂ်ႁဵတ်းမၼ်းၼႃႇ ၵၢၼ်သုၼ်ႇလူမ်း ၵၢၼ်တၢင်းၼမ်လႄႈ ႁဝ်းၵေႃႈမႃးႁူမ်ႈၵၼ် မႃးၸွႆႈၵၼ်။ ၵေႃလိၵ်ႈလၢႆးႁဝ်းၶႃႈ ယိၼ်းလီတေပၼ်တၢင်းႁူႉတၢင်းႁၼ် တေပၼ်ၵၢၼ်ၽိုၵ်းသွၼ် ပၼ်ဝႃႈ ႁဝ်းတေႁဵတ်းလႆႈ ၸွႆႈလႆႈ ၼႂ်းတူင်ႇဝူင်းၶွင်ႁဝ်းၸိူင်ႉႁိုဝ်။ ၵူၺ်းၵႃႈ ႁဝ်းၶႃႈဢမ်ႇမီးငိုၼ်းလိူၼ်ၼေႃႈ ႁဝ်းၶႃႈဢမ်ႇမီးငိုၼ်းလိူၼ် ဢၼ်ၼႆႉ ႁဝ်းတေယူႇပဵၼ် ႁႂ်ႈမၼ်းပဵၼ်ၵူၼ်းလီ ႁႂ်ႈမၼ်းပဵၼ်ၵူၼ်းဢၼ်ပိူၼ်ႈႁၵ်ႉပိူၼ်ႈႁွမ်ႁဝ်း ႁဝ်းတေယူႇငၢႆႈလူမ်ၸႂ်လႄႈ ဢမ်ႇၵွမ်ႉၵႃႈႁဝ်းဝႆႉ ပေႃႈမႄႈပီႈၼွင်ႉဝႃႈ ၸိူဝ်ႉၶိူဝ်းႁဝ်းဝႃႈ တေယိၼ်းလီၸူမ်းၸွမ်း ဢမ်ႇၵွမ်ႉၵႃႈၼၼ်ႉၵူၺ်း ပီႈၼွင်ႉထႆးၵေႃႈ ၶဝ်ၵေႃႈတေယုၵ်ႉယွင်ႈ မေႃၸွႆႈမေႃထႅမ်ပိူၼ်ႈၼႆႉ တင်းတီႈႁဝ်းဢမ်ႇၸႂ်ႈပီႈၸႂ်ႈၼွင်ႉၵၼ် ၶဝ်ယင်းမႃးၸွႆႈ ယင်းၸိူင်ႉၼၼ်ၼႆႉ မိူၼ်ၼင်ႇၼမ်ႉထူမ်ႈဢႃႈ ယၢင်ႇၸိူင်ႉၼႆ ပိူၼ်ႈ ၾႆးမႆႈဝႃႈၼမ်ႉ တေႃႈလဵဝ်တႄႉ ၼမ်ႉထူမ်ႈၼၼ်ႉၼႃႇ ႁဝ်းၵေႃႈ ဢေႃႈၶႃႈ ၵႂႃႇၸွႆႈပိူၼ်ႈႁႃႉ ၸွႆႈယင်း ၶဝ်ၸႂ်ႈဝႃႈ ပိူၼ်ႈၼမ်ႉထူမ်ႈ ႁဝ်းၵေႃႈၸွႆႈတူၵ်းၶူဝ်းၼႆႉ ၵေႃႈၸွႆႈလၵ်ႉဢဝ်ၶူဝ်းဝႆႉ ဢၼ်ၼၼ်ႉ ဢမ်ႇၸႂ်ႈၵႂႃႇၼေႃႈ။ ႁဝ်းဝႃႈ ပိူၼ်ႈၸွႆႈ ပိူၼ်ႈယၢပ်ႇ ပိူၼ်ႈယင်းဝႃႈ မိူၼ်ၼင်ႇ ၵႂႃႇၸွႆႈၶဝ်ႈၼမ်ႉတၢင်းၵိၼ်ဝႃႈ ႁဝ်းၵေႃႈ ႁဝ်းဢမ်ႇမီးငိုၼ်း ႁဝ်းဢမ်ႇမီးၶဝ်ႈၼမ်ႉၵိၼ် ၵႂႃႇၸွႆႈပိူၼ်ႈၸႅၵ်ႇၼႆ ၵႂႃႇၸွႆႈပိူၼ်ႈ မိူၼ်ၼင်ႇၵူၼ်းထဝ်ႈဢႃႈ ၼမ်ႉ ၸၢင်ႈဢွၵ်ႇႁိူၼ်းဝႃႈၸိူင်ႉၼၼ် ႁဝ်းၸွႆႈပိူၼ်ႈယၢင်ႇၼၼ်ႉ တႃႇပေႃးၵူၼ်းၼုမ်ႇႁဝ်းၶႃႈ မႃးၸွႆႈၵၼ်တီႈၼၼ်ႈၼႆ ပိူၼ်ႈၵေႃႈတေၸူမ်းၸွမ်းၵူၼ်းၼုမ်ႇႁဝ်းတႄႉတႄႉ။ ပိူဝ်ႈႁဝ်းတေဢဝ်လၢပ်ႇဢဝ်လႅဝ်းလႄႈ ၵႂႃႇႁႃလမ်းၽၼ်းပိူၼ်ႈ ပေႃးပိူၼ်ႈၸိူင်ႉၼၼ် ႁဝ်းၵေႃႈယူႇလွတ်ႈဢမ်ႇလႆႈ။ ၸိုဝ်ႈႁဝ်းၵေႃႈ ၸိုဝ်ႈသဵင်ၸိူင်ႉၼႆ ပိူၼ်ႈၵေႃႈဢမ်ႇယွင်ႈယေႃး ပိူၼ်ႈဢမ်ႇယွင်ႈယေႃး။ လွၵ်းၼၵ်းဢမ်ႇယွင်ႈယေႃး ပိူၼ်ႈၵေႃႈတေၸင်း ပိူၼ်ႈတေၸင်းႁႂ်ႈယူႇဝၢၼ်ႈလႂ်ၶူင်ႇလႂ် ပိူၼ်ႈၵေႃႈ ပေႃးပိူၼ်ႈႁူႉၼႆ ပိူၼ်ႈၵေႃႈတေၸႅင်ႈတမ်းရူတ်ႇမႃးတီႉမႃးယွပ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ႁၼ်ယူႇၼၼ်ႉၼႃႇ ၵူၼ်းလၢႆၵေႃႉၵေႃႈ ႁဵတ်းႁင်းပိူၼ်ႈ မၼ်းၵေႃႈပၢႆႈဢမ်ႇပူၼ်ႉၼႆၵေႃႈ ဢေႃႈၶႃႈ မၼ်းၵေႃႈ တမ်းရူတ်ႇတႃၶဝ်ၵေႃႈ မိူၼ်တႃမၢၵ်ႇၵဵင်ႇဢႃႈ။ မၼ်းၵေႃႈ မၼ်းမီး တေႃႈလဵဝ်ၼႆႉ မၼ်းမီးဝူင်းၸွၼ်ပိတ်ႉၼႆႉ မၼ်းမီးတင်းသဵၼ်ႈတၢင်းသၢႆတၢင်း မီးၵူႈသၢႆ။ ႁဵတ်းသင်တမ်းရူတ်ႇ မၢင်တီႈၼႆႉ ႁဝ်းတေႁၼ်ၵူႈပွၵ်ႈၼႆႉ တမ်းရူတ်ႇၼႆႉ ပႂ်ႉၸွမ်းသီႇယႅၵ်ႈ သီႇယႅၵ်ႈၼႆႉ မူတ်ႉတႃႇသၢႆႉဝႃႈ လူတ်ႉၶိူင်ႈဝႃႈ လူတ်ႉဝႃႈ ႁဵတ်းၽိတ်းၵူတ်းမၢႆ ႁေႃႈၽိတ်းၵူတ်းမၢႆၸိူဝ်းၼႆႉ တမ်းရူတ်ႇငႅပ်ႈ ပႂ်ႉငႅပ်ႈၼႆႉ မိူဝ်ႈလဵဝ်ၶဝ်ဢမ်ႇပႂ်ႉဢဝ် ၶဝ်မီးၵွင်ႈဝူင်းၸွၼ်ပိတ်ႉမူတ်းဢႃႈ။ ပေႃးယဝ်ႉၵေႃႈ ပေႃးထိုင်တေႃႇသဝဵၼ်းႁႃႈၼႆၵေႃႈ ၼၼ်ႉၵေႃႈ ဝႂ်ၸဝ်ႈၶွင်လူတ်ႉၼၼ်ႉ မၼ်းတေမႃးတီႈႁိူၼ်းၼၼ်ႉ ဝႂ်ပรับ ဝႂ်ယၢင်ႇၸိူဝ်းၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းတေၵိၼ်ၼႆႉ မဝ်းလႄႈ ၶပ်းဝႃႈယၢင်ႇၸိူဝ်းၼၼ်ႉၵေႃႈ မိူၼ်ၵၼ်။ ဢၼ်ၼၼ်ႉၵေႃႈ မၼ်းတေပူၼ်ႉလႆႈၼၼ်ႉ တွၼ်ႈတႃႇတႃႇဝႃႈ ပဵၼ်ၽြႃးဢဵၵ်ႇၼၢင်းဢဵၵ်ႇလူင် ပဵၼ်ၸဝ်ႈၼႃႈတီႈ မီးၸၼ်ႉၵေႃႈ ၶဝ်ၵေႃႈၺႃးၵိၼ်ၵၼ်။ ပေႃးဝႃႈ ယၢပ်ႇလႆႈၼႆၵေႃႈ မၼ်းၵေႃႈ ၵဝ်ႁဝ်းမႃးၶိုၼ်ႈသဵင်ၶိုၼ်ႈယၢင်ႇ ပဵၼ်ၸဝ်ႈပဵၼ်ၶုၼ်ဝႃႈၼႆၵေႃႈ ၶဝ်ၵေႃႈ လိုၼ်းသုတ်းမႃး ပေႃးပဵၼ်ၶၢဝ်ႇမႃးၵေႃႈ မၼ်းၵေႃႈဢမ်ႇလွတ်ႈယဝ်ႉ။ ၶဝ်ၵေႃႈၸိူင်ႉၼၼ် ၼၵ်ႉၶၢဝ်ႇၵေႃႈ မီးၵူႈတီႈ မၼ်းၵေႃႈ မိူဝ်ႈလဵဝ်တႄႉ ၵၢပ်ႈၶွင်ၶၢဝ်ႇ ၵၢပ်ႈၶွင်သူဝ်ႇသျႄႇ ဢၢႆႈလင် ၵၢပ်ႈၶွင် တီႈလႂ်ၵေႃႈမီးၶၢဝ်ႇ တီႈလႂ်ၵေႃႈ ပိူၼ်ႈၵေႃႈမီးၵွင်ႈထၢႆႇမူတ်းဢႃႈ။ ၸႂ်ႈၶႃႈ။ ပိူၼ်ႈ ၶဝ်ႁဵတ်းသင်ၼႆ ပိူၼ်ႈၵေႃႈႁၼ်မူတ်းဢႃႈ။ ႁဝ်းၵေႃႈဢမ်ႇႁၼ်တူဝ်ႁဝ်းဝႃႈ ပိူၼ်ႈတူၺ်းႁဝ်းၸိူင်ႉႁိုဝ် ႁဝ်းဢမ်ႇႁၼ်ပိူၼ်ႈတူၺ်းႁဝ်း။ ၵူၺ်းၵႃႈ ႁဝ်းတူၺ်း ႁဝ်းႁၼ်ဝႃႈ ႁဝ်းတူၺ်းပိူၼ်ႈၵူၺ်း။ ဢၼ်ပိူၼ်ႈတူၺ်းႁဝ်း ႁဝ်းဢမ်ႇႁၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းႁဵတ်းသင် ဢၼ်ဝႃႈမၼ်းလပ်ႉၼၼ်ႉ မၼ်းလပ်ႉလႆႈ။ ၵွပ်ႈပိူဝ်ႈၼႆ လပ်ႉဢၼ်ဝႃႈၼၼ်ႉ မၼ်းမီးယဝ်ႉ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းတေတၢင်းလီတၢင်းၸႃႉၼႆၵေႃႈ ပိူၼ်ႈၵေႃႈႁၼ်ၵမ်းသိုဝ်ႈၼၼ်ႉ။ ၵူၼ်းမိူဝ်ႈၵူႈပွၵ်ႈ ၵႆႉမီးဝႃႈ ၸူၼ်လၢၼ်ႉၶမ်းဝႃႈ လၢၼ်ႉၶမ်းဝႃႈ လၵ်ႉဝႃႈ ယၢင်ႇၸိူင်ႉၼႆ ၵွင်ႈဝူင်းၸွၼ်မၼ်းပၢႆႈၵႂႃႇတၢင်းလႂ် သူၸဝ်ႈၵေႃႈတေႁၼ်ၼၼ်ႉၼႃႇ။ ၶၢဝ်ႇၶဝ်တိတ်းတၢမ်းၼႆႉ ဝူင်းၸွၼ်မၼ်း ၵွင်ႈမၼ်းၵေႃႈသုတ်းသဵၼ်ႈတၢင်းၼႆႉ မၼ်းၵေႃႈတေႃႇထႅင်ႈၼႆၵေႃႈ မၼ်းၵေႃႈၵွင်ႈၵေႃႈ ထၢႆႇၵေႃႈၸွမ်းမိူၼ်ၸိူင်ႉၼႆ။ ၵွပ်ႈၸိူင်ႉၼႆ တႃႇတေပၢႆႈလွတ်ႈမိူဝ်ႈလဵဝ်ၼႆႉ မၼ်းယၢပ်ႇၶႃႈ။ ၵေႃႈ ၽိူဝ်ႇႁဝ်းတေပဵၼ်ၵူၼ်းဢမ်ႇလီ ၽိူဝ်ႇတေပဵၼ်ၵူၼ်းဢၼ်ပိူၼ်ႈၸင်းၼၼ်ႉ တႃႇႁဝ်းမႃးႁႂ်ႈႁဵတ်း ႁႂ်ႈပိူၼ်ႈပဵၼ်ၵူၼ်းႁၵ်ႉ ၵူၼ်းႁၵ်ႉၵူၼ်းႁွမ် ႁႂ်ႈမီးသၼေႇၼေႃႈ ၸိူင်ႉၼႆ မီးမွၵ်ႇၼႃႈၸိူင်ႉၼႆ ႁဝ်းၶႃႈ ၵူၼ်းၼုမ်ႇႁဝ်း မႃးၸွႆႈၵၼ် ၼႂ်းၶဝ်ႈပႃးလႄႈ ၼႂ်းတူင်ႇဝူင်းၵူၼ်းဝႃႈ ၵူႈတီႈၵူႈတီႈၸိူင်ႉၼႆ မီးသင် မႃးပိုၵ်ႉသႃတီႈၵေႃလိၵ်ႈလၢႆးႁဝ်းၶႃႈၵေႃႈလႆႈၼေႃႈ။ ဢမ်ႇၸႂ်ႈဝႃႈ ႁႂ်ႈမႃးၶဝ်ႈမႃးယူႇမႃးႁဵတ်းၸွမ်းၵေႃႈ ၶႅၼ်းလီ ႁဝ်းၶႃႈ ဢမ်ႇၵႅတ်ႇ ဢမ်ႇပေႉၽႂ်ၵွၼ်ႇၼေႃႈ။ ႁဝ်းၶႃႈ ပုၼ်ႈတႃႇတေတူင်ႇဝူင်းႁဝ်းၶႃႈ ပုၼ်ႈတႃႇတေၸွႆႈ ၼႂ်းၵၢၼ်တူင်ႇဝူင်းႁဝ်းၶႃႈ ဢမ်ႇဝႃႈလွင်ႈလိၵ်ႈလၢႆး လွင်ႈပၢႆးမွၼ်းၼႆႉ လွင်ႈဢီႈသင်ၵေႃႈလီ ႁဝ်းၶႃႈတေပမ်ႉပႃးၸွႆႈၵၼ်။ ယဝ်ႉၵေႃႈ ထႅင်ႈၽၢႆႇၵေႃႈ ၸဝ်ႈၼႃႈတီႈ ၸိူဝ်းၼႆႉၵေႃႈမိူၼ်ၵၼ်၊ ၸဝ်ႈၼႃႈတီႈၵေႃႈ မီးသင်ၵေႃႈ ၶဝ်ၵေႃႈမႃးတိူၼ်း မႃးပၼ်သတိ ယဝ်ႉၵေႃႈ မႃးပွၼ်ႈ မႃးသွၼ် မႃးတိတ်းတၢမ်း ဢဝ်ၶၢဝ်ႇငၢဝ်းတႃႇသေႇ။ မိူၼ်ၸိူင်ႉဢၼ်ႁဝ်းၵႂႃႇတွႆႇၵႂႃႇတီၵႂႃႇၽၼ်း မိူၼ်ၼင်ႇၸိူဝ်းၼႆႉ မၼ်းၵေႃႈမီးၼၵ်ႉၶၢဝ်ႇ မၢင်ၸိူဝ်းၵေႃႈၶႂ်ႈထၢမ် မၢင်ၸိူဝ်းၵေႃႈၶႂ်ႈယႃႉ ႁဝ်းၵေႃႈဢမ်ႇလၢတ်ႈၼၼ်ႉ။ ၵွပ်ႈပိူဝ်ႈဝႃႈ ဢၼ်ၼိုင်ႈၵေႃႈ မၼ်းၵေႃႈၸဵပ်းၼၼ်ႉၼႃႇ။ ႁဝ်းဝႃႈ လုၵ်ႈလၢၼ်ႁဝ်းၽိတ်းၼႆၵေႃႈ လုၵ်ႈလၢၼ်ႁဝ်းၵေႃႈၸဵပ်းၼၼ်ႉၼႃႇ။ ၵေႃႈႁဝ်းၵေႃႈ ပေႃးလုၵ်ႈလၢၼ်ႁဝ်းၸဵပ်း မၼ်းၵေႃႈၸဵပ်းထိုင်ႁဝ်းၼၼ်ႉ။ ၵွပ်ႈပိူဝ်ႈၼၼ် ႁဝ်းၵေႃႈဢမ်ႇၶႂ်ႈႁႂ်ႈမၼ်းပဵၼ် လုၵ်ႈလုၵ်ႈလၢၼ်လၢၼ်ႁဝ်း ၼွင်ႉၼွင်ႉၼုင်ႈၼုင်ႈႁဝ်း ႁဝ်းၵေႃႈၶႂ်ႈႁႂ်ႈယူႇလွတ်ႈပွတ်ႇၽႆး ႁဵတ်း မီးၵႃႈမီးၶၼ် မႃးယူႇၼႂ်းမိူင်းထႆးၵေႃႈ ႁႂ်ႈမီးၵႃႈမီးၶၼ်ၼႂ်းမိူင်းထႆး။ ႁဝ်းႁၼ်ယူႇၼႂ်းလုၵ်ႈဢွၼ်ႇၼၼ်ႉ ႁဝ်းႁဵၼ်းယူႇၼႂ်းႁူင်းႁဵၼ်းၼၼ်ႉၼႃႇ လၢႆလၢႆၵေႃႉ လုၵ်ႈဢွၼ်ႇႁဝ်းယူႇ ဢမ်ႇၸႂ်ႈယူႇတၢင်းလႃႈသုတ်းၵႂႃႇ ႁဝ်းဝႃႈယူႇတၢင်းၼႃႈသုတ်းဢႃႈ ၵၢၼ်ႁဵၼ်းၵၢၼ်သင်ၵေႃႈ ဢွၵ်းဢေႃႁဝ်းၼႆႉမၼ်းလီ ၵွပ်ႈပိူဝ်ႈဝႃႈ ႁဝ်းဢမ်ႇလႆႈသုၵ်ႈလႆႈသီဝႆႉ မိူၼ်ၸိူင်ႉသႅင်ၼႆႉ ႁဝ်းဢမ်ႇလႆႈသူၺ်းၼၼ်ႉၼႃႇ ႁဝ်းဢမ်ႇလႆႈသူၺ်း ႁဝ်းဢမ်ႇလႆႈမႃးပွတ်း ႁဝ်းမႃးၶတ်းဢႃႈလႄႈ မၼ်းၵေႃႈသႅင်လမ်ၽုပ်ႉတိုပ်ႉၼႃႇ။ ပေႃးဝႃႈမႃးၵွတ်ႇမႃးၶတ်းၼႆ မၼ်းၵေႃႈတေႁိူဝ်ႈမီးငဝ်းမႃး။ ၵွပ်ႈၼၼ်လႄႈ ၽၢၵ်ႇၼွင်ႉၼွင်ႉၶဝ်ၼေႃႈ တင်ႈတႄႇၼႆႉၵႂႃႇ ပဵၼ်ဝႆႉပဵၼ်လၢမ်းၼႆႉ ႁဝ်းၵႂႃႇႁႃၸွႆႈပိူၼ်ႈ ပိူၼ်ႈမီးသင်ၸွႆႈၸွႆႈၶႃႈ ႁဝ်းၶႃႈမီးၵူၼ်း 10 ဢဝ်ၵူၼ်း 20 ၼႆ ပိူၼ်ႈၵေႃႈတေယိၼ်းလီယွမ်းႁပ်ႉဢႃႈ ၼွင်ႉၼွင်ႉၶဝ် ၽႂ်ၸိူင်ႉၼၼ် ပိူၼ်ႈၵေႃႈတေလီႁၵ်ႉၼွင်ႉၼွင်ႉၶဝ်ၼၼ်ႉၼႃႇ ၽိူဝ်ႇႁဝ်းတေဢဝ်လၢပ်ႇဢဝ်လႅဝ်းၸိူင်ႉၼၼ် မၼ်း ႁဝ်းႁဵတ်းၶွင်ပိူၼ်ႈ ႁဝ်းၵေႃႈ ႁဝ်းၶႅၼ်ႇၼႆ မၼ်းၵေႃႈဢမ်ႇပူၼ်ႉၶွၵ်ႈၼႆၼႃႇ ၵူၼ်းၶႅၼ်ႇၼႆႉ ယူႇၼႂ်းၶွၵ်ႈၼႆႉ ပိူၼ်ႈႁွင်ႉဝႃႈၵူၼ်းၶႅၼ်ႇၼၼ်ႉၼႃႇ။ ဢေႃႈၶႃႈ ၼႆႉၵေႃႈ ၽၢၵ်ႇထိုင် မိူၼ်ၼင်ႇဝႃႈ ၵူၼ်းၼုမ်ႇၶႃႈၼေႃႈ ၶၢဝ်ႇငၢဝ်းၸိူဝ်းၼႆႉ ၵႆႉလႆႈငိၼ်းၵေႃႈ ၸႂ်ဢမ်ႇလီၼၼ်ႉၶႃႈၼႃႇၼေႃႈ။ ၵႆႉလႆႈငိၼ်းမႃးၼႆၶႃႈ။ ဢေႃႈ ဝၼ်းၼၼ်ႉ ၶၢဝ်းယၢမ်းႁဝ်းၶႃႈၵေႃႈ သဵင်ႈၵႂႃႇယဝ်ႉလႄႈ ပီႈၼွင်ႉႁဝ်းၶႃႈ ထၢမ်မႃးဝႆႉၵေႃႉၼိုင်ႈၶႃႈၼေႃႈဝႃႈ ပေႃးသိုဝ်ႉၼႂ်းဝတ်ႉၼႆႉ ပဵၼ်ၶွင်ဝတ်ႉမူတ်းယဝ်ႉၶႃႈႁႃႉၼႆဢေႃႈ။ ဢၼ်ဝႃႈၼႆႉ ပဵၼ်ၼႆႉၵေႃႈ သင်ၶထၢၼ်းၼႃႇ။ ဢေႃႈၶႃႈ။ ဢမ်ႇၸႂ်ႈ ဢၼ်ၶဝ်ႈမုၼ်းၼၼ်ႉ ဢမ်ႇၸႂ်ႈ။ ၶဝ်ႈမုၼ်း ၶဝ်ႈပွင်ၼၼ်ႉ ၼူၵ်ႉၸိၼ်ႉၼၼ်ႉ ဢမ်ႇၸႂ်ႈၵႂႃႇ။ ဢေႃႈၶႃႈ။ ၶဝ်ဝႃႈ ဢၼ်ၼႂ်းဝတ်ႉၼႆႉ ပဵၼ်ၶွင်ၼႂ်းဝတ်ႉၼၼ်ႉၼႃႇ။ ၵူႈဝတ်ႉဝႃႈ ဢၼ်ၼႆႉ ဢမ်ႇၸႂ်ႈမၢႆထိုင်ဝတ်ႉၵူႈတဝ်ႈဝႆႉ။ ဢေႃႈၶႃႈ။ ႁဝ်းၶႃႈၶႂ်ႈ ဢၼ်လၢတ်ႈၼႆႉ ၶႂ်ႈပၼ်ႁႅင်းတီႈဝတ်ႉဝႆႉ။ မိူဝ်ႈႁဝ်းၵႂႃႇလူႇၼႆႉ ႁဝ်းပၼ်ႁႅင်းတီႈဝတ်ႉ၊ ၵႂႃႇလူႇဝတ်ႉလႂ်ၵေႃႈ ပၼ်ႁႅင်းဝတ်ႉၼၼ်ႉ။ ယႃႇပေႁႂ်ႈၵႂႃႇပၼ်ႁႅင်း ပေႃႈၵႃႉမႄႈၵႃႉ ယဝ်ႉၵေႃႈ ဢဝ်ၵႂႃႇလုၵ်ႉၵၵ်ႉ ၵႂႃႇလူႇမုၼ်ၸဝ်ႈၼၼ်ႉ။ မုၼ်ၸဝ်ႈဝႃႈ ယႃႇပေဢဝ်ၶယႃႇၵႂႃႇပႅတ်ႈပၼ်ၶဝ်။ ဢေႃႈၶႃႈ။ ပေႃးဢမ်ႇယုမ်ႇၵေႃႈ သိုဝ်ႉမႃးတႄႉ ၸဝ်ႈသိုဝ်ႉမႃးတႄႉ ၸဝ်ႈၸႂ်ႉယၢင်ႇလႂ်ၼႆ ဢဝ်ထူၵ်ႈဢွၵ်ႇယႃႉတူၺ်း ၸႂ်ႉယၢင်ႇဢမ်ႇလႆႈဢၼ်ၼၼ်ႉ။ ဢေႃႈၶႃႈ ၼႆႉၵဵဝ်ႇလူၺ်ႈတၢင်းလူႇၶႃႈၼေႃႈ မိူၼ်ၶဝ်ႈမုၼ်း ၶဝ်ႈပွင် ၶဝ်ႈသဵၼ်ႈၶဝ်ႈသွႆး တႄႉၵေႃႈ ဢမ်ႇပႃးၶႃႈၼေႃႈ။ ႁဝ်းဝႃႈ ၵဵဝ်ႇၵပ်းသင်ၶထၢၼ်းၵၼ်ၼေႃႈ ၵဵဝ်ႇၵပ်းသင်ၶထၢၼ်းၼႆႉ မွၵ်ႇၸိူဝ်းၼႆႉ ဢၼ်တီႈ ပေႃးဝႃႈမၼ်းတေမီး ဢၼ်ၵူၼ်းၶွင်တီႈဝတ်ႉ ဢၼ်မႃးၸွႆႈတီႈဝတ်ႉ မၼ်းၵေႃႈတေမီး မိူၼ်ၼင်ႇ ၵူၼ်းထဝ်ႈၵူၼ်းယၢင်ႇ ဢၼ်မႃးၸွႆႈတၢင်းဝတ်ႉ မႃးၸွႆႈၶၢႆ ပၼ်သင်ၶထၢၼ်းၼႆႉ မႃးၸွႆႈၶၢႆမွၵ်ႇ ဝႃႈၸိူင်ႉၼၼ်။ ပေႃးဝႃႈၶွင်တီႈဝတ်ႉၼႆႉ မၼ်းတေပဵၼ်သုမ်ႉၶွင်မၼ်း ၶွင်မၼ်းၵေႃႈၶေႃႈၼၼ်ႉၼႃႇ။ ပေႃးဢၼ်တီႈမႄႈၵႃႉၶဝ်မႃးႁႃၵိၼ်ၼႆႉ မၼ်းပဵၼ်လပ်ႉၼွၵ်ႈဝတ်ႉ ဢမ်ႇၸႂ်ႈၶွင်သုၼ်ႇတူဝ်ၵႂႃႇတမ်းႁွင်ႈၵူၺ်းၼႃႇ မၼ်းမီးယူႇၼႂ်းဝတ်ႉၵေႃႈ မၢင်ၵေႃႉၸၢင်ႈမီးယူႇ ၵူၺ်းၵႃႈၶွင်တီႈဝတ်ႉ မၼ်းတေႁူႉ မၼ်းတေတူၺ်းလႆႈငၢႆႈယူႇ။ ဢေႃႈၶႃႈ ဢၼ်ၼႆႉၵေႃႈ ၽၢၵ်ႇဝႆႉတီႈၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉၶႃႈၼေႃႈ။ ၶၢဝ်းယၢမ်းမၼ်းၵေႃႈ တေဝႃႈႁိုဝ် ဢမ်ႇပေႃးၵိုတ်းၼမ်ယဝ်ႉၼႆၶႃႈၼေႃႈ။ လႄႈ တီႈဝၼ်းထီႉ 4 ၼႆႉၵႂႃႇ တေႃႇပေႃးထိုင်ဝၼ်းထီႉ 7 ၼၼ်ႉၶႃႈၼေႃႈ တီႈတၢင်းဝတ်ႉၵူႈတဝ်ႈတႄႉၵေႃႈ တေမီးၶပ်ႉမၢႆ တႃႇလၢႆလွင်ႈ မိူၼ်ၼင်ႇလၢတ်ႈၵႂႃႇမိူဝ်ႈၵႆႈၶႃႈၼႃႈ။ ဢေႃႈၶႃႈ သင်ဝႃႈပီႈၼွင်ႉႁဝ်းၶႃႈ တၼ်း ဢမ်ႇၼၼ်ၵေႃႈ မၢင်ၸိူဝ်းၵေႃႈ တေလိုဝ်ႈၵၢၼ်လိုဝ်ႈငၢၼ်းယူႇၶႃႈၼေႃႈ ၵႂႃႇႁူမ်ႈလူႇႁူမ်ႈတၢၼ်း ၸိူဝ်းၼႆႉၸွမ်းၵေႃႈလႆႈၼႆၶႃႈ။ ဢေႃႈ။ တင်းႁူမ်ႈလူႇႁူမ်ႈတၢၼ်း တင်းၼႆႉတင်းလၢဝ်းၼၼ်ႉ။ ဢေႃႈၶႃႈ။ ဢႅဝ်ႇလႄႇတွင်ႈတဵဝ်းၼႆႉ။ ဢေႃႈၶႃႈ ပေႃးၸိူင်ႉၼၼ် ဝၼ်းမိူဝ်ႈၼႆႉတႄႉ ၶေႃႈထၢမ်ႁဝ်းၶႃႈၵေႃႈ လႆႈထၢမ်ၵႂႃႇယဝ်ႉဢိတ်းဢွတ်းၼႆၶႃႈၼေႃႈ။ ယိၼ်းၸူမ်းထိုင်ၵူႈၵေႃႉတီႈတၵ်ႉမႃးၼႆၶႃႈ။ ဢေႃႈ လိုၼ်းသုတ်း တေၶႂ်ႈသင်ႇထိုင်ၸိူင်ႉႁိုဝ်ၽွင်ႈၶႃႈ။ လိုၼ်းသုတ်းတႄႉၵေႃႈ ဢၼ်မိူၼ်ၼင်ႇဝႃႈၼၼ်ႉ ၶႂ်ႈၽၢၵ်ႇၼွင်ႉၼွင်ႉၶဝ်ၼေႃႈ ႁႂ်ႈတိူၼ်သတိၵၼ်ၵမ်းၼိုင်ႈဝႃႈ ၵဵဝ်ႇၵပ်းဢၼ်ႁဝ်းမႃးယူႇၼႂ်းမိူင်းထႆး မိူင်းပိူၼ်ႈၼႆႉၵေႃႈလီ ဢမ်ႇၼၼ်ၵေႃႈ ႁဝ်းလႆႈမႃးၵိူတ်ႇၵႃႈၼႆႉၼေႃႈ ပေႃႈမႄႈႁဝ်းမီးယူႇၵႃႈၼႆႉ လႆႈမႃးၽင်ႁူင်းၽင်မႄႈ ႁဝ်းလႆႈမႃးၽင်ႁူင်းၽင်ႁဵၼ်းၼၼ်ႉၼႆၵေႃႈလီၼႃႇ။ ႁဝ်းၶႃႈ မၼ်းၵေႃႈမီးဝီႇရပုရုတ်ႉ ၶွင်ဝၢၼ်ႈမိူင်း ၽူႈႁတ်းႁၢၼ် ၽူႈႁတ်းငၢၼ်လူင် ၶွင်ၸိူဝ်ႉၸၢတ်ႈၼႆႉ မၼ်းတိုၼ်းမီး။ ႁဝ်းထမ်း ႁဝ်းႁဵတ်းလီ ႁဝ်းသၢင်ႈလွင်ႈၵႂၢမ်းလီ ၼေႃႈ ယဝ်ႉၵေႃႈ ပိူၼ်ႈၵေႃႈႁၵ်ႉႁဝ်း မိူၼ်ၸိူင်ႉႁဝ်းၶႃႈ တေလႆႈႁၼ် ဢၼ်တႆးႁဝ်းႁဵတ်းမႄႈဝၢၼ်ႈ လၢႆလၢႆၵေႃႉ ပေႃႈဝၢၼ်ႈဢၼ်ဝႃႈၵေႃႈ ပေႃႈဝၢၼ်ႈၵေႃႈ တူၺ်းပဵၼ်ၵူၼ်းသူၼ်ၼၼ်ႉၼႃႇၼေႃႈ တတ်းယိူဝ်ႈတတ်းယႃႈဝႃႈ ႁဵတ်းဢၼ်ႁူဝ်ႉၸွမ်းႁူဝ်ႉဝႃႈ ဢၼ်မွၵ်ႇၸွမ်းၼၼ်ႉၼႃႇ။ ပေႃႈဝၢၼ်ႈ မႄႈဝၢၼ်ႈ မႄႈဝၢၼ်ႈၵေႃႈ ႁဵတ်းၵၢၼ်ၶဝ်ႈၵၢၼ်ႁိူၼ်း ႁုင်ၶဝ်ႈႁုင်ၽၵ်းၸိူဝ်းၼႆႉ ဢၼ်ႁဵတ်းလီလႄႈ ပေႃႈလဵင်ႉမႄႈလဵင်ႉႁၵ်ႉၼႆႉ မီးၽႂ်၊ ႁဵတ်းလီလႄႈ ပေႃႈလဵင်ႉမႄႈလဵင်ႉ လိုပ်ႈဢွၵ်ႇ လႃႇလႃႇပွင်ႉပွင်ႉ ဢၼ်ၼၼ်ႉ။ ယဝ်ႉၵေႃႈ ပေႃးဝႃႈမႄႈလဵင်ႉ ဢၼ်ၶီႈလႃႇၶီႈပွင်ႉၼႆႉ ပွင်ႇဝႃႈ ႁဝ်းႁဵတ်းဢမ်ႇလီၼၼ်ႉၼႃႇ။ ဢမ်ႇၼၼ်ၵေႃႈ ပေႃႈလဵင်ႉမႄႈလဵင်ႉ ၸႂ်ဢမ်ႇလီၼၼ်ႉၼႃႇ။ ၵူၺ်းၵႃႈ ပေႃးမႃးတူၺ်းထႅင်ႈၾၢႆႇၼိုင်ႈ ဢၼ်ၶဝ်ၶႂ်ႈဢဝ်မႃးၼႆႉ ၶဝ်ၸၢင်ႈႁဝ်းၼႆႉ ၶဝ်ၸၢင်ႈႁဝ်းမႃးႁဵတ်းလုၵ်ႈၸၢင်ႈ ၸၢင်ႈႁဝ်းမႃးႁဵတ်း မႃးတူၺ်းလုၵ်ႈဢွၼ်ႇၶဝ် ၼၼ်ႉၼႃႇ။ ပေႃးႁဝ်းသမ်ႉ မၼ်းၵေႃႈမီးၼႃႇ မၼ်းမၢင်တီႈ ယႃႇပေဝႃႈ ဢၼ်တူၺ်းလုၵ်ႈဢွၼ်ႇၸွမ်းႁိူၼ်းၼႃႇ တူၺ်းလုၵ်ႈဢွၼ်ႇတီႈ မိူၼ်ၼင်ႇ ႁူင်းႁဵၼ်း ဢၼ်ၶဝ်ဝႃႈ ႁပ်ႉလဵင်ႉလဵၵ်ႉဝႃႈ ယၢင်ႇၼၼ်ႉ လုၵ်ႈဢွၼ်ႇႁၢႆႉလႄႈ ဢဝ်ယႃႈၼွၼ်းလပ်းပၼ်ၵိၼ်ဝႃႈ ၸိူင်ႉၼၼ်။ ၶႂ်ႈလုၵ်ႈဢွၼ်ႇၼွၼ်းလႄႈ တေလႆႈလိုဝ်ႈႁိုဝ် တေလႆႈလိုဝ်ႈၼၼ်ႉ ၵဝ်ဢမ်ႇလႆႈလိုဝ်ႈႁိုဝ် ၵမ်းမေႃႈ ၵမ်းၵွင်ႉႁႆႈၵွင်ႉၶွင်ႉ ဢၼ်ၼၼ်ႉ ၸိူင်ႉၼၼ် ဢဝ်ယႃႈၼွၼ်းလပ်းပၼ်လုၵ်ႈဢွၼ်ႇၼႆႉ ဢၼ်ၸိူင်ႉၼၼ် ပေႃးပိူၼ်ႈႁူႉမႃးၵေႃႈ ၼၼ်ႉၵေႃႈပဵၼ်တၢင်းၽိတ်းဢၼ်ၼိုင်ႈ။ ၼွၵ်ႈၸၢၵ်ႇပဵၼ်တၢင်းၽိတ်း ယႃႉၶွၵ်ႈယႃႉတၢမ်ႇယွၼ်ႉမၼ်းၼိုင်ႈၵွၼ်ႇ။ ပေႃးဝႃႈ လုၵ်ႈဢွၼ်ႇပဵၼ်ႁၢႆႉပဵၼ်ႁႅင်းၵႂႃႇလႄႈ ပေႃႈမႄႈဢမ်ႇယွမ်းႁပ်ႉ ၼၼ်ႉလႄႈ ဢၼ်ၼၼ်ႉၵေႃႈ ၸၢင်ႈပဵၼ်လွင်ႈမႃး။ ၵမ်းၼႆႉ ဢၼ်ႁဝ်းၵမ်ႈၼမ် ဢၼ်ႁဝ်းမႃးႁဵတ်းလုၵ်ႈၸၢင်ႈပိူၼ်ႈ ဢမ်ႇဝႃႈႁဵတ်းသူၼ်ၼႆႉ ဢမ်ႇဝႃႈ ဢၼ်ၼၼ်ႉ ပေႃႈလဵင်ႉမႄႈလဵင်ႉႁၵ်ႉၼႆႉ ၵွပ်ႈပိူဝ်ႈဝႃႈ ႁဝ်းၸႂ်သိုဝ်ႈ ၸႂ်ယဵၼ် ၸႂ်ၵတ်း ၸႂ်ယဵၼ် ၸႂ်ပၢင်ႇ ၸႂ်သိုဝ်ႈၼၼ်ႉလႄႈ ပေႃႈလဵင်ႉမႄႈလဵင်ႉၵေႃႈႁၵ်ႉ။ ပေႃႈလဵင်ႉမႄႈလဵင်ႉႁၵ်ႉၼႆႉ မၢင်ၸိူဝ်းၼႆႉ ၶဝ်ပေႃးဝႆႉပဵၼ်မိူၼ်လုၵ်ႈၶဝ်ဢႃႈ။ ၶဝ်ပေႃးဝႆႉမိူၼ်ၸိူင်ႉ ၸၼ်ႉပဵင်းတင်းလုၵ်ႈၶဝ်ဢႃႈ ဢၼ်ယႂ်ႇမႃးၸွမ်းၵၼ် မိူၼ်ၸိူင်ႉယႂ်ႇမႃးၸွမ်းၵၼ်ၼႃႇ။ လုၵ်ႈၶဝ် ႁဝ်းပဵၼ်မႄႈဝၢၼ်ႈၼႃႇ ႁဝ်းမီးလုၵ်ႈ ယဝ်ႉၵေႃႈ ႁဝ်းၵေႃႈၵႂႃႇလဵင်ႉလုၵ်ႈ ႁဝ်းတူၺ်းပၼ်လုၵ်ႈဢွၼ်ႇ ၵူၼ်းၵေႃႉၼၼ်ႉၼႆႉ လုၵ်ႈႁဝ်းတင်းလုၵ်ႈၼၼ်ႉ ၶဝ်ၵေႃႈႁဵတ်းၸွမ်းၵၼ်ၼႃႇ။ တင်းတင်းလုၵ်ႈႁဝ်းၼႆႉ ပဵၼ်လုၵ်ႈၵူၼ်းၵိၼ်ၸၢင်ႈဢွၼ်ႇဝႆႉ၊ တင်းတင်းၶဝ်ၼႆႉ ပဵၼ်လုၵ်ႈၸဝ်ႈၶုၼ်ၸဝ်ႈၼၢႆးၼႆႉ ၶဝ်ၵေႃႈပဵၼ်တႆးၵေႃႉၵၼ်လႆႈ၊ ၶဝ်ၵေႃႈမေႃႁၵ်ႉၵၼ်လႆႈ။ ပေႃးႁဝ်းလီတေႃႇလုၵ်ႈဢွၼ်ႇၼၼ်ႉ ပေႃးႁဝ်းလီတေႃႇၸဝ်ႈႁိူၼ်းၼၼ်ႉ ပေႃးႁဝ်းဢမ်ႇလီၼႆ ႁဝ်းၵေႃႈယူႇဢမ်ႇလႆႈ ႁဝ်းၵိၼ်။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉထႆး ပီႈၼွင်ႉၵူၼ်းမိူင်းၶဝ်ၵေႃႈ မၼ်းမီးၵူၼ်းလီယူႇတင်းၼမ်။ ႁဝ်း မိူၼ်ၸိူင်ႉၼွင်ႉဢၼ်တီႈထုၵ်ႇၽၼ်းၶႅၼ်ၼၼ်ႉၼႃႇ ဢီႈၼွင်ႉၼၼ်ႉ မၼ်းၵေႃႈဢမ်ႇလႆႈႁူႉလွင်ႈႁူႉလၢဝ်းသင်။ ၵမ်းၼႆႉ ပေႃးႁဝ်းၵႂႃႇႁဵတ်းမႅၼ်ႈၵူၼ်းဢမ်ႇႁူႉၸိူင်ႉၼၼ် မၼ်းဝႃႈၶေႃထူတ်ႉၼႆ မၼ်းယဝ်ႉလူး။ မၼ်းၵေႃႈ ပေႃးဝႃႈႁဵတ်းၽိတ်းယဝ်ႉလႄႈ ၶေႃထူတ်ႉလႆႈၼႆ ႁၢႆၼႆၼႆ ၶွၵ်ႈၵေႃႈဢမ်ႇလူဝ်ႇမီးဢႃႈ ၵူတ်ႇမၢႆၵေႃႈဢမ်ႇလူဝ်ႇမီးဢႃႈ။ ၵွပ်ႈပိူဝ်ႈၼၼ် ပေႃးႁဝ်းႁဵတ်းၼႆ ႁဝ်းၵေႃႈတွင်ႈလႆႈၺႃး ၸၢၵ်ႇမၼ်းၶိုၼ်းၼၼ်ႉ။ ပေႃးပဵၼ်ၶွမ်ႇမိဝ်ႇၼိတ်ႉတႄႉ မႂ်းတႅပ်းၶႅၼ်ၵေႃႈ မၼ်းတႅပ်း ႁဝ်းတႅပ်းၶႅၼ်မႂ်းၼႆႉ မၼ်းပဵၼ် မၼ်းဝႃႈလုၵ်ႈၸဝ်ႈလုၵ်ႈၶုၼ်ၵေႃႈယဝ်ႉ ပေႃးမိူင်းၶႄႇၼႃႇ မိူင်းၶွမ်ႇမိဝ်ႇၼိတ်ႉၼႆႉ ပေႃးႁဵတ်းၽိတ်းၼႆႉ ဢၼ်ယိုဝ်းတၢႆၸိူဝ်းၼႆႉ မၼ်းပလိူဝ်ႇၼႃႇဢႃႈ တၢမ်ႇတၢႆၼႆႉ ၼမ်ၼႃႇ။ ၵွပ်ႈပိူဝ်ႈၼၼ်လႄႈ ၸင်ႇတေဢမ်ႇႁတ်းၼၼ်ႉၼႃႇ။ ၵူၼ်းၶႄႇမီးပဵၼ်ႁူဝ်ႁဵင်လၢၼ်ႉၼႃႇ ဢၼ်ၵူၼ်းၼႆႉႁတ်း ႁၢႆႉၵႂႃႇယူႇမိူင်းလႂ်ၵေႃႈ ၶႄႇ လွၼ်ႉၶႄႇဝႃႈ လႆႈၽိတ်းဝႃႈၼၼ် ႁဝ်းၵေႃႈဢမ်ႇယၢမ်ႈယိၼ်းၼေႃႈ။ ဢေႃႈၶႃႈ။ လွၼ်ႉတႆး လွၼ်ႉမၢၼ်ႈ လွၼ်ႉယၢင်း လွၼ်ႉမွၼ်း ဝႃႈၼၼ်ၵေႃႈ လွၼ်ႉတႆးလႆႈထီႉၼိုင်ႈၼၼ်ႉ။ ဢေႃႈၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈ ၶႂ်ႈႁႂ်ႈလႆႈထီႉၼိုင်ႈ ဢၼ်ယဵမ်ႈ ယွတ်ႈယဵမ်ႈ ပဵၼ်ၾၢႆႇတၢင်းလီၵွၼ်ႇၼေႃႈ။ ၵေႃႈယွၼ်ႉပိူဝ်ႈၼၼ်လႄႈ ၾၢၵ်ႇၼွင်ႉၼွင်ႉၶဝ် တင်ႈတႄႇၼႆႉၵႂႃႇ မၼ်းၵေႃႈတေပဵၼ်ပွႆးပဵၼ်လၢမ်း။ ႁဝ်းၵေႃႈ ပေႃးၶဝ်မႃးၸွႆႈ ၶဝ်မႃးထႅမ်ယၢင်ႇၸိူင်ႉၼၼ် မႃးႁဵၼ်းႁူႉဢဝ်ၼႆႉ မႃးတီႈၵေႃလိၵ်ႈလၢႆး ႁဝ်းၵေႃႈယိၼ်းလီ ပၼ်ႁႅင်းၵမ်ႉထႅမ် ဝႃႈငၢၼ်းပီမႂ်ႇၼႆႉ ဝႃႈငၢၼ်းယၢင်ႇ ပွႆးသၢင်ႇလွင်းၼႆႉ ဝႃႈ ဝၼ်းၵိူတ်ႇၸဝ်ႈၶူးဝႃးဢွၵ်ႇဝႃႇ ဝႃႈၸိူင်ႉၼၼ် ႁဝ်းၶႃႈယိၼ်းလီၸွႆႈထႅမ်ၼွင်ႉၼွင်ႉၶဝ်ၼေႃႈ။ ဢၼ်ၵူၺ်းၵႃႈ ႁဝ်းဢမ်ႇမီးငိုၼ်းလိူၼ်ငိုၼ်းလၢဝ်သင် ဢၼ်ၼၼ်ႉၵေႃႈ ႁႂ်ႈမၼ်း ယဝ်ႉၵေႃႈ ပေႃးၸိူင်ႉၼၼ်ၼႆ ႁဝ်းမီးၼႃႈမီးတႃမႃးၼႆ ဢၼ်တႆးဢၼ်ယူႇၼႂ်းၵုင်းထဵပ်ႈ ဝႃႈ ၼႂ်းၵုင်းထဵပ်ႈ ၵဵင်းမႂ်ႇ ဝႃႈၸိူင်ႉၼၼ် ဢၼ်ပဵၼ်ယူႇၼႂ်းမိူင်းထႆးၼၼ်ႉၵေႃႈ ပေႃးပိူၼ်ႈယုၵ်ႉယွင်ႈတႆးၼႆ ႁဝ်းၵေႃႈၸူမ်းၼႃႇ ႁဝ်းၵေႃႈႁၢၼ်ႉၸႂ် ႁဝ်းၵေႃႈလီၸႂ်။ ပေႃးပိူၼ်ႈလႃႇတႆးၼႆ ႁဝ်းၵေႃႈသဝ်ႈ ႁဝ်းၵေႃႈငဝ်ၸွမ်းၼွင်ႉၼွင်ႉၶဝ်မိူၼ်ၵၼ်ၼႃႇ။ ပေႃးပိူၼ်ႈလႃႇ ၶဝ်ၵေႃႈၸဵပ်းၸႂ်၊ ပေႃးပိူၼ်ႈလႃႇၼွင်ႉၼွင်ႉ ၶဝ်ၵေႃႈၸဵပ်းၸႂ်ထိုင်ႁဝ်းဢႃႈ။ တႆးယွၵ်ႇတႆး ၼႆႉလီဝႃႈ လိုပ်ႈပႅတ်ႈတင်းသဵင်ႈၼႆ ၸိူင်ႉၼၼ် ႁဝ်းၵေႃႈတုမ်ႉတိူဝ်ႉၸႂ်ႁဝ်းဢႃႈ၊ ႁဝ်းၵေႃႈဢမ်ႇသဝၢႆးၸႂ်ၸွမ်း။ ၵွပ်ႈၼၼ် ႁဝ်းဢမ်ႇၶႂ်ႈယိၼ်းၸိူင်ႉၼႆ၊ ႁဝ်းၵေႃႈၶႂ်ႈယိၼ်းဝႃႈ ၼွင်ႉၼွင်ႉၶဝ် ၼွင်ႉၼွင်ႉၵူၼ်းတႆးၶဝ် ၶႅၼ်းဢေႈ ၶႅၼ်းဢေႈ ၶဝ်ၸွႆႈၶဝ်ထႅမ်ပိူၼ်ႈၼၼ်ႉၼၼ်ႉ တိုဝ်းၶဝ်ႈမေႃႈၸွႆႈမေႃထႅမ်ပိူၼ်ႈၼႃႇ တီႈၼၼ်ႈတီႈၼႆႈဝႃႈ ႁဝ်းၵေႃႈၸူမ်းၸွမ်း ႁဝ်းၵေႃႈဢဝ်ၵုင်ႇဢဝ်မုၼ်ၸွမ်း။ ဢမ်ႇၸႂ်ႈဝႃႈ ဢၢႆႈၽွၼ်းလီၽွၼ်းၸႃႉ မၼ်းၵိူတ်ႇၶိုၼ်ႈ ယွၼ်ႉႁဝ်းဢမ်ႇၸႂ်ႈ၊ ယွၼ်ႉၽွၼ်းလီၽွၼ်းၸႃႉ ဢၼ်ႁဝ်းႁဵတ်းၼၼ်ႉ မၼ်းၵေႃႈၵဵဝ်ႇၵပ်းတင်းတႆးႁဝ်းမူတ်း၊ ၵဵဝ်ႇတင်းၸိုဝ်ႈတႆးႁဝ်းမူတ်းဢႃႈ၊ ယဝ်ႉၵေႃႈ ၵဵဝ်ႇပၢၼ်ၼႂ်းမိူင်းထႆးၼႆႉၼႆ။ ၵွပ်ႈၼၼ် ၶႂ်ႈၾၢၵ်ႇၼွင်ႉၼွင်ႉၶဝ်ဝႆႉ။ ဢေႃႈၶႃႈ မိူၼ်ဝႃႈၶႃႈၼေႃႈ ပီႈၼွင်ႉႁဝ်းၶႃႈၵေႃႈ ၼႅတ်ႈထၢမ်မႃးၼႆၶႃႈၼေႃႈ။ ဢၼ်တေထၢမ်ပၼ်ၶႃႈၼႃႇ ၼႆႉတႄႉၵေႃႈ ယွၼ်ႉတၢင်းႁၼ်ထိုင်ၶႃႈၼေႃႈ။ ယွၼ်ႉသင်လႃႇၼႆ ပေႃးဝႆႉၵေႃႈ ဝူင်ႈတေမႃး ၵူဝ်ႁဝ်းၶႃႈ ဢမ်ႇလႆႈမႃးႁူပ်ႉထူပ်းၵၼ်ၶႃႈၼေႃႈ။ ယူႇပီႈၼွင်ႉႁဝ်းၶႃႈ သမ်ႉဢမ်ႇတၼ်းမႃးထွမ်ႇၼႆဢေႃႈ။ ဢၼ်တေထၢမ်မႃးတႄႉၵေႃႈဝႃႈ ၶၢဝ်းယၢမ်းၼႆႉ ပေႃးဝႃႈတေမိူဝ်းၶိုၼ်းမိူင်းႁဝ်းၼႆ ၸွင်ႇပႃးထုၵ်ႇလီမိူဝ်းၶိုၼ်းၶႃႈႁႃႉၼႆဢေႃႈ။ မိူင်းလႂ် ယူႇတၢင်းပွတ်းလႂ်ၶႃႈ။ မိူင်း တေဢမ်ႇလၢတ်ႈဝႆႉၶႃႈၼေႃႈ တၢင်းဝဵင်းလႂ်ၵေႃႈ။ ပေႃးဝႃႈတေမိူဝ်းၶိုၼ်းမိူင်းႁဝ်းၼႆၵေႃႈ ၶႃႈၵေႃႈဢမ်ႇႁူႉၼေႃႈ တေမိူဝ်းယူႇၼႆ တေမိူဝ်းဢႅဝ်ႇမိူဝ်းလၢဝ်းၼႆ မၼ်းၵေႃႈပဵၼ်လႆႈၼၼ်ႉၼႃႇၼေႃႈ။ ႁဝ်းဝႃႈ တေႁႂ်ႈယူႇပွတ်းလႂ်လႄႈ ၸိူင်ႉၼၼ်။ ယူႇတၢင်ႉယၢၼ်းၼႆၶႃႈ။ တၢင်ႉယၢၼ်းၼႆႉ ပွတ်းႁွင်ႇ ပေႃးပွတ်းႁွင်ႇ ပေႃးဝႃႈတေမိူဝ်းယူႇၼႆ ပွင်ႇဝႃႈမႃးပဵၼ်ၶွပ်ႈၶူဝ်းၼႃႇ ဢၼ်ၼွင်ႉၶဝ်မႃးပဵၼ်ၶွပ်ႈၶူဝ်းၼႃႇ ၵေႃႈပေႃးတေမိူဝ်းတေႃႈလဵဝ်တႄႉ လီပႂ်ႉတူၺ်းထႅင်ႈဢိတ်းၵႂႃႇ တေပွၵ်ႈမိူဝ်းယူႇၼႃႇ ၼႆႉမၢႆထိုင်ဝႃႈ ပေႃးဝႃႈတေပွၵ်ႈမိူဝ်းယူႇ ပေႃးတေပွၵ်ႈမိူဝ်းသၢင်ႈၼိူဝ်ႉသၢင်ႈတူဝ်ၶဝ်ၶိုၼ်းၼႆ ထုၵ်ႇလႆႈပႂ်ႉတူၺ်းထႅင်ႈဢိတ်း ထုၵ်ႇဝႆႉပႂ်ႉတူၺ်းငဝ်းလၢႆးၶႅင်ႈၼႆ ၸွမ်းဢၼ်တၢင်ႉယၢၼ်းၼႆႉ မၼ်းၵေႃႈ တၢင်းပွတ်း တေႃႈလဵဝ်ၼႆႉ ႁဝ်းဝႃႈၼႂ်းပွတ်းႁွင်ႇၼၼ်ႉၼႃႇ မၼ်းၵေႃႈလၢမ်းၵၼ်ၵႂႃႇလႆႈၵူႈတီႈၼၼ်ႉၼႃႇ။ ပေႃးလဵဝ်ၼႆႉ ပေႃးမႃးတူၺ်းမႃးၼႆႉ မၼ်းပဵၼ်လူင်ပွင်ၸိုင်ႈ မၼ်းတေဢမ်ႇယွမ်းႁပ်ႉ ဢၼ်မၼ်းထုၵ်ႇသိၵ်ႇၼႃႈ မၼ်းထုၵ်ႇယဵပ်ႇ ၵွပ်ႈပိူဝ်ႈၼႆ မၵ်းသၵ်ႉသီၶွင်မၼ်းၼႃႇ ဢူႈငဝ်းၶွင်မၼ်း မၼ်းၶိုၼ်းတေၽိုၼ်ႉၶိုၼ်းမူတ်းယဝ်ႉၼႃႇ။ လိူဝ်သေၵူဝ်းၵၢင်ႉ ၵူဝ်းၵၢင်ႉၼႆႉ ၵွပ်ႈပိူဝ်ႈဝႃႈ ပဵၼ်ၶဵတ်ႇ ပဵၼ်ပိုၼ်ႉတီႈၶွင်ၵူဝ်းၵၢင်ႉ ပဵၼ်မိူင်းၵူဝ်းၵၢင်ႉၼၼ်ႉလႄႈ မိူၼ်ၼင်ႇပလွင် ပီႈၼွင်ႉပလွင်ၶဝ် တဢၢင်းၶဝ်ၸိူဝ်းၼႆႉ မၼ်းၸႂ်ႈၶဵတ်ႇပိုၼ်ႉတီႈၶဝ် ဢၼ်ၶဝ်ၵႃႈလႆႈလႃႈသဵဝ်ႈ မူႇၸေႊ ၼမ်ႉၶမ်း သႅၼ်ဝီ ၸိူဝ်းၼႆႉ မၼ်းၸႂ်ႈၼႃႈတီႈၶဝ်။ ပေႃးၸိူင်ႉၼႆ ၽႂ်ၶႂ်ႈယွၼ်းဢဝ်တီႈလႂ်ၵေႃႈလႆႈၼႆ မၢၼ်ႈၵေႃႈ မၼ်းမီးတၢင်းႁူႉသင်ၼၼ်ႉၼႃႇ။ ဢၼ်တီႈဢၼ်မၢၼ်ႈပၼ်ဝႆႉ တီႈပလွင်ယူႇလႆႈၼႆႉ မၼ်းၵေႃႈတေမီး ၵူၼ်းၶိူဝ်းလႂ်ၶိူဝ်းၼၼ်ႉ ဢၼ်ယူႇတီႈလႂ် ယဝ်ႉၵေႃႈ တီႈဢၼ်ပီႈၼွင်ႉတဢၢင်းၶဝ် ၶႂ်ႈၵႂႃႇလႆႈတီႈၼၼ်ႈတီႈၼႆႈ တီႈလီတီႈယၢင်ႇၼၼ်ႉ မၼ်းလႆႈဢႃႈ ၵွပ်ႈပိူဝ်ႈဝႃႈ မၼ်းမီးၸဝ်ႈမၼ်းဝႆႉယဝ်ႉ။ ပေႃးၸိူင်ႉၼၼ်ၼႃႇ မၢၼ်ႈၵေႃႈဢမ်ႇယွမ်းႁပ်ႉ မၢၼ်ႈၵေႃႈတေတိုၵ်းတေႃးတေႃႇသူႈဢဝ်ႁႂ်ႈမၼ်းပေႃးလႆႈဢႃႈ။ ပေႃးဝႃႈတိုၵ်းတေႃးတေႃႇသူႈပေႃးလႆႈၼႆ ၵူၼ်းသိုၵ်းၼႆႉ မၼ်းပၢႆႈၶဝ်ႈထိူၼ်ႇ ပၢႆႈမႅပ်ႉႁူးမႅပ်ႉႁၢဝ်ၼႆ ၵူၼ်းမိူင်းႁဝ်းပၢႆႈဢမ်ႇလႆႈ။ မိူဝ်ႈပၢႆႈၵေႃႈ ႁိူၼ်းႁဝ်းဢမ်ႇၸၢင်ႈဢဝ်ၵႂႃႇၸွမ်းၼႃႇ ၼႃးႁဝ်းႁႆႈႁဝ်းဢမ်ႇၸၢင်ႈဢဝ်ၵႂႃႇၸွမ်းၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းတေမိူဝ်းၼႆ မၼ်းထုၵ်ႇလႆႈတူၺ်းငဝ်းလၢႆးထႅင်ႈဢိတ်း။ မၼ်းၵိူတ်ႇၶိုၼ်ႈလႆႈ 2027 10 ၼႆသေတႃႉၵေႃႈ 2710 ၼေႃႈ။ 1027။ 1027 ၼႆသေတႃႉၵေႃႈ မၼ်းဢမ်ႇၸႂ်ႈၵိုတ်းလႆႈယဝ်ႉလႃႈ။ မၼ်းတေလၢမ်းမႃး 2-3 ပီၼႆႉ ယဝ်ႉၵေႃႈတေပႆႇယဝ်ႉ တေပႆႇယဝ်ႉ ဢၼ်ဝႃႈၼႆႉ ပေႃးဝႃႈတေပွၵ်ႈၶိုၼ်းမိူဝ်းယူႇၼႃႇ ပေႃးဝႃႈမိူဝ်းလႄႇ မိူဝ်းၸႂ်း မိူဝ်းဢႅဝ်ႇ မိူဝ်းၸႂ်းၵေႃႈ တႄႉၵေႃႈ ဢၼ်ၼၼ်ႉလႄႈ ဢၼ်ၼၼ်ႉလႄႈ ပေႃးၵႃႈႁိုဝ်ၼႃႇ ပေႃးဝႃႈတေတတ်းသိၼ်ၸႂ် ႁဝ်းမႃးယူႇ မႃးႁဵတ်းၵိၼ်ၵၢၼ်မိူင်းၼႆႉ ႁဝ်းၵေႃႈ ၼၼ်ႉၼႃႇ ထုၵ်ႇလႆႈပွၵ်ႈမိူဝ်းၼၼ်ႉလႄႈ ဢၼ်ၼၼ်ႉ ၵူၺ်းၵႃႈ ယႃႇပေႁႂ်ႈမၼ်းၶၢတ်ႇဝႃႈ ႁေႃႁႆႈၶႅင်ၼႃး ႁေႃႁိူၼ်းၸိုၼ်းတၢင်ႇႁဝ်းၼႆႉ ယႃႇပေႁႂ်ႈၶၢတ်ႇတင်းပီႈတင်းၼွင်ႉႁဝ်းလႄႈ ႁဝ်းထုၵ်ႇတႃႇတေ ပေႃးတေၵႂႃႇပၵ်းတူဝ်ပၵ်းၸႂ်ၼႆႉ မၼ်းလူဝ်ႇတူၺ်းငဝ်းလၢႆးမၼ်းထႅင်ႈဢိတ်း။ ၵွပ်ႈပိူဝ်ႈၼႆ ၼႂ်းဝူင်ႈဝၢင်းၼၼ်ႉၼႆႉ တေပဵၼ်သိုၵ်းထႅင်ႈၵမ်းၼႆႉ တေပဵၼ်သိုၵ်းယႂ်ႇသိုၵ်းလူင်ထႅင်ႈၵမ်းၼႆႉ ႁဵတ်းၼႆ မၢၼ်ႈတေၽဵဝ်ႈဝႃႈ မၼ်းတေ ယွၼ်ႉၼၼ်ႉၼႃႇ ဢၼ်ပေႃးမႃးတူၺ်းထႅင်ႈၽၢႆႇၼိုင်ႈ ဢၼ်ပွတ်းမိူင်းတႆးႁဝ်း ဢၼ်သိုၵ်းတႆးႁဝ်းဢမ်ႇႁဵတ်းၼႆႉ မၼ်းၵေႃႈ ဢမ်ႇၸႂ်ႈဝႃႈပၼ်ႁႅင်းၶဝ် ဢမ်ႇႁဵတ်းၼႆလီၼႆ ပၼ်ႁႅင်းၶဝ်လီၼႆ ဢမ်ႇၸႂ်ႈ။ ပေႃးႁဵတ်းၼႆ ၵူၼ်းမိူင်းၼႆႉ တေၺႃးၸိူင်ႉၼႆၼၼ်ႉၼႃႇ ၵူႈဝၢၼ်ႈၵူႈမိူင်းၼႆႉ ႁဵတ်းသင်ၼႆ ၶဝ်ဢမ်ႇယွမ်းသေၼႃႈ ပေႃးဝႃႈၶဝ်လႆႈၵၢၼ်ႉၵႂႃႇၼႃႇ ဝၼ်းၼိုင်ႈ ၶဝ်တိုၼ်းတေဢဝ်ၶိုၼ်းၼႃႇ။ ယွၼ်ႉပိူဝ်ႈမၼ်း ထႅင်ႈဢၼ်ၵေႃႈ မၼ်းၵေႃႈဢမ်ႇၸႂ်ႈတီႈၶွင်ၶဝ်ၼၼ်ႉၼႃႇ။ ပေႃးမိူၼ်ၼင်ႇၵူဝ်းၵၢင်ႉၼႆႉ မၼ်းပဵၼ်တီႈၶွင်ၶဝ်ၼႃႇ။ ပဵၼ်ၵူဝ်းၵၢင်ႉၼႆႉ မၼ်းပဵၼ်တီႈၶွင်ၶဝ် မၼ်းၵေႃႈမီးၸဝ်ႈၾႃႉၵူဝ်းၵၢင်ႉ ယႅၵ်ႈဢွၵ်ႇၸၢၵ်ႇသႅၼ်ဝီၵႂႃႇ မိူဝ်ႈပၢၼ်ၸဝ်ႈၾႃႉၼၼ်ႉ ၵွပ်ႈပိူဝ်ႈမၼ်းၵေႃႈပဵၼ်တီႈၶွင် ပေႃးဝႃႈမၼ်းၸႂ်ႈၶွင်ပီႈၼွင်ႉတဢၢင်းၶဝ်ၼႃႇ ပွတ်းႁွင်ႇ ဢၢႆႈလႃႈသဵဝ်ႈဢႃႈ မူႇၸေႊ ၼမ်ႉၶမ်းၼႃႇ သူၸဝ်ႈၶႂ်ႈၵႂႃႇၶႂ်ႈလႆႈၼႆ ဢမ်ႇၽိတ်းတၢင်းမၢၼ်ႈၵေႃႈ ၽိတ်းတၢင်းတႆးယူႇယဝ်ႉ ပေႃးဝႃႈသိုင် မၼ်းၸႂ်ႈတီႈၵူၼ်းမိူင်းၵေႃႈ မၼ်းၵေႃႈပဵၼ် ၵူၼ်းယူႇၼႂ်းပိုၼ်ႉတီႈၵေႃႈပဵၼ် ႁူႉလႃႇ ပဵၼ်ၵူၼ်းဢီႈသင် ႁဝ်းသမ်ႉတေၵႂႃႇပူၵ်းၶွင်းဢၼ်ၼႆႉ ႁဝ်းၵေႃႈတေမႃးႁဵတ်းဝႂ်ၵပ်းတူဝ်ဝႃႈ ၵဵပ်းၶွၼ်ႇၵဵပ်းငိုၼ်းၼႃႇ ၵူၼ်းမိူင်းၵေႃႈဢမ်ႇသူင်ဢမ်ႇၵျိူၵ်ႈဢေႃႈ ၸိူဝ်းၼႆႉ ပေႃးဝႃႈတေၵႂႃႇပေႉၵိၼ်ပိူၼ်ႈၼၼ်ႉၼႃႇ ၽႂ်ၵေႃႈဢမ်ႇၵျိူၵ်ႈၼႃႇ ၽႂ်ၵေႃႈဢမ်ႇၶႂ်ႈလႆႈ ဢၼ်ၸွၵ်ႉမႄး သူၸဝ်ႈၵေႃႈလႆႈႁၼ်ၼၼ်ႉၼႃႇ ဢၼ်ၵူၼ်းမိူင်းၽွမ်ႉၵၼ်ၼႆႉလႄႈ လိုပ်ႈသိုၵ်းတဢၢင်းဢွၵ်ႇၼႃႇ မၼ်းပဵၼ်မိူဝ်ႈၶၢဝ်း ပေႃးၵဝ်ပေႉ ၵဝ်လႆႈဢဝ်ၶိုၼ်း ပေႃးမႂ်းပေႉ မႂ်းဢဝ်ၶိုၼ်းၼႆ မၼ်းပဵၼ်ၸိူင်ႉၼႆတႃႇသေႇ။ ၵွပ်ႈပိူဝ်ႈၼႆ ႁဝ်းယႃႇပေမႅၼ်ႈႁႃလွင်ႈလႆႈ ဢၼ်ဢမ်ႇၸႂ်ႈၶွင်ႁဝ်းၼၼ်ႉ။ ပေႃးႁဝ်းမႅၼ်ႈႁႃလွင်ႈဢၼ်ဢမ်ႇၸႂ်ႈၶွင်ႁဝ်း ၶႂ်ႈလႆႈၼၼ်ႉ ပိူၼ်ႈၵေႃႈတိုၼ်းတေဢဝ်ၶိုၼ်းဢႃႈ ပေႃးမၼ်းမီးႁႅင်းမႃး။ ဢၼ်ၼႆႉ ၵူၼ်းမိူင်းဢဝ်ၶိုၼ်းတေႃႇတၢၼ်ႇၼႃႇ။ မၼ်းၵေႃႈပွင်ႇဝႃႈ ပေႃးဝႃႈၵူၼ်းမိူင်းတေႃႇတၢၼ်းၼႆႉ မၼ်းပွင်ႇဝႃႈပၼ်ႁႅင်းသိုၵ်းမၢၼ်ႈၼႃႇ၊ သိုၵ်းမၢၼ်ႈၵေႃႈလႆႈၸႂ်ဢႃႈ။ ပေႃးၼႆၵေႃႈ လူဝ်ႇၽဵဝ်ႈ ၵူၼ်းမိူင်းၼႆႉ ၶႂ်ႈလႆႈၶုၼ်ၵေႃႉလဵဝ်ဝႆႉ၊ ဢမ်ႇဝႃႈပဵၼ်မၢၼ်ႈ ပဵၼ်တဢၢင်း ပဵၼ်သင်ၵေႃႈယဝ်ႉဢႃႈ၊ ပဵၼ်တႆး ပဵၼ်တဢၢင်း ပဵၼ်မၢၼ်ႈ ပဵၼ်သင်ၵေႃႈယဝ်ႉ၊ ၶုၼ်ဢၼ်လီလီ ဢၼ်တူၺ်းတေႃႇၶဝ် ဢမ်ႇပေႉၵိၼ်ၶဝ်၊ ၶုၼ်ဢၼ်လီလီ ဢၼ်တူၺ်းတေႃႇၵူၼ်းမိူင်း ဢၼ်ၼၼ်ႉ ဢမ်ႇပေႉၵိၼ်ၶဝ်။ ဢေႃႈ ဢၼ်ၶုၼ်လီလီ ဢၼ်တူၺ်းတေႃႇၵူၼ်းမိူင်းၼၼ်ႉလႄႈ ဢမ်ႇပေႉၵိၼ်ၵူၼ်းမိူင်းၼႆႉ ဢၼ်ၼၼ်ႉၼႆႉ ၵူၼ်းမိူင်း ဝႃႈမၼ်းပဵၼ်သင်ဢႃႈ ၵူၼ်းမိူင်းၵေႃႈၸွင်ႇ ၵူၼ်းမိူင်းၵေႃႈၸူမ်းဢႃႈ။ ပေႃးဝႃႈၶုၼ်ဢၼ်ပေႉၵိၼ်ၵူၼ်းမိူင်းဝႃႈ ၵဵပ်းၶွၼ်ႇ ၵဵပ်းယၢင်ႇ ၵဵပ်းၼႆႉ ၸႂ်ႉ ၸႂ်ႉၼိူဝ် မၢပ်ႇမႂ်ႁဵတ်းၼၼ်ႉ တီႈၼႆႈ ၽႂ်ၵေႃႈ ၶုၼ်ပဵၼ်ဢီႈသင်ၵေႃႈ ပဵၼ်တႆးၼင်ႇၵၼ်ၵေႃႈ တႆးၵေႃႈဢမ်ႇၶႂ်ႈလႆႈ။ ဢေႃႈၶႃႈ။ ပေႃးဝႃႈၶုၼ်လီၼႆႉ ပဵၼ်ပီႈၼွင်ႉတဢၢင်းၵေႃႈ တႆးၵေႃႈတိုၼ်းၶႂ်ႈလႆႈဢႃႈ၊ ပဵၼ်မၢၼ်ႈၵေႃႈ တႆးၵေႃႈၶႂ်ႈလႆႈဢႃႈ၊ ၶႂ်ႈႁႂ်ႈ ၵူၺ်းၵႃႈ ၶႂ်ႈႁႂ်ႈမီးၶုၼ်ၵေႃႉလဵဝ်ဝႆႉ။ ပေႃးၶုၼ်လၢႆၵေႃႉၼႆၵေႃႈ ႁဝ်းၵေႃႈတေပဵၼ်လၢႆၶႃႈ လၢႆၶႃႈ ဢၼ်ဝႃႈၼၼ်ႉ။ လၢႆၶႃႈၼၼ်ႉ မၼ်းပဵၼ်လၢႆၶႃႈၼၼ်ႉ။ ၵေႃႉၼၼ်ႉၵေႃႈ မိူင်းၵိုင်ၵေႃႈ ၸဝ်ႈၾႃႉမိူင်းၵိုင်ဝႃႈ လႄႈ ၸဝ်ႈၾႃႉမိူင်းလၢႆၶႃႈဝႃႈ ၵေႃႉၼၼ်ႉၵေႃႈ ၵဵပ်းၶွၼ်ႇ ၼၼ်ႉၵေႃႈ ၵဵပ်းၶွၼ်ႇၼႆ မၼ်းၵေႃႈတၢႆၶႃႈ။ မၼ်းၵေႃႈပဵၼ်လၢႆၶႃႈၼႆၵေႃႈ လႆႈသႂ်ႇလၢႆၶုၼ်။ ၵွပ်ႈၼႆ တႆးႁဝ်း ဢၢႆႈၵေႃႈ မီးဝၼ်းၼိုင်ႈမႃး ၵူၼ်းမိူင်းၵေႃႈ ၸၢင်ႈလိုပ်ႈသိုၵ်းဢႃႈ။ သိုၵ်းလိုပ်ႈၵူၼ်းမိူင်း ဝၢႆးမႃး ပေႃးၵူၼ်းမိူင်းမီးႁႅင်းမႃး ၵူၼ်းမိူင်းၵေႃႈလိုပ်ႈသိုၵ်းဢႃႈ။ ၵေႃႈဝႃႈၸိူင်ႉၼၼ်။ မိူဝ်ႈလဵဝ် ၸွင်ႇမႄႈၵေႃႈ ၼႄၵၢင်ၸႂ် ႁႂ်ႈသိုၵ်းပလူင်ဢွၵ်ႇ။ ၸိူင်ႉၼႆ ၵွပ်ႈပိူဝ်ႈပီႈၼွင်ႉႁႅင်းလႄႈ ႁႂ်ႈၶဝ်ဢွၵ်ႇလႃႇၼႆ ပေႃးႁဵတ်းႁႂ်ႈပိူၼ်ႈၸဵပ်းၸႂ် ပေႃးႁဵတ်းႁႂ်ႈပိူၼ်ႈယွမ်းႁပ်ႉႁဝ်းၼႆ ပိူၼ်ႈၼၼ်ႉ ဢႃႈ ယႃႇပေၵႂႃႇလႄႈ ယူႇၼႆၼႆ ပိူၼ်ႈၼၼ်ႉတေဝႃႈၼႆ ၸဝ်ႈပိူၼ်ႈၵႅတ်ႇၶႄပၼ်ႁဝ်းၶႃႈလႄႈၼႆ ပိူၼ်ႈၼၼ်ႉတေဝႃႈၼၼ်ၼႃႇ။ ႁဝ်းၶႃႈဢမ်ႇၸႂ်ႈၸင်းၵၼ် ဢၼ်ႁဝ်းတဵၵ်းထုၵ်ႇတဵၵ်းတဵင်ၵၼ်ၼႃႇ ႁဝ်းၶႃႈဢမ်ႇႁပ်ႉလႆႈၼၼ်ႉ မၼ်းဢမ်ႇႁပ်ႉလႆႈ ၵၢၼ်ထုၵ်ႇတဵၵ်းတဵင်။ ဢေႃႈၶႃႈ ဢၼ်ၼႆႉၵေႃႈ မိူၼ်ၼင်ႇႁဝ်း ပေႃးႁဝ်းၶႃႈလၢတ်ႈၵႂႃႇမိူဝ်ႈၵႆႈၶႃႈၼေႃႈ တေႃႈလဵဝ်တႄႉၵေႃႈ ဝၢၼ်ႈမိူင်းမၼ်းပႆႇၼိမ်တႄႉတႄႉၼၼ်ႉၶႃႈၼႃႇ ၼႆလူဝ်ႇလႆႈပႂ်ႉတူၺ်းငဝ်းလၢႆးထႅင်ႈဢိတ်းၼိုင်ႈၶႃႈ။ မိူၼ်ၸိူင်ႉၼင်ႇမၢင်ၵေႃႉတႄႉၵေႃႈဝႃႈ ပႂ်ႉတူၺ်းပၢင်လိူၵ်ႈတင်ႈဢိတ်းၼိုင်ႈ ပေႃးဝႃႈဝၢႆးၼၼ်ႉမႃး ယူႇၶႄႇ ငဝ်းလၢႆးၸၢင်ႈလႅၵ်ႈလၢႆႈၵႂႃႇထႅင်ႈမဵဝ်းၼိုင်ႈ ၼႆၶႃႈၼေႃႈ။ ယွၼ်ႉသင်လႃႇၼႆ ႁဝ်းၶႃႈတေလုၵ်ႉမိူင်းၼိုင်ႈသေ ၶိုၼ်းၵႂႃႇထႅင်ႈတီႈၼၼ်ႈၼႆ ၵႃႈၸႂ်ႉၸၢႆႇၸရိတ်ႉမၼ်းၵေႃႈ ၵႂႃႇမႃးမႃးၵေႃႈ မၼ်းငၢႆႈၶႃႈၼေႃႈ။ တေႃႈလဵဝ်ႁမ်ႉ ငိုၼ်းၵေႃႈႁႃယၢပ်ႇၶႃႈၼႃႇ လူဝ်ႇလႆႈဝူၼ်ႉတူၺ်းယၢဝ်းယၢဝ်းဢိတ်းၼိုင်ႈၶႃႈၼေႃႈ။ လွင်ႈပေႃးဝႃႈတေမိူဝ်းယူႇတႄႉတႄႉ ၸိူင်ႉၼင်ႇဝႃႈၶႃႈၼေႃႈ။ မႃးထိုင်မိူဝ်ႈပၵ်းလၵ်းပၵ်းထၢၼ် ဢေႃႈၶႃႈ ယိၼ်းၸူမ်းတီႈတွင်ႈထၢမ်မႃးၶႃႈၼႃႇ ယိၼ်းၸူမ်းၵူႈၵေႃႉၶႃႈ။ ပေႃးၸိူင်ႉၼၼ် မိူဝ်ႈၼႆႉတႄႉၵေႃႈ ႁဝ်းၶႃႈ လိူဝ်ၶၢဝ်းယၢမ်းၵႂႃႇၼမ်ယဝ်ႉလႄႈ တေၵိုတ်းလိုဝ်ႈဝႆႉတီႈၼႆႈသေၵွၼ်ႇၼႆၶႃႈ။ သင်ၸိူဝ်ႉဝႃႈ မီးၸိူင်ႉႁိုဝ်ဢမ်ႇတၼ်းလႆႈထၢမ်မႅၼ်ႈၼႆၵေႃႈ ဝူင်ႈတေမႃး ႁဝ်းၶႃႈမႃးထူပ်းၵၼ်ထႅင်ႈယူႇၼႆၶႃႈၼေႃႈ။ ၵဵပ်းဝႆႉသေ မႃး ဢေႃႈၶႃႈ မႃးတွင်ႈမႃးထၢမ်ၵၼ်လႆႈၼႆၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ ယိၼ်းၸူမ်းထိုင်ၵူႈၵေႃႉၶႃႈဢေႃႈ။ ၸိူဝ်းတၵ်ႉမႃးၵေႃႈလီ ၸိူဝ်းၶဝ်ႈမႃးထွမ်ႇငိၼ်းပၼ်ႁႅင်း ယဝ်ႉၵေႃႈ တီႈၸွႆႈလၢႆႉၸွႆႈသျႄးပၼ်ပႃးၼႆၶႃႈၼေႃႈ။ ၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။